ႁူဝ်ၶေႃႈတြႃး တေသႂ်ႇဝႃႈ မႅင်းမဝ်ႈဢမ်ႇၵူဝ်ၾႆး ၼႆၶႃႈၼေႃႈ။ ႁူဝ်ၶေႃႈတြႃးႁဝ်းဝႃႈ မႅင်းမဝ်ႈဢမ်ႇၵူဝ်ၾႆး။ ပေႃးသႂ်ႇဝႃႈ ပႃႈလုၵ်ႈဢမ်ႇၵူဝ်ၸႂ်ၼႆ ပဵၼ်ၵႂၢမ်းၸၢႆးမူႇၵႂႃႇယဝ်ႉယဝ်ႉၼေႃႈ။ ၼေႃႈ မႅင်းမဝ်ႈဢမ်ႇၵူဝ်ၾႆးၼႆ ၶမ်ႈၼႆႉ ႁူဝ်ၶေႃႈတြႃး တေဢဝ်ၼႆႉ မႃးတေႃႇတႆႇၶႆႈၼႄ ဢၼ်ပဵၼ် တြႃးၼႃႈၵွင်ထမ်ႇမပရိသတ်ႈႁဝ်းၶဝ် ၽြႃးပဵၼ်ၸဝ်ႈႁဝ်း မိူဝ်ႈယင်းတူဝ်ယင်းၸႂ်ၼၼ်ႉ မၼ်းတေမီး ဢၼ်ပဵၼ် မႄႈၸဝ်ႈသီႇဝလီၼႆႉ သူၵေႃႈတေယၢမ်ႈယိၼ်းၼေႃႈ၊ သီႇဝလီၼႆႉၼႃႇ ပဵၼ်မႄႈၸဝ်ႈသီႇဝလီဝႃႈ။ ဢၼ်ပဵၼ်မႄႈၸဝ်ႈသီႇဝလီၼႆႉ မၼ်းၸပ်းတွင်ႉပႃးတူဝ်ၼႆႉ ၶၢဝ်းတၢင်း 7 ပီဝႃႈ။ လၢႆပီ ဢဝ်လူင်းပၼ်ပႃးၵႃႈႁိုဝ် မွၵ်ႈ 8 လိူၼ် 9 လိူၼ် 10 လိူၼ် မွၵ်ႈၼၼ်ႉၼႆၼေႃႈ။ မၼ်းၼၢင်းၼႆႉ မွၵ်ႈလဵဝ် 7 ပီဝႃႈၼႃႇ ဢဝ်လူင်း ၼေႃႈ။ မၼ်းပႃးတွင်ႉ 7 ပီ ၵမ်းၼႆႉ ထိုင်တီႈလိူၼ်မၼ်းဝၼ်းမၼ်းၸႂ်ႈယဝ်ႉ ထိုင်တီႈမၼ်းၵိူတ်ႇဢႃႈ ထၢင်ႇၵိူတ်ႇလႆႈ ၼေႃႈ ဢဝ်ၶႂၢင်ဢွၵ်ႇၵႃႈတီႈၽၵ်းတူ ႁႅင်း 7 ဝၼ်းဝႃႈၼႆ လၢႆဝၼ်း ၶၢမ်ႇၸႂ်ႁႅင်းယူႇၼေႃႈ ၼေႃႈ 7 ဝၼ်းဝႃႈၼႆၼႃႇ။ ၼၼ်ႉလႄႈ ႁဝ်းဢမ်ႇပေႃးလၢတ်ႈၼႃႇၼေႃႈ ဢၼ်ၼၼ်ႉလႄႈ ၶွင်မၼ်းပဵၼ်တုတိယပၢႆး မၼ်းၵေႃႈလူဝ်ႇႁွတ်ႈၼႃႇၼေႃႈ ၵူၼ်းထွမ်ႇၵေႃႈ ၵူၼ်းၼႃႇၵေႃႈၼႃႇ။ ယွၼ်ႉၼၼ်လႄႈ ထိုင်တီႈဝၼ်း ၶူၼ်ႈၸဵတ်းၼၼ်ႉ ၵေႃႈၼႆႉ တေတၢႆႁႃႉ တေလိပ်းၵေႃႈဢမ်ႇႁူႉၼႆ မၼ်းႁွင်ႉဢဝ်ပေႃႈၸဝ်ႈႁိူၼ်းမၼ်း ႁႄႈၶိင်းထဝ်ႈၼႆဝႃႈၼႃႇ။ ဢဝ်ၼႆႉ တေတၢႆႁႃႉ တေလိပ်းႁႃႉၵေႃႈဢမ်ႇႁူႉ ဢဝ်သူဝႃႈ မိူဝ်ႈပႆႇတၢႆၼႆႉ ၶႂ်ႈၵၢပ်ႈသမ်ႉၵၢပ်ႈပၢၼ်း ၽြႃးပဵၼ်ၸဝ်ႈ သင်ႇၶႃႇရႁၢၼ်းၸဝ်ႈၶဝ်ႁႄႈလႄႈ ႁဵတ်းၵုသူဝ်ႇၼႆဝႃႈၼႃႇ။ သင်ၸိူဝ်ႉဝႃႈတၢႆၼႆၵေႃႈ လႆႈၵုသူဝ်ႇ လႆႈပႃးၵုသူဝ်ႇၵႂႃႇၼၼ်ႉၼႃႇၼေႃႈ။ ယွၼ်ႉၼၼ်လႄႈ ၼႆဝႃႈ ၵႂႃႇလၢတ်ႈၼႄလွင်ႈဢၼ် ၵဝ်ၼၢင်းလႆႈၶၢမ်ႇဝႆႉဝေႇတၼႃႇၼႆႉ ၼႆၵႂႃႇလၢတ်ႈၼႄၽြႃးပဵၼ်ၸဝ်ႈဢဵၼ်းလူၼႆဝႃႈ ၼေႃႈ။ ႁမ်ႉၵႂႃႇပၢင်းၽြႃးပဵၼ်ၸဝ်ႈႁေ တင်းသင်ႇၶႃႇရႁၢၼ်းၸဝ်ႈၶဝ်မႃး သုမ်းသွမ်းဢိတ်းၼိုင်ႈ သင်ဝႃႈတၢႆၼႆၵေႃႈ ႁႂ်ႈလႆႈၵုသူဝ်ႇႁေတၢႆၵႂႃႇၼၼ်ႉၼႃႇၼေႃႈ။ မၼ်းၼၢင်းလႆႈၶႂ်ႈဝႃႈၸိူင်ႉၼႆၼႃႇ။ ယွၼ်ႉၼၼ်လႄႈ ၸႂ်ႉၶိင်းလူင်မၼ်းၵႂႃႇလၢတ်ႈၽြႃးပဵၼ်ၸဝ်ႈ ၵေႃႈလူင်းၵႂႃႇ ၶိင်းလူင်မၼ်းၵေႃႈ ၵႂႃႇတီႈၵျွင်းၽြႃးပဵၼ်ၸဝ်ႈယဝ်ႉ ၵႂႃႇလဝ်ႈလၢတ်ႈၼႄၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁဝ်းၶႃႈ မႄႈၸဝ်ႈႁိူၼ်းၶႃႈၼႆႉ မၼ်းၸပ်းတွင်ႉပႃးတူဝ်ၼႆႉ ၶၢဝ်းတၢင်း 7 ပီၶႃႈဢေႃႈ ၼႆဝႃႈ ၼေႃႈ။ လိူၼ်မၼ်းဝၼ်းမၼ်းၸႂ်ႈႁဵဝ်ႈလႄႈ ၶၢဝ်းတၢင်း 7 ဝၼ်းၼႆႉ ဢၼ်ၵိူတ်ႇလႆႈႁဵဝ်ႈလႄႈ ဢဝ်မႃးၶႂၢင်ဝႆႉတီႈၽၵ်းတူမၼ်းၼႆႉ ပဵၼ်ၸိူင်ႉၼႆ။ မၼ်းၼၢင်းၵေႃႈ ၸႂ်ႉၶႃႈတၵႃႇ မႃးလၢတ်ႈၼႄၽြႃးပဵၼ်ၸဝ်ႈ တေတၢႆႁႃႉ တေလိပ်းႁႃႉၵေႃႈဢမ်ႇႁူႉ။ သင်ၸိူဝ်ႉဝႃႈတၢႆၼႆၵေႃႈ မိူဝ်ႈပႆႇတၢႆၼႆႉ ၶႂ်ႈၵၢပ်ႈသွမ်းၽြႃးပဵၼ်ၸဝ်ႈ သင်ႇၶႃႇရႁၢၼ်းၸဝ်ႈၼႆလႄႈ ၸႂ်ႉမႃးၽိတ်ႈမႃးပၢင်းၽြႃးပဵၼ်ၸဝ်ႈႁဝ်းၶႃႈဢေႃႈ ၼႆဝႃႈၼႃႇ။ ပေႃးမႃးလၢတ်ႈၼႄၽြႃးၸိူင်ႉၼၼ် ပေႃးၼႆၵေႃႈ ၽြႃးပဵၼ်ၸဝ်ႈၼႆႉ သူင်မဵတ်ႉတႃႇပၼ်ၶႃႈ မႄႈလုၵ်ႈၵႂႃႇၼႆႉ ၼေႃႈ ဢေႃးတိတမဵတ်ႉတႃႇၼႆႉ ယိူင်းၸူး သွင်မႄႈလုၵ်ႈၼႆႉ ယဝ်ႉလႄႈ ၽြႃးပဵၼ်ၸဝ်ႈသူင်ပၼ်မဵတ်ႉတႃႇ။ ပေႃးသူင်ပၼ်မဵတ်ႉတႃႇ ပေႃးၼႆၵေႃႈ သွင်မႄႈလုၵ်ႈၼႆႉၼႃႇ ၵိူတ်ႇလႆႈငၢႆႈငၢႆႈၵူၺ်းဝႃႈၼႆ ၼေႃႈ ၵိူတ်ႇလႆႈငၢႆႈငၢႆႈၵူၺ်း။ မႄႈၵေႃႈၶျၢမ်းသႃႇ လုၵ်ႈၵေႃႈၶျၢမ်းသႃႇ ယဝ်ႉလႄႈ ၶိင်းလူင်မၼ်းတေမီးယူႇတီႈၵျွင်းၽြႃးၼၼ်ႉ ၶႃသွင်မႄႈလုၵ်ႈတႄႉ ဢမ်ႇပေႃးဢၢပ်ႇၼမ်ႉဢၢပ်ႇၼွင် လၢႆၵူၼ်းလၢႆလဵင်ႉ ပေႃးထႃႈဢွၵ်ႇၼႆၼႃႇ ၵႃႈၼႆႉၼေႃႈ။ ၶွင်ဢၼ်ပဵၼ်လုၵ်ႈမၼ်းၵေႃႈ 7 ပီပၢႆ 7 ဝၼ်းၼေႃႈလႄႈ ၸွင်ႇၸႂ်ႈ။ ပေႃးၵိူတ်ႇဢွၵ်ႇမႃးၼႆၵေႃႈ မၼ်းပေႃးၵႂႃႇလႆႈပႆလႆႈဝႃႈၼႆ ၼေႃႈ။ ပေႃးလၢတ်ႈၵႂၢမ်းလႆႈ ဢူဝ်ႈ ႁူႉတူဝ်ႁူႉၶိင်းဝႃႈ ၸဝ်ႈသီႇဝလီႇဢႃႈ ၼေႃႈ။ ဢၼ်လၢပ်ႈလႃႇၽၢင်ႁႅင်းၼႃႇ ၼၼ်ႉသူယိၼ်းၸႂ်ၼႃႇ ၼႂ်းသႃႇသၼႃႇၽြႃးပဵၼ်ၸဝ်ႈ လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈၼႆႉ ဢၼ်လၢပ်ႈလႃႇၽၢင် ဢၼ်ႁႅင်းတီႈသုတ်း ဢၼ်ၵျႃႉတီႈသုတ်း ဢၼ်လီတီႈသုတ်းၼႆႉ ပဵၼ်ၸဝ်ႈသီႇဝလီႇၼႆႉ ၽြႃးပဵၼ်ၸဝ်ႈပေႃးပၼ်ယႃႇထူးဢၼ်ၼၼ်ႉၼႃႇ။ ဢၼ်ၼႆႉ ၵူၺ်းၼႃႇ မိူဝ်ႈလဵဝ်တႄႉ မၼ်းပႆႇပဵၼ်ၸဝ်ႈသီႇဝလီႇ တီႈပဵၼ်ၸၢႆးၼၼ်ႉၼႃႇၼေႃႈ။ ႁဝ်းဝႃႈ ၸိုဝ်ႈမၼ်းၵေႃႈ ပႆႇတၢင်ႇမၼ်းၼႃႇ ဝႆႉၵေႃႈတႄႉၼၼ်ႉၼႃႇ။ ဝႆႉၼေႃႈ ႁဝ်းဝႃႈ ၸၢႆးသီႇဝလီႇ ဝႃႈၼႆလႄႈ ၼေႃႈၸႃႉ။ ပေႃးဝႃႈ ၽြႃးပဵၼ်ၸဝ်ႈ သူင်ႇမဵတ်ႉတႃႇပၼ် ပေႃးၼႆၵေႃႈ သင်မႄႈလုၵ်ႈၼႆႉ တူဝ်ၵေႃႈၶျၢမ်းသႃႇ ၸႂ်ၵေႃႈၶျၢမ်းသႃႇ ၼေႃႈ ၵိူတ်ႇၽႃႈမႃး လီငၢမ်းယဝ်ႉၵေႃႈ ဢၢပ်ႇၼမ်ႉဢၢပ်ႇၼွင် ႁႂ်ႈပေႃးလႆႈၶူဝ်းလႆႈလဵင်းၼေႃႈ။ ၶိင်းလူင် မႃးလၢတ်ႈၼႄၽြႃးပဵၼ်ၸဝ်ႈ ပၢင်းၽြႃးပဵၼ်ၸဝ်ႈ မိူဝ်းၵႂႃႇၵႃႈႁိူၼ်းသွင်ပူႇယႃႈၼႆႉ ပေႃးလႆႈၶူဝ်းလႆႈလဵင်းၵေႃႈ ၼေႃႈ။ ပေႃးႁဵတ်းၸိူင်ႉၼၼ် ပေႃးၼႆၵေႃႈ ၶိုၼ်းပတ်ႉဢွၵ်ႇမႃးထႅင်ႈ မႃးတီႈၽြႃးပဵၼ်ၸဝ်ႈ ဢေႃႈ သွင်မႄႈလုၵ်ႈၼၼ်ႉတႄႉ လုၵ်ႈၵေႃႈၶျၢမ်းသႃႇ ပေႃႈၵေႃႈၶျၢမ်း မႄႈၵေႃႈၶျၢမ်းသႃႇ သွင်မႄႈလုၵ်ႈ ဢမ်ႇပေႃးဢၢပ်ႇၼမ်ႉဢၢပ်ႇၼွင် လႆႈၶူဝ်းလႆႈလဵင်းၵေႃႈၶႃႈ။ မိူဝ်ႈၽုၵ်ႈမႃး ၸႅတ်ႈတေႃႇၽြႃးပဵၼ်ၸဝ်ႈႁဝ်း လႄႈ လုၵ်ႈၼွင်ႉတပႄးသင်ႇၶႃႇ 500 ပႃး မိူဝ်းႁပ်ႉဝႃႈ ဢဝ်လူႇတႃႇၼ တၢင်းတၢၼ်း ၶဝ်ႈသွမ်းၽၵ်းပၢၼ်း မိူင်းၶႃႈတၵႃႇႁဝ်းသေၵမ်းၶႃႈၼႆ။ ပေႃးႁဵတ်းၸိူင်ႉၼၼ် မိူဝ်ႈၼႆႉၵေႃႈ ထိုင်တီႈမိူဝ်ႈၽုၵ်ႈမႃး ၽြႃးပဵၼ်ၸဝ်ႈလႄႈ လုၵ်ႈၼွင်ႉတပႄး ၸွႆႈမိူဝ်းတီႈႁိူၼ်းၶဝ်ၼၼ်ႉၼႃႇၼေႃႈ၊ မိူဝ်းသုမ်းၽွမ်ႉၼၼ်ႉၼႃႇၼႃႇ။ ပေႃးမိူဝ်းသုမ်းၽွမ်ႉ မိူဝ်ႈၼႆႉၵေႃႈ ၽြႃးပဵၼ်ၸဝ်ႈလႄႈ သင်ႇၶႃႇယၢၼ်း ၸွႆႈမႃး မိူဝ်ႈၼႆႉ ၶဝ်ႁၢင်ႈႁႅၼ်း ၶိုၼ်ႈၽွမ်ႉဢႃႈ။ ၸဝ်ႈသီႇဝလိၼႆႉ ပေႃးသႂ်ႇၼမ်ႉၵွၵ်းမိုဝ်းဝႃႈ သင်ဝႃႈၸိူင်ႉၼႆ ၵွၵ်းထူၺ်ႈၶၢမ်ႇၸိူင်ႉၼႆ ပေႃးလႆႈ ပေႃးႁဵတ်းဝေႇယႃႇဝိတ်ႉၸ ပေႃးႁဵတ်းၸိူင်ႉဝႆႉထူဝ်းဢေႃႈၼႆ။ 7 ပီႁဝ်းလူး ႁဵတ်းလႆႈယူႇၼေႃႈ။ လႅပ်ႈလႆႈဢႃႈ ၼေႃႈ။ ပေႃးႁဵတ်းၸိူင်ႉဝႆႉထူဝ်း ပေႃးမိူဝ်းႁဵတ်း ႁႅၼ်းၽိူၼ်ၶဝ်ႈၽိူၼ်ၽၵ်း ၼေႃႈ ၽိူၼ်သွမ်းမူႇ ႁဵတ်းၼႆ။ ပေႃးႁဵတ်းၸိူင်ႉၼၼ်ၼႆၵေႃႈ ၽြႃးပဵၼ်ၸဝ်ႈ ၸဝ်ႈသႃႇရိပုတ်ႉတရႃႇၶဝ် လႆႈမႃးဢဝ်တီႈယူႇတီႈၼင်ႈလီငၢမ်းမႃး ပေႃးၼႆ ယိၼ်းၵေႃႈယိၼ်းၶၢဝ်ႇဢၼ်ၼႆႉဝႆႉၼၼ်ႉၼႃႇ။ ၸဝ်ႈသႃႇရိပုတ်ႉတရႃႇတူၺ်း ဢၼ်ပဵၼ်ၸၢႆးသီႇဝလိၼၼ်ႉၼႃႇ ၸဝ်ႈသႃႇရိပုတ်ႉတရႃႇ ၸွင်ႇႁွင်ႉၸၢႆး မႃးႁိမ်းၸဝ်ႈၼႆႉၵမ်းလူး ၼႆဝႃႈၼႆ။ ပေႃးႁဵတ်းၸိူင်ႉၼၼ်ၵေႃႈ ၸၢႆးသီႇဝလိၵေႃႈ မႃးႁႂ်ႈၶုၵ်းၶဝ်ႇႁွမ်းၶႃၼႆႉ ႁွမ်းမိုဝ်းၼႆႉလႄႈ မႃးတီႈႁိမ်းၸဝ်ႈသႃႇရိပုတ်ႉတရႃႇၼႆဝႃႈ။ ၸဝ်ႈသႃႇရိပုတ်ႉတရႃႇ ႁၢမ်ႈထၢမ်ဝႃႈ ၸၢႆးဢိူၺ်း ၼႆဝႃႈၼေႃႈ၊ မိူဝ်ႈယူႇၼႂ်းတွင်ႉမၼ်းၼႆႉ ပဵၼ်ႁိုဝ် ၼေႃႈ ၶၢမ်ႇၸၢႆးၶႅၼ်ႇ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼၼ်ႉၼႃႇၼေႃႈ လၢတ်ႈၼႄတူၺ်းလူး ၼႆဝႃႈ။ ဢၼ်ပဵၼ်ၸၢႆးသီႇဝလိၼၼ်ႉ မၼ်းလၢတ်ႈၼႄ ဢလူဝ်း ၶၢၼ်ၸႂ်ၼႃႇၶႃႈ။ ၵူၼ်းၼၼ်ႉ ၼွင်လိူတ်ႈၼွင်လႅင်ၶွင်ၼၼ်ႉ ၶဝ်ႈတၢင်း 7 ပီ တုမ်ႉတုမ်ႉၶႃႈဢေႃႈ။ ဢမ်ႇၵိူတ်ႇလႆႈယဝ်ႉလႄႈ မႃးၶၢင်ႉၶမ်ဝႆႉယူႇတီႈၽၵ်းတူမၼ်းၼႆႉ ၶဝ်ႈတၢင်း 7 ဝၼ်း ၶၢၼ်ၸႂ်တႄႉၶႃႈ။ လီၵူဝ်ၼႃႇၶႃႈ ၸႃႇတိတုၵ်ႉၶၼေႃႈ ၼၼ်ႉ လီမူၼ်ႇလီၸၢင်ႈၼႃႇ လီၵူဝ်လီၽၢၼ်ၼႃႇၶႃႈ ၼႆဝႃႈ ၼေႃႈ။ ၸၢႆးသီႇဝလိၼႆႉ လၢတ်ႈၼႄၸဝ်ႈသႃႇရိပုတ်ႉတရႃႇၼႆႉ ၶုၵ်းၶဝ်ႇႁွမ်းၶႃၼႆဝႃႈ ႁွမ်းမိုဝ်းၼႆလၢတ်ႈၼႄ တင်းၸဝ်ႈသႃႇရိပုတ်ႉတရႃႇ တင်းလုၵ်ႈၸၢႆးမၼ်း ဢုပ်ႇၵၼ်ဢွၼ်ဢွၼ်ၼႆႉ ဢၼ်ပဵၼ်မႄႈမၼ်းၼၼ်ႉၼႃႇ ႁႅၼ်းၽိူၼ်သွမ်းဢေႇတူၺ်းၼႆႉ ယူႇ ပေႃးဝႆႉလႅင်ဝႆႉ ၸူမ်းၵၼ်ၼႆႉ သင်ပဵၼ်ႁဝ်း လႅပ်ႈၸူမ်းဢႃႈ။ လုၵ်ႈႁဝ်း လၵ်းလၵ်းလႅမ်လႅမ် ယဵၼ်ယဵၼ်ငႅၼ်းငႅၼ်း ႁဵတ်းၵႂႃႇၼင်ႈၶုၵ်းၶဝ်ႇႁွမ်းၶႃ ႁိမ်းၸဝ်ႈသႃႇရိပုတ်ႉတရႃႇ ႁဵတ်းတင်းၸဝ်ႈသႃႇရိပုတ်ႉတရႃႇ ဢုပ်ႇၵၼ်ဢွၼ်ဢွၼ် ပေႃးႁၼ်ၸိူင်ႉၼၼ် ပေႃးၼႆ ပဵၼ်ႁဝ်းၵေႃႈ တေၸူမ်းဢႃႈၼေႃႈ။ သင်တေလႅပ်ႈၸူမ်း ၸူမ်းဢႃႈၼေႃႈ။ ၸဝ်ႈသႃႇရိပုတ်ႉတရႃႇၼႆႉ တႃမၼ်းၼႆႉ မၼ်းၶႂ်ႈၵဵပ်းဝႆႉဢႃႈၼႃႇ။ တူၺ်းၼႃႈလုၵ်ႈၸၢႆးမၼ်းႁေ တူၺ်းမႄႈ ဢၼ်ပဵၼ်မႄႈၸၢႆးဢွၼ်ႇၼၼ်ႉႁေၼႃႇ တူၺ်းမႄႈၸၢႆးဢွၼ်ႇၼၼ်ႉ လႅပ်ႈၸူမ်းၼႃႇၼႃႇ။ ၼႃႈပေႃးၵိၼ်မူၺ်ႇသူၺ်ႇဝႆႉဢႃႈၼႃႇ။ ပေႃးႁဵတ်းၸိူင်ႉၼႆ ၸၢႆးၼႆႉ ၵႂႃႇလႆႈယဝ်ႉၼႆ ပေႃးမၼ်းၵႂႃႇဝႃႈၼႆၵေႃႈ ႁွင်ႉမႄႈဢွၵ်ႇ မႃးၼႆၵမ်း ၼေႃႈ။ ပေႃးႁဵတ်းၸိူင်ႉၼႆၵေႃႈ မႄႈဢွၵ်ႇၼႆႉၵေႃႈ ႁွင်ႉမိူဝ်းၼႆႉမႃး လီဝႆႉ မႃးၶုၵ်းၶဝ်ႇႁွမ်းၶႃႈၼႆႉ မႃးၵႃႈၼႆႉ ၸဝ်ႈသႃႇရိပုတ်ႉတရႃႇဝႃႈၼႆ။ ၸဝ်ႈသႃႇရိပုတ်ႉတရႃႇ ႁၢင်ႈထၢမ်ဝႃႈ မႄႈဢွၵ်ႇဢိူၺ်း ၼႆဝႃႈၼေႃႈ။ ႁၼ်လုၵ်ႈၸၢႆးမႄႈဢွၵ်ႇႁဝ်းၼႆႉႁေယဝ်ႉလႄႈ ယဵၼ်ယဵၼ်ငႅၼ်းငႅၼ်း လၵ်းလၵ်းလႅမ်လႅမ် ၸိူင်ႉၼႆၼႆ မႄႈဢွၵ်ႇႁဝ်း ၸွင်ႇၸူမ်းႁႃႉၼႆ ၸူမ်းၼႃႇၶႃႈဝႃႈၼႃႇ။ ၸူမ်းၼႃႇဝႃႈၼေႃႈ။ ၸူမ်းၼႃႇၶႃႈၼႆႉ သင်ၸိူဝ်ႉလႆႈထႅင်ႈ လုၵ်ႈၸၢႆးဢၼ်ယဵၼ်ယဵၼ်ငႅၼ်းငႅၼ်း လၵ်းလၵ်းလႅမ်လႅမ် ၸိူင်ႉၼႆ ၸွင်ႇၶႂ်ႈလႆႈထႅင်ႈ၊ သင်ၸိူဝ်ႉလႆႈထႅင်ႈ ၸွင်ႇတေဢဝ်။ ၸဝ်ႈသႃႇရိပုတ်ႉတရႃႇထၢမ်မႃး ၶႂ်ႈလႆႈထႅင်ႈမွၵ်ႈၸဵတ်းၵေႃႉၶႃႈၸဝ်ႈ ၼေႃႈ။ ပေႃးလဵၼ်ႈမႃးလၵ်းလႅမ်မႃး ယဵၼ်ယဵၼ်ငႅၼ်း ၸိူင်ႉၼႆ ပေႃးၼႆ ၶႂ်ႈလႆႈထႅင်ႈမွၵ်ႈၸဵတ်းၵေႃႉၶႃႈၸဝ်ႈ ၼႆဝႃႈ။ မၼ်းဝႃႈ ၸဝ်ႈသႃႇရိပုတ်ႉတရႃႇ ပေႃးပဵၼ်ႁဝ်းလႆႈ ပေႃးယုၵ်ႉၵုင်ႇၵႂႃႇယူႇၼႆၼေႃႈ ပႅပ်ႇပဵၼ်ၼႃႇ လုၵ်ႈၶႃႈၶၢၼ်ၸဝ်ႈတၢၼ်ႇၼႆႉဢႃႈ 7 ပီပၢႆ 7 ဝၼ်းၼႃႇ ၸွင်ႇၸႂ်ႈ။ မၼ်းတေႁဵတ်းသင် လႃႇဝႃႈၵူဝ်ႁႃႉ ၸွင်ႇၵူဝ် ၼေႃႈ။ တေၶႂ်ႈလႆႈထႅင်ႈလၢႆၵေႃႉ ထႅင်ႈၸဵတ်းၵေႃႉၼႆႉ ပေႃးႁၼ်မႃးလႄႈ လႅၼ်ႈလႅၼ်ႈၸိူင်ႉၼႆ ၸဝ်ႈသႃႇရိပုတ်ႉတရႃႇဝႃႈ ဢူဝ်း လႃႇဝႃႈၵူဝ်ယူႇ ၵူဝ်ယဝ်ႉၶႃႈၸဝ်ႈယူႇ တေဝႃႈၼႆၼႆဝႃႈၼႃႇ။ တၢင်းဢၼ်မၼ်းထၢင်ႇၼႆႉ တၢင်းဢၼ်မႄႈၸၢႆးသီႇဝလိၶဝ်လၢတ်ႈၼၼ်ႉ မၼ်းၵႂႃႇႁွႆးလဵဝ်ၵၼ်ဢိတ်းဝႃႈ ၸၢႆးသီႇဝလိတႄႉ ႁႂ်ႈမႃးႁိုဝ် ၵူဝ်ၼႃႇဝႃႈ လီမိူဝ်ႇလီၽၢၼ်ႇ လီၵူဝ်လီၸၢင်ႈၼႃႇဝႃႈ ၸႃႇတိတုၵ်ႉၶလူင်ၼႆၼႆဝႃႈ။ ၸၢႆးသီႇဝလိတႄႉႁႃႉၼေႃႈ ဢၼ်ပဵၼ်မႄႈမၼ်းၼၼ်ႉ ပဵၼ်ႁိုဝ် ၶႂ်ႈလႆႈထႅင်ႈမွၵ်ႈၸဵတ်းၵေႃႉၼႆဝႃႈ။ ဢေႃႈ လုၵ်ႈၵေႃႉၼၼ်ႉၼေႃႈ ႁဵတ်းတၵႃႇၶဝ်ၼႃႇ တေၶႂ်ႈလႆႈထႅင်ႈၵႃႈႁိုဝ် ၼေႃႈ။ ၸဵၼ်းၸႃးတူၺ်းလႃႇ ပိူၼ်ႈဝႃႈ မႅင်းမဝ်ႇၵူဝ်ၶႆႈမၼ်း ၸွင်ႇၸႂ်ႈ သွင်လႃႇၶႃႈ သွင်ၵူဝ်ၶႃႈ မႄႈၼႃႇ ၼေႃႈ။ မေႃၵူဝ်ၼႆႉ ပဵၼ်ၸိူင်ႉၼႆၼႆႉ ႁဝ်းၸိူင်ႉၼႆဢႃႈ ၸွင်ႇၸႂ်ႈ။ ဢမ်ႇၵႃး မႄႈၸဝ်ႈသီႇဝလိၶဝ်ၵူၺ်း ပေႃးမႃးထၢမ်တၵႃႇၶဝ်ၸိူင်ႉၼႆၵေႃႈ တေပဵၼ်ၼၼ်ႉယူႇ တေဢွၼ်တရၢႆႇၵေႃႉ ၵမ်ႈၽွင်ႈၼႆႉ ၶႂ်ႈလႆႈပဵၼ်သိပ်းယူႇ တၢင်းၼႆႉ လႆႈဝႃႈၼၼ်ၼႃႇ ၼေႃႈ။ ၵေႃႈပဵၼ်ၸိူင်ႉၼႆဢႃႈ ဢၼ်ၼႆႉဢႃႈ ၼေႃႈ။ ယွၼ်ႉၼၼ်လႄႈ ၵမ်းလိုၼ်းသုတ်းမႃး ဢေႃႈ ၼႆဝႃႈ မႄႈဢွၵ်ႇဢိူၺ်း ၼႆဝႃႈ ၼေႃႈ ပေႃးလႆႈထႅင်ႈ ပေႃးလႆႈထႅင်ႈၼႆ တၢင်းတိုၵ်ႉၶႂ်ႈလႆႈထႅင်ႈ မွၵ်ႈၸဵတ်းၵေႃႉၼႆၶႃႈၼေႃႈ။ ၸႂ်ႈၶႃႈ ၶႂ်ႈလႆႈထႅင်ႈ မွၵ်ႈၸဵတ်းၵေႃႉ ၼႆဝႃႈၼၼ်ၼႃႇ။ ၸဝ်ႈသႃႇရိပုတ်ႉတရႃႇ လီဝႃႈ ပေႃးၼႆၵေႃႈၼႆ မၼ်းၵေႃႈလုၵ်ႉၵႂႃႇယဝ်ႉၼႃႇ။ ပေႃးႁဵတ်းၸိူင်ႉၼႆ ၸဝ်ႈသႃႇရိပုတ်ႉတရႃႇၼႆႉ လၢတ်ႈၼႄၽြႃးပဵၼ်ၸဝ်ႈ သွပ်ႇၶႅပ်ႈၵၼ်ၼၼ်ႉၼႃႇၼေႃႈ။ ၽြႃးပဵၼ်ၸဝ်ႈၶႃႈ ၼႆဝႃႈ ၶႃႈထၢမ်လႆႈယူႇဝႃႈ လႃႇဝႃႈ ၵူဝ်ၼႆယူႇ တေဝႃႈၸိူင်ႉလုၵ်ႈမၼ်းၼႃႇ ၼႆဝႃႈ။ ဢမ်ႇၶႂ်ႈလႆႈထႅင်ႈ မွၵ်ႈၸဵတ်းၵေႃႉၶႃႈဝႃႈၸဝ်ႈ ၼႆဝႃႈၼႃႇ။ ၶဝ်ယင်း ၶဝ်ၵေႃႈဢမ်ႇၵူဝ်ဢိတ်းဢႃႈၼႆ ၼႆဝႃႈ ၼေႃႈ။ ၸဝ်ႈသႃႇရိပုတ်ႉတရႃႇ ဝႃႈၸိူင်ႉၼႆ ဝႃႈၼႆၵေႃႈ ၽြႃးပဵၼ်ၸဝ်ႈ လွတ်ႈၵႃႇထႃႇဢၼ်ၼိုင်ႈ ၼေႃႈ။ မၼ်းဝႃႈယူႇၼႆ ဢတႃႇတံ တႃႇတရူႇပေႇၼ ပိယရူႇပေႇၼ အပိယံ တုၵ်ႉၶံ တုၵ်ႉၶတရူႇပေႇၼ ပမတ်ႉတံ အတိဝုတ်ႉတတိ။ ၽြႃးပဵၼ်ၸဝ်ႈဝႃႈၼႃႇ ပုၵ်ႉၵူဝ်ႇဢၼ်ဢမ်ႇမီးသတိ ၸပ်းတူဝ်ၸပ်းၸႂ်ၶဝ်ၼၼ်ႉ ယွၼ်ႉပိူဝ်ႈၺၢၼ်ႇပိင်ႇၺႃႇၼႆႉ မီးယဝ်ႉလႄႈ ၼႆဝႃႈ ၼေႃႈ။ ဢၼ်လီသႃႇယႃႇၺသၢၵ်ႈလူင်ၼၼ်ႉၵေႃႈ ပဵၼ်လီသႃႇယႃႇၺသၢၵ်ႈမႃး ၼႆဝႃႈၼႆ ၼေႃႈ။ ဢၼ်ပဵၼ်တုၵ်ႉၶလူင် ၵမ်ႇၽေႇၵမ်ႇၽၢၼ်ႇၵေႃႈ ထၢင်ႇဝႃႈပဵၼ်ၶျၢမ်းသႃႇမႃး ၼႆဝႃႈ ဢေႃႈၸႃႉ ထၢင်ႇဝႃႈပဵၼ်ၶျၢမ်းသႃႇမႃးဝႃႈ။ ဢၼ်လီမိူဝ်ႇလီၸၢၼ်ႈ လီၵူဝ်လီၽၢၼ်လူင်ၵေႃႈ ႁၢမ်ႈပဵၼ်လီႁၵ်ႉလီပႅင်းမႃး ၼႆဝႃႈ။ ဢၼ်ၼႆႉပိူၼ်ႈဝႃႈ ဝိပၼ်ႇလႃႇသဝႃႈ ႁၼ်ပဵၼ်ၶူၼ်ဝႃႈ ၸွင်ႇၸႂ်ႈ။ ၵႂၢမ်းပႃႇလိဝႃႈ ဝိပၼ်ႇလႃႇသၼႆႉ ၵႂၢမ်းတႆးဝႃႈလႆႈပဵၼ်ၶူၼ်ၼႃႇ။ တၢင်းဢၼ်မၼ်းပဵၼ်ၼႃႇ တၢင်းဢၼ်ႁဝ်းႁၼ်ၼႆႉ ၸွင်ႇပဵၼ်ၶူၼ်ယဝ်ႉၼႃႇ။ တွင်းဝႃႈၼႃႇ တၵႃႇဝႃႈ ဝႃႈၼႃႇၼေႃႈ။ ၼႆႉ ဝိပၼ်ႇလႃႇသၼေႃႈ ပဵၼ်ၸိူင်ႉၼႆၼႆႉၼေႃႈ။ ပုထုၸၼ်ႇႁဝ်း ၵမ်ႈၼမ်ၼမ်ၼႆႉ သတိၼႆႉ ဢမ်ႇၸပ်းတူဝ်ၸပ်းၸႂ်လႄႈ ၸွင်ႇၸႂ်ႈ။ ပေႃးဢမ်ႇမီးသတိ ပေႃးၼႆ မီးၺၢၼ်ႇဝႃႈ။ သတိၼႆႉ မိူၼ်ၶဵမ်ဝႃႈ၊ ၺၢၼ်ႇၼႆႉ မိူၼ်မႆ။ ပေႃးၶဵမ်ပႆ မႆၸွမ်း။ ပေႃးမီးသတိၼႆ မီးၺၢၼ်ႇ။ ပေႃးဢမ်ႇမီးၶဵမ်ၼႆၵေႃႈ မႆၵေႃႈ ဢမ်ႇၸၢင်ႈၸွမ်းလႄႈ။ ပေႃးဢမ်ႇမီးသတိၼႆၵေႃႈ ၺၢၼ်ႇၵေႃႈ ဢမ်ႇမီးၼႆ။ ပေႃးၺၢၼ်ႇဢမ်ႇမီး ပေႃးၼႆ ဢမၢၼ်ႇတြႃး ဢၼ်သိုဝ်ႈဢၼ်ၸႂ်ႈ ဢၼ်မၢၼ်ႇဢၼ်မႅၼ်ႈမၼ်းၼၼ်ႉ ႁဝ်းဢမ်ႇႁူႉဢၼ်ၼႆႉ ၼေႃႈ။ ၽြႃးပဵၼ်ၸဝ်ႈဝႃႈ ပေႃးဝႃႈ သတိတြႃးၼႆႉ လွတ်ႈၵႂႃႇ ဢမ်ႇၸပ်းတူဝ်ၸပ်းၸႂ် ပေႃးၼႆ ဢၼ်ပဵၼ် ဢၼ်လီသႃႇယႃႇၺသၢၵ်ႈလူင်ၼၼ်ႉၵေႃႈ သႃႇယႃႇၺသၢၵ်ႈမႃးႁေ ဢၼ်ပဵၼ်တုၵ်ႉၶလူင် ၵမ်ႇၽေႇၵမ်ႇၽႃႇၵေႃႈ ထၢင်ႇပဵၼ်သုၶၶျၢမ်းသႃႇမႃး။ ဢၼ်လီမိူဝ်ႇလီႁၢင်ႈ လီမိူဝ်ႇလီၸၢၼ်ႈလူင်ၵေႃႈ ပဵၼ်ဢၼ်လီႁၵ်ႉလီပႅင်းမႃးႁေ ၼႆယဝ်ႉလႄႈ တၢင်ႇႁၢင်ႈပဵၼ်တူဝ်မႃးၵမ်းလဵဝ် ၼႆဝႃႈ ၽြႃးပဵၼ်ၸဝ်ႈဝႃႈၼႃႇ သႃႇရိပုတ်ႉတရႃႇဢိူၺ်း ၼႆဝႃႈၼႆ။ ဢၼ်ၼႆႉႁဝ်း မၼ်းၶႂ်ႈဝႃႈႁိုဝ်ၼႆ ႁဝ်းလူဝ်ႇယူႇၸွမ်းသတိတြႃး ၶႂ်ႈဝႃႈၸိူင်ႉၼႆဢႃႈ ၸွင်ႇၸႂ်ႈ။ ၽြႃးပဵၼ်ၸဝ်ႈႁဝ်းဝႃႈ လွင်ႈသတိတြႃးၼႆႉ မၼ်းဝႆႉပဵၼ်ယႂ်ႇတႄႉတႄႉ ဢယေးယႂ်ႇတႄႉတႄႉ။ ပေႃးတိပၵ်ႉၶိယ 37 ပႃးၼႆႉ ၽြႃးပဵၼ်ၸဝ်ႈႁေႃးသတိပထၢၼ်ႇၼမ်တၢင်းဢႃႈ ၸွင်ႇၸႂ်ႈ။ သတိပထၢၼ်ႇၼႆႉၼေႃႈ တေလႆႈမီးသတိတႃႇသေႇဝႃႈၼႆ ၼေႃႈ။ ပေႃးၸႂ်ႈႁေႃးသတိပထၢၼ်ႇၼၼ်ႉၼႆ ၸွင်ႇႁေႃးသမပထၢၼ်ႇၼႆ သမပထၢၼ်ႇၼႆႉ မၼ်းပဵၼ်ဝီႇရိယ တၢင်းၶတ်းၸႂ်ဢႃႈ ၸွင်ႇၸႂ်ႈ။ သတိၼႆႉ လူဝ်ႇမီး ၼင်ႇႁိုဝ်တေမီးၼၼ်ႉ လူဝ်ႇမီးတၢင်းၶတ်းၸႂ်ထႅင်ႈ ၼႆဝႃႈၼႆၼႃႇ။ ပေႃးမီးတၢင်းၶတ်းၸႂ် ပေႃးၼႆၸိုင် သတိႁဝ်းၵေႃႈ မၼ်းမၼ်ႈမႃးဝႃႈ။ ပေႃးမီးသတိ ပေႃးၼႆ သတိသမ်ႇပၸိၺ်ႇၺၼႆႉၼႃႇ ပေႃးမီးသတိ ပေႃးၼႆ သမ်ႇပၸိၺ်ႇၺၼေႃႈ သင်ႇၶၢၼ်ႇၺၢၼ်ႇၼၼ်ႉဝႃႈ တိုၼ်းမၼ်းၶဝ်ႈမႃး ၼႆဝႃႈၼႆ သင်ႇၶၢၼ်ႇၺၢၼ်ႇၼေႃႈၼႃႇ။ ပေႃးသင်ႇၶၢၼ်ႇၺၢၼ်ႇၶဝ်ႈမႃးၼႆ ဢၼ်ၼႆႉလီ ဢၼ်ၼႆႉႁၢႆႉ ဢၼ်ၼႆႉတုၵ်ႉၶ ဢၼ်ၼႆႉၶျၢမ်းသႃႇ ၼွင်ႉၵေႃႈ ႁူႉလႆႈႁၼ်လႆႈ ပွင်ႇၸႂ်လႆႈဝႃႈၼႆ။ ပေႃးဝႃႈသတိမီးၼႆ သမ်ႇပၸိၺ်ႇၺၺၢၼ်ႇၼၼ်ႉဝႃႈၼၼ်ႉၵေႃႈ ဢမ်ႇမႃးယဝ်ႉ။ ပေႃးဢမ်ႇမႃး ပေႃးၼႆၵေႃႈ တၢင်းႁၼ်ၼႆႉ ပဵၼ်ၽွၼ်းမႃးၵမ်းလဵဝ် ၼႆဝႃႈၼႆၼႃႇ။ ၶဝ်ႈၸႂ် ဢၼ်ၼႆႉ သူၵေႃႈႁႃႉ ၼေႃႈ တူဝ်ႁဝ်းၸႂ်ႁဝ်းၼႆႉ ၸွင်ႇႁဝ်းႁၵ်ႉႁႃႉ။ တၵႃႇၼႆႉ ၶဝ်တင်းၵၼ် ၸွင်ႇႁၵ်ႉႁႃႉ တူဝ်ၸႂ် ႁၵ်ႉၵႂႃႇၼၼ်ႉၼႃႇဝႃႈ ၼေႃႈ တိုၼ်းလၢတ်ႈပႆဢိတ်းၼၼ်ႉၼေႃႈ မႅင်းမဝ်ႇ ႁူၽႆးဝႃႈ ၸွင်ႇၸႂ်ႈ မၼ်းပဵၼ်ၸိူင်ႉၼႆဢႃႈ။ ႁဝ်းႁႃးၸိူင်ႉၼႆ ယွၼ်ႉပိူဝ်ႈမီးသတိလႄႈ ၼႆဝႃႈ။ ယူႇၸွမ်းတုၵ်ႉၶၵေႃႈ ဢမ်ႇႁၼ်တုၵ်ႉၶဝႃႈၼႆ။ ႁဝ်းယူႇလူၺ်ႈလူမ်း ဢမ်ႇႁၼ်လူမ်းဝႃႈ ၸွင်ႇႁၼ်။ ပႃယူႇၼႂ်းၼမ်ႉ ဢမ်ႇႁၼ်ၼမ်ႉဝႃႈၼႃႇ။ ၼၼ်ႉလႄႈ ၸႂ်ႈမူႇလူဝ်ႇထၢမ်ပႃဝႆႉ ဢၼ်ၼၼ်ႉတႄႉၼႃႇ။ ပုၼ်ႈဝႃႈတႄႉ ပႃယူႇၼႂ်းၼမ်ႉ ဢမ်ႇႁၼ်ၼမ်ႉ၊ ၵူၼ်းယူႇၼႂ်းလူမ်း ဢမ်ႇႁၼ်လူမ်း ၼႆဝႃႈၼႆ။ ၸွင်ႇႁၼ် ႁၼ်တႄႉၼေႃႈ။ ပဵၼ်ၸိူင်ႉၼႆဢႃႈ။ ႁဝ်းၼႆႉ ယူႇၸွမ်းတုၵ်ႉၶၵူႈဝၼ်းၼၼ်ႉၼႃႇ။ ၵူၺ်းၼႃႇ တုၵ်ႉၶၼႆႉ ဢမ်ႇႁၼ်ဝႃႈ ၸွင်ႇႁၼ်။ ပေႃးႁၼ်ဝႃႈၼႆ ၸွင်ႇတေႁၵ်ႉႁၼ်ၼႆ။ တူဝ်လူင်ၸႂ်လူင်ႁဝ်းၼႆႉ ၼိၸ်ႉၸႃႇႁဝ်း ၶိုၼ်းၶိုၼ်းဝၼ်းဝၼ်းၼႆႉ ၸွင်ႇၼိၸ်ႉၸႃႇ။ ၼိၸ်ႉၸႃႇၸိူင်ႉႁိုဝ်လႃႇၼႆ ၵူၺ်းၶႂ်ႈႁူႉဢေႃႈ။ ပေႃးလႆႈၵႂႃႇႁၼ်တူဝ်ဝႆႉၼႆႉ ပေႃးၸႂ်ႈၼႆၼႃႇ။ ၸဵမ်ၸႃႉတႄႉ ပေႃးသူၼင်ႈၶိုၼ်ႈၸွင်ႇၵူၼ်းၼႃႇ၊ ပေႃးၵူၼ်းၸွင်ႇလီၼႆႉ။ တူဝ်ႁဝ်းၼႆႉ ပေႃးၼင်ႈၶိုၼ်ႈမႃးၼႆႉ ၵေႃႈၵူၼ်းၼႅတ်ႈၼႅတ်ႈလႄႈ ပေႃးဢမ်ႇလႆႈပိုၼ်ႉၶႅၼ်းၼႃႇ။ ၵမ်ႈၽွင်ႈၸၢၵ်ႈၼႃႇ ပေႃးမုၼ်ၸဝ်ႈႁေႃးတြႃးယဝ်ႉၼႆ ၶဝ်ၵႂႃႇႁၼ်ဢပျၢတ်ႈမုၼ်ၸဝ်ႈမၼ်းၼႆႉ။ ဢၵျွင်းဝႃႈ တူဝ်ႁဝ်းၼိၸ်ႉၸႃႇႁဝ်းဢႃႈၼႃႇ မၼ်းၼႅတ်ႈမၼ်းၼႃႇၼႆႉ တူဝ်ႁဝ်းၼိၸ်ႉၸႃႇႁဝ်း ပိူၼ်ႈၸႃႉ ၸွင်ႇမုၼ်ၸဝ်ႈမႃးၼိၸ်ႉၸႃႇ။ မုၼ်ၸဝ်ႈႁေႃးတြႃးယဝ်ႉၼႆႉ ပေႃးၶႂ်ႈၶဵၼ်ၼႃႇ ၵူၼ်းၽွင်ႈၼႃႇ ယၢမ်ႈယိၼ်းဢဝ်ၸႂ်ၸႂ်ၼႆႉၵၼ်ဝႃႈ ႁဝ်းပေႃးလႆႈယၵ်ႉၶႃလွၼ်ႉႁႂ်ႈၼၼ်ႉၼႆႉ ၸိူင်ႉၼႆၵေႃႈ မေႃပဵၼ်ၼႃႇ။ ၶႃႁဝ်းတႄႉၼႃႇ ႁဝ်းမၼ်းမၼ်းမႃးၶၢမ်ႈႁၼ်ၼႃႇ ဢပျၢတ်ႈတူဝ်ဢပျၢတ်ႈၸႂ်ၼႆႉ ၸွင်ႇၶၢမ်ႈႁၼ် ဢၼ်ၶၢမ်ႈႁၼ်ၼၼ်ႉၼႃႇ ပဵၼ်ႁၢင်ႈၵေႃႈဢမ်ႇႁူႉ။ ပေႃးၸိူင်ႉၼႆ ဢၼ်ႁဝ်းဢမ်ႇႁၼ်ၼႆႉ ၽြႃးပဵၼ်ၸဝ်ႈၼႆႉ မၼ်း မၼ်းဝႃႈတႄႉ မီးသတိလႄႈပဵၼ် ဝႃႈၼႆ။ ဢမ်ႇမီးသင်လႄႈပဵၼ်။ ဢၼ်ႁဝ်းႁၵ်ႉတူဝ်ႁၵ်ႉၸႂ် တိၵ်းတိၵ်းၼႆႉ ယွၼ်ႉသင်ၼႆ ယွၼ်ႉပိူဝ်ႈဢမ်ႇၸႂ်ႉသတိ ဢမ်ႇမီးသတိလႄႈၼႆဝႃႈ။ တုၵ်ႉၶလူင်ၼၼ်ႉ ႁဝ်းဢမ်ႇႁၼ်ဝႃႈၼႆ ၸွင်ႇႁၼ်။ ယွၼ်ႉပိူဝ်ႈဢမ်ႇႁၼ်လႄႈ ဢမ်ႇႁူႉဝႃႈ၊ ယွၼ်ႉပိူဝ်ႈဢမ်ႇႁူႉလႄႈ ဢမ်ႇၵူဝ်ဝႃႈ။ ၸွင်ႇႁဝ်းၵူဝ်ၵေႃႈဢမ်ႇၸႂ်ႈ။ ႁဵတ်းၵၢၼ်ၼႆႉ ၵေႃႈမႃးၵူႈသူၺ်ႇ သူးတွင်းမွင်းယွၼ်း ၸၢတ်ႈၼႃႈၸၢတ်ႈတေမႃး ႁႂ်ႈမိူၼ်ၼၼ် ႁႂ်ႈမိူၼ်ၼႆ တိုၵ်ႉဝႃႈၼႆ ၶႅင်ဝႃႈ ယႃႇ ဝႃႈၼၼ်ၼႃႇ ယွၼ်းၼႃႇ ယွၼ်း ၵေႃႈမွင်းၸၢင်ႈၼႃႇ ဝႃႈ ဢလူဝ်း ဢီးတီး ဢွႆႈပႆၵေႃႈ ယွၼ်းမႃးတီႈၽြႃးပဵၼ်ၸဝ်ႈၼၼ်ႉၼႃႇ ၵေႃႈထၢင်ႇၽြႃးပဵၼ်ၸဝ်ႈ ထုၵ်ႇမီးၼႆ မႃးပွင်ၼၼ်ႉၼႃႇ ယွၼ်းမႃး ၼေႃႈ။ ၸိူင်ႉၼၼ်ၼႆႉၼႃႇ ၸဵၼ်ႇၸႃႇတူၺ်းလီလီ ယွၼ်ႉပိူဝ်ႈႁဝ်းဢမ်ႇႁၼ် ဢပျၢတ်ႈတူဝ် ဢပျၢတ်ႈၸႂ်ၼၼ်ႉၼႃႇ ၼေႃႈ။ ယွၼ်ႉၼၼ်လႄႈ ႁဝ်းမိုတ်ႈႁဝ်းႁၵ်ႉၼႃႇ ၸွင်ႇၸႂ်ႈ။ ႁဝ်းမိုတ်ႈႁဝ်းႁၵ်ႉ ယွၼ်ႉပိူဝ်ႈႁဝ်းမိုတ်ႈႁဝ်းႁၵ်ႉလႄႈ ႁဝ်းဢမ်ႇၽၢတ်ႇမၼ်း ႁဝ်းယူႇၸွမ်းမၼ်းတိၵ်းတိၵ်း ၸွင်ႇၸႂ်ႈ။ ပေႃးယူႇၸွမ်းမၼ်းတိၵ်းတိၵ်း ပေႃးၼႆ ၸွင်ႇမီးၸႂ်ႁဝ်း ပေႃးၼင်ႇႁိုဝ်ၵေႃႈ ၵူၼ်ႉၵူၼ်ႉၼဵတ်းၼဵတ်း တေတၢႆယဝ်ႉဝႃႈၼႆ ၸွင်ႇဝႃႈၼၼ်။ ပေႃးၸူးၶိုၼ်ႈၶိုၼ်ႈလူး ဢလူဝ်း ၶႃၵူၼ်ႉဢႅဝ်ၵူၼ်ႉ တေတၢႆယဝ်ႉဝႃႈၼႆ ၸွင်ႇၼႆ ၸွင်ႇဝႃႈ။ ပေႃးၵႆႁိုင်ႁိုင်ၼႃႇ ၸွင်ႇသၢင်ႈ ၵႆႁိုင်ၵေႃႈ ၵမ်းၵိၼ်ၵူၼ်ႉဝႃႈ ၵမ်းၶႃၵူၼ်ႉဢႅဝ်ၵူၼ်ႉၵေႃႈဝႃႈ တေတၢႆယဝ်ႉၼႆ ၸွင်ႇၼႆ ၸွင်ႇသၢင်ႈ။ ပေႃးၶိုၼ်ႈၸႂ်တီႈၼႆႉ ႁူႉလီၼႃႇ ၵူႈပွၵ်ႈပိူၼ်ႈမီးၵႃးၼႃႇ တေဢဝ်ၵိၼ်မုၼ်းသၶၢၼ်းၶိုၼ်ႈ ဢဝ်ၵူႈ ၶိုၼ်ႈ ၶိုၼ်ႈ ၵေႃႈထၢမ်ၵၼ်ဝႃႈၼႆ ပေႃးဝႃႈ တေၽႅဝ် တေၽႅဝ် ႁဵတ်းၼႆဝႃႈၼႃႇ ႁႂ်ႈၸွႆႈၵၼ်ၶိုၼ်ႈၼႃႇၼႃႇ။ ဢူဝ်း ၶၢၼ်ၸႂ်ဝႃႈ ၶၢၼ်ၸႂ် ၼေႃႈ။ လႆႈၶိုၼ်ႈၶၢဝ်းတၢင်း 3 ၸူဝ်ႈမူင်း 4 ၸူဝ်ႈမူင်းၼႆ ၵူႈပွၵ်ႈ တၢင်းၵေႃႈဢမ်ႇလီ ၼေႃႈ။ ၸိူင်ႉၼၼ် ၼႆႉ တူဝ်လူင်ႁဝ်းၼႆႉ ပႆႁိုင်ႁိုင်ၵေႃႈဢမ်ႇလီ ၼင်ႈႁိုင်ႁိုင်ၵေႃႈဢမ်ႇလီ ၸုၵ်းႁိုင်ႁိုင်ၵေႃႈဢမ်ႇလီ ၼွၼ်းႁိုင်ႁိုင် လူးလီဝႃႈ ဢမ်ႇလီဢႃႈ။ ၼွၼ်းႁိုင်ၵေႃႈ ၶၢၼ်ၸႂ်ဢႃႈ ၵေႃႈၶၢၼ်ၸႂ် ၵႃႈၶႂ်ႈသူႇၽၢင်ၼႃႇလႃႈ။ ပေႃးဢမ်ႇၶိုၼ်ႈမႃး ပေႃးၼႆ တႄႉမႆႈမႃးၵမ်းလဵဝ်ဢႃႈ သွင်ၵႅပ်ႈမႆႈ ပေႃးမႆႈမႃးသွင်လီ ၸဝ်ႈၶုၵ်းၸႂ်လႆႈ မိူဝ်ႈႁဝ်းၵေႃႉလဵၵ်ႉၼႃႇ ႁဝ်းၵေႃႉလဵၵ်ႉၼႆႉ တႃႇၵေႃႈႁဝ်း ဢသၢၵ်ႈ 17 18 ၼႆႉဝႃႈ လဵၵ်ႉဢဵၵ်ႉၼႆႉ ဢၼ်ပဵၼ်ၵႃးမၢၼ်ႇလူင်ၼၼ်ႉၼႃႇ လုၵ်ႉၵႂႃႇမၼ်းတလေး ၵႂႃႇယၢၼ်ႇၵုင်ႇ ပိူၼ်ႈၸၼ် ယၢၼ်ႇၵုင်ႇမၼ်းတလေးဢႃႈ ၵႃးလူင်ၵေႃႈမႂ်ႇ မိူဝ်းၵႆႁိူၼ်း ပၢင်ၸဝ်ႈသြႃႇၵေႃႈ မိူဝ်းၵႆႁိူၼ်းၼႆႉ မိူဝ်းၵၢပ်ႈၸွမ်းၼၼ်ႉၼႃႇၼေႃႈ။ ဝၼ်းၵိူတ်ႇၼႃႇ လုင်းသထေးၼႃႇ လုၵ်ႈ ပၢင်ၼႆႉတႄႉ ၼိူဝ်ႉၼႃႇ ၼိူဝ်ႉပႃၼႃႇ ပႃၶၢင် ပေႃးၵႆႇၵၼ်ၵႂႃႇၼႃႇဝႃႈ ၸဝ်ႈတႃသႅင်ဝႃႈ ဢၼ်မီးၼႆႉ ၶိုၼ်ႈပႃလႄႈ မီးၼွင်ႉၵူၺ်း ဢၼ်ၼႆႉ မူတ်းပႃလႄႈ လုၵ်ႈ ၼေႃႈ။ ႁဵတ်းၸိူင်ႉၼႆဝႃႈ ပၢင်ၸဝ်ႈသြႃႇမႃး ပေႃးယင်းပိူၼ်ႈသွင်ယဝ်ႉ ပၢင်ၸဝ်ႈသြႃႇမႃး ၼင်ႈၵႄႈပိူၼ်ႈၼႃႇ ၸဝ်ႈသြႃႇၼႆႉ ပေႃးမႃးၼင်ႈၵႄႈပိူၼ်ႈၼႃႇ ပေႃးၼႆ မၼ်းၶၢင်း တုၵ်ႉၶ တုၵ်ႉၶ ၼႆဝႃႈ ၵိၼ်မိူဝ်ႈၵၢင်ၼႂ်ယဝ်ႉ ယဝ်ႉ ၵၢင်ဝၼ်းလူႇၵိၼ်ၽႅင်း ၸွင်ႇၸႂ်ႈ။ ပေႃးပဵၼ်တၵႃႇၶဝ် ၵိၼ်ၵၢင်ဝၼ်းယဝ်ႉ ယဝ်ႉ ၵၢင်ၶမ်ႈဝၼ်းလူႇၵိၼ်ၽႅင်း ၸွင်ႇၸႂ်ႈ။ ၵိၼ်ယဝ်ႉယဝ်ႉ ႁႃလူႇယၢင်ႈလူႇသုၵ်ႈလူႇသီႇ ဢလူဝ်း မၼ်းတၢႆၼမ်ၼႃႇ ၸွင်ႇၼၼ်။ တုၵ်ႉၶ တုၵ်ႉၶ ၵူၺ်းၼင်ႇၶၢင်ႈၼႆႉၼေႃႈ။ ၸဝ်ႈသြႃႇၼႆႉဢႃႈ ၵိၼ်ၵၢင်ၼႂ် ဢမ်ႇၵုမ်ႇၵၢင်ဝၼ်း ၵိၼ်ၵၢင်ဝၼ်း ဢမ်ႇၵုမ်ႇၵၢင်ၶမ်ႈ ၵိၼ်ၵၢင်ၵိၼ်မိူဝ်ႈလႂ် ဢမ်ႇၵုမ်ႇမိူဝ်ႈၽုၵ်ႈ ပေႃးလူႇၵိၼ်ၽႅင်း ဢလူဝ်း ၶၢၼ်ၸႂ်ၼႆႉ။ ၸဝ်ႈသြႃႇတႄႉ မၼ်းႁၼ် ၸဝ်ႈသြႃႇထဝ်ႈၼႃႇ မၼ်းၼႆႉ ပေႃးမႃးၼင်ႈၽိုၼ်သွမ်း မၼ်းၼႆႉၵေႃႈ တုၵ်ႉၶ တုၵ်ႉၶ ၼႆဝႃႈ မၼ်းၶၢင်း ၵပ်းပီႇယၢင်ႇ ဢဝ်လုၵ်ႈၽၵ်းမၼ်း ၸဝ်ႈသြႃႇၶၢင်းယၢင်ႇ ၼႆဝႃႈၼႃႇ။ ၶူးယုၵ်ႉၶူးယၢင်ႇ မႃးပိူင်ႇဝတ်း ဢူဝ်း ၼိူဝ်ပႃၼမ်ပႃၶၢင် ပေႃးၵႆႇၵၼ်ၵႂႃႇ ၵပ်းပီႇယၢင်ႇဝႃႈ ဢလူဝ်း တုၵ်ႉၶ ၵႃႈၼႆႉ ႁဝ်းၵုမ်ႇၺႃးဝႆႉႁဝ်းၼႆႉ ၼေႃႈ။ ပေႃးၸိူင်ႉၼၼ် မိူၼ်ၼႆၼႃႇ ၽွင်းလီၽွင်းဝၢၼ်ၼႆႉ ၵုမ်ႇၺႃးယူႇၼႃႇ ၸွင်ႇထၢင်ႇတုၵ်ႉၶ ဢမ်ႇထၢင်ႇႁိုဝ်လႃႈ ပေႃးၸိူင်ႉၼႆ ပဵၼ်ၸိူင်ႉၼႆဢႃႈ ၼေႃႈ။ ၼႆႉ စဉ်းစားတူၺ်းလူး ၼေႃႈ။ ၼႆႉၵေႃႈ လႆႈလဵင်ႉလူလုမ်းလႃး လႆႈဢၼ်ၼၼ်ႉၼႃႇ သင်ၸႃႉ လႆႈမေး မၼ်းတွင်ႉမႆႈလႄႈ ပေႃးဢမ်ႇလႆႈၵိၼ် တေတၢႆလႄႈ ထွင်ႈၵူႈမၼ်းတၢႆလႄႈ သင်ၸႃႉ ဢွင်ႇၸႃႉ ၶႂ်ႈၵိၼ်ႁင်းၵၢႆလႄႈ လဵင်ႉႁဵတ်းၼႆ ပေႃးမၼ်းတွင်ႉမႆႈၼမ်မႃး ပေႃးဢမ်ႇလႆႈၵိၼ် ပေႃးမႃးတေတၢႆ သင်ၸႃႉ တွင်ႉမႆႈၼမ်ၼႃႇ တေတၢႆ မိူဝ်ႈၼႆႉ ၵမ်းလဵဝ်ဢႃႈ ၵူၼ်းၼၼ်ႉလႄႈ မေႃပဵၼ်ၼႃႇ ၼေႃႈ ၸွင်ႇသူယၢမ်ႈယိၼ်းၼႃႇ ပိူၼ်ႈၶၢင်းၼၼ်ႉၼႃႇ ယၢမ်ႈယိၼ်းၼႃႇၼေႃႈ ၶဝ်ၵေႃႈယၢမ်ႈၶၢင်းၼႃႇ ပဵၼ်ၸိူင်ႉၼႆဢႃႈ တွင်ႉမႆႈၼမ်ၼႃႇ ၵေႃႈဝႃႈတေတၢႆဝႃႈ စဉ်းစားတူၺ်းၼေႃႈ။ ပေႃးၶႂ်ႈလပ်းၶႂ်ႈၼွၼ်း လႆႈလပ်းလႆႈၼွၼ်း ၼွၼ်းပဵၼ်ႁိုဝ် ဢၼ်ၼၼ်ႉၵေႃႈတေတၢႆၵေႃႈ ႁူ ပေႃးၶႂ်ႈပုၵ်းၶိုၼ်ႈ မၼ်းၸွင်ႇပဵၼ်ၼႃႇ။ ၶႂ်ႈၼွၼ်း လႆႈၼွၼ်းမႃးၵေႃႈတေတၢႆ ၶႂ်ႈၼွၼ်းၼႃႇတေတၢႆ မိူဝ်ႈၼႆႉၵေႃႈမီးဝႃႈ ဢဝ်တၢင်းတၢႆၼၼ်ႉ လွၵ်ႇႁဝ်းတေလႆႈၸွင်ႇလွၵ်ႇႁႃႉ ႁူႉတူဝ်ႁႃႉ ဢမ်ႇႁူႉႁႃႉ ဢၢင်ႈၸႃႉၼႃႇ။ မိူဝ်ႈၼႆႉ မူတ်းၵႂႃႇဝၼ်းၼၼ်ႉၼႃႇ ၸွင်ႇမူတ်း မိူဝ်ႈၼႆႉ သဵင်ႈၵႂႃႇဝၼ်းၼၼ်ႉၼႃႇ ဢၼ်ၼႆႉ ၵွမ်ႉတေတၢႆၼေႃႈ ၸွင်ႇၸႂ်ႈ ၸွင်ႇသူၶိတ်းၸႂ်ႁူႉၼၼ်ႉ ၶိတ်းၸႂ် သဵင်ႈၸႂ်ၵေႃႈလႄႈ မူတ်းၵႂႃႇဝၼ်းၼၼ်ႉၼႃႇ ၶိင်ႇယူႇမူတ်း ၵူၼ်းႁဝ်းယွမ်းၵႂႃႇဝၼ်း ၸမ်ပႃႇၸႃႉသၢင်းၵျၢင်ႉၵႂႃႇဝၼ်းၼၼ်ႉၼႃႇၼႆႉ ၸမ်တၢႆၵႂႃႇဝၼ်းၼၼ်ႉၼႃႇၼႆႉ ပေႃးမူတ်းဝၼ်းၵေႃႈ ႁဝ်းမႃးၸမ်တေတၢႆဢဝ်ၵေႃႈ မီးၵႃႈလႂ်တီႈလီမၼ်း မူတ်းလိူၼ်ၵေႃႈၸမ်လိူၼ် မူတ်းပီၸမ်ပီဢိူဝ်ႈၼႆႉ ဢၢႆႈၶိင်ႇယူႇမိူင်းၵူၼ်းၼၼ်ႉ ယွမ်းၵႂႃႇ ၸမ်တၢႆၵႂႃႇတိၵ်းတိၵ်းဢႃႈ ၸွင်ႇပဵၼ်ၼၼ်ၼႃႇ။ သၽႃႇဝ ဢၼ်ႁဝ်းပဵၼ်ယူႇၼႆႉ ဢၼ်ႁဝ်းလႆႈတူဝ်လႆႈၸႂ် ၽဝၶွင်ႁဝ်းၼႆႉ မိူၼ်ၼႆၵူၺ်း ၵႂႃႇၸူးတၢင်းတၢႆယူႇတိၵ်းတိၵ်းဢႃႈ ၸွင်ႇၸႂ်ႈ။ ၵမ်ႈၽွင်ႈၵႂႃႇဝႃႈ ဢလူဝ်း ၵၢင်ဝၼ်းၼႆႉၵေႃႈ ပဵၼ်ၼၢင်းတူၵ်းၵေႃႈ မူၼ်ႈၵႂႃႇဝႃႈၼႆတႄႉၼႆႉ ဢၼ်မွင်းၵၢင်ဝၼ်းတူၵ်း ၶႂ်ႈဝႃႈၼၼ်ၼႃႇ ဢိူဝ်ႈ ၼေႃႈ မွင်းၽႅဝ်ၶိင်ႇတၢႆမၼ်းၼႃႇ ၶႂ်ႈဝႃႈၸိူင်ႉၼႆဢႃႈ ၼႆႉ ပေႃးၵၢင်ဝၼ်းၼၢင်းတူၵ်း ဢိတ်းပေႃးၸႂ်ၸႃႉ ၼႆၼႃႇ ပေႃးၵႂႃႇႁဵတ်းႁိုဝ်မႃးၼႆ ပဵၼ်ၼႃႇၼေႃႈ။ ၸဵၼ်းၸႃးတူၺ်းလႄႈ မွင်းၵၢင်ဝၼ်းတူၵ်းၵၼ်မႃးလႆႈလီဝႃႈ ပေႃးၸဵၼ်းၸႃးတူၺ်းလီလီၼႃႇ ပေႃးၵၢင်ဝၼ်းၸဵၼ်းတူၵ်း ၵူၼ်းၸဵၼ်းတၢႆၼၼ်ႉၼႃႇ ၸိူင်ႉၼႆဢႃႈ ႁဝ်းၼႆႉပဵၼ်ဝႆႉၸိူင်ႉၼႆဢႃႈ ၼႆၼႃႇ ၸွင်ႇၸႂ်ႈ ၸွင်ႇပဵၼ် ဢမ်ႇႁၼ်ႁဵတ်းဢိတ်း ဢပျတ်ႈတူဝ်ၼႆႉ ၸွင်ႇႁၼ် ပေႃးပဵၼ် ပေႃးဢပျတ်ႈႁဝ်းၼႆႉ ပေႃးပိူၼ်ႈႁၼ်လၢတ်ႈ ပေႃးၼႆၵေႃႈ ဢူဝ်ႈ ၵွပ်ႈၵွပ်ႈၶဵင်ႇၶဵင်ႇ ပေႃးပဵၼ်ဢပျတ်ႈတူဝ်ႁဝ်းၼႆႉၼႃႇ ႁူမ်ႁူမ်ၸူမ်းၸူမ်းဢႃႈ ပေႃးပဵၼ်ဢပျတ်ႈတူဝ်ၼႆႉ ႁၼ်ငၢႆႈၼႃႇ ႁဵတ်းသင်ၵေႃႈဢမ်ႇႁူႉ ၸွင်ႇၸႂ်ႈ ပေႃးပဵၼ်ဢပျတ်ႈတူဝ်ႁဝ်းၼႆႉ ႁဵတ်းသင်ႁဝ်းဢမ်ႇႁၼ်ဢိတ်းဢႃႈၼႃႇ ဢမ်ႇၶၢမ်ႇတူၺ်းဢိတ်းဢႃႈ ၸွင်ႇတူၺ်း ယွၼ်ႉပိူဝ်ႈဢမ်ႇတူၺ်းလႄႈ ဢမ်ႇႁၼ်ဢႃႈ၊ ယွၼ်ႉပိူဝ်ႈဢမ်ႇႁၼ်လႄႈ ဢမ်ႇႁူႉဢႃႈ၊ ယွၼ်ႉပိူဝ်ႈဢမ်ႇႁူႉလႄႈ ဢမ်ႇၵူဝ်ဢႃႈ၊ ယွၼ်ႉပိူဝ်ႈဢမ်ႇၵူဝ်လႄႈ ဢမ်ႇႁႃတၢင်းပၢႆႈမၼ်းႁေပွၵ်ႈၼႆဝႃႇ။ ၸွင်ႇႁႃ ၸွင်ႇသူႁႃတၢင်းပၢႆႈ မႃးႁႃလႄႈ ၸဝ်ႈၶူးဝႃးၵမ်းၵမ်းၵႂႃႇၶဝ်ႈထမ်ႈမၼ်းၼႆႉ ၸွင်ႇသူႁူႉ ပိူၼ်ႈႁႃတၢင်းပၢႆႈမၼ်းၼႃႇ တႃႇတေဢွၵ်ႇပူၼ်ႉၵိူတ်ႇထဝ်ႈပဵၼ်တၢႆဝႆႉဢႃႈ။ ၸွင်ႇၸႂ်ႈ ႁဝ်းလႆႈၵႂႃႇဝႃႈ ဢၢႆႈၵူၼ်းမႃးၸွင်ႇၶိုၼ်ႈ မိူဝ်ႈဢလူဝ်ႇၶၢၼ်ႇၸႂ်ၶၢတ်ႇၵေႃႈဢႃႈ မိူင်း သူလႆႈမူႇၼႃႇ မိူင်းႁဝ်းလႆႈပဵၼ်ဢၼ်ၼႆႉ ၵူၼ်းၼႆႉ သိင်ႇၶဝ်မႃးၸွင်ႇၶိုၼ်ႈဝႆႉ ၵၢင်ၼႂ် 3 မူင်းလုၵ်ႉဝႃႈ တူၵ်းၽႃႈတူၵ်းၽႅင် ဢဝ်လူး ဢူဝ်ႈ ၶႃႈ ၶႃႈ ၶၢၼ်ႇၵေႃႈၼႃႇ ယင်းၵေႃႈမူႇၼႃႇ ၸႂ်ၼႆႉ ၶႅၼ်းမိူဝ်းၼႃႇ ၸွင်ႇၸႂ်ႈ ၸွင်ႇႁႃတၢင်းပၢႆႈၼႆၼႃႇ လူဝ်ႇပၢႆႈၸူးမၼ်းၵေႃႈယႃႇၼႃႇ ႁဵတ်းၼႆဢႃႈ ပဵၼ်ဢၼ်ၵေႃႈႁူႉၼႃႇ ပေႃးၼႆ ဢဝ်ၵၢင်ၼႂ်ဝႃႈ ၸဝ်ႈသႅၼ်ၶျႃႉသိၼ်ၼေႃႈ ဢဝ်ပေႃးၼႆတႄႉ ဢႃႈ ၵူႈသိၼ်ၼႆႉ သိၼ်ၶဝ်မႃးၼွၼ်းၵျွင်းၼႆႉ ၶဝ်တူၺ်းၶဝ်ၼႆႉ ပေႃးဢၼ်တွၼ်ႈလုင်းၵျွင်းဢႃႈ ၸွင်ႇသူယၢမ်ႈဢၼ်တွၼ်ႈလုင်းၵျွင်း တီႈဢိူဝ်ႈ ႁဵတ်းဢႅၼ်ႇဢဝ်ဝႃႈ သင်ဝႃႈ ဝူၼ်ႉၵႂႃႇၶႃႈၼႃႇ မၼ်းတၢင်း ပေႃးလႆႈလႆႈႁူၼ်ႉၵမ်းလဵဝ် ဢၢႆႈႁိူၼ်းႁဝ်းယူႇမႃး ၵႃႈသီႇ ၶိတ်းတႄႉၵေႃႈ ဢွၵ်ႇလႆႈလႄႈ မိူဝ်ႈဢၼ်ၼၼ်ႉၵေႃႈ မၼ်းပဵၼ်သင်ၵေႃႈ ႁူႉဢႃႈ ပေႃးတေပိုတ်းဝႆႉၼႆႉ မၼ်းပျေႃႇပျေႃႇဢႃႈ ၼွင်ႉပျေႃႇ ပေႃးလႆႈၵႂႃႇၸွမ်းဝႃႈၼႆတႄႉ ဢူဝ်း တူဝ်တွမ်ၵႂႃႇလႆႈ ပႃးၼႃႈ ပႆၵႂႃႇလႆႈ ၵူၼ်းၵူၼ်းၶဝ်ႈမိူဝ်းထၢမ်ၵေႃႈ ဝႃႈၵၼ်ၸူးၵၼ် ၵူႈၸူးလီမႃးၼႃႈ။ ပေႃးပိူၼ်ႈႁဵတ်းၼႆ ပၵ်းတၵ်းၸူးၶဝ် ႁဵတ်းသွင်ႇယူႇ။ လူၵ်ႈၵုပ်းၶဝ်ၵေႃႈ လိုမ်းဝႆႉ၊ ၵွၵ်းဢူဝ်းၶဝ်ၵေႃႈ လိုမ်းဝႆႉ၊ မၢၵ်ႇၼၵ်းၵေႃႈ လိုမ်းဝႆႉ၊ ၸွင်ႈၵေႃႈ လိုမ်းဝႆႉ၊ ၵွၵ်းၼမ်ႉယၢတ်ႇၵေႃႈ လိုမ်းဢႃႈ။ ၶႂ်ႈမိူဝ်းၼႃႇလႃႈ။ တၢၼ်ႇၼႆႉဢႃႈ ႁဵတ်းသင်ၵေႃႈဢမ်ႇႁူႉဢႃႈ။ ၼေႃႈၸႃႉ ပေႃးၼႆလႄႈ ပဵၼ်ဝႃႈ ပဵၼ်ႁိုဝ်ၼေႃႈ။ ႁဵတ်းၸိူင်ႉၼႆဢႃႈ ႁဝ်းၸိူင်ႉၼႆဢႃႈ ၼေႃႈ။ ၸဝ်ႈယၢမ်းယိၼ်းၼႆႉ ၵူၼ်းႁူၼူၵ်ႇတႃမွတ်ႇၼႆႉ ဢူဝ်ႇၶေႇၵႂႃႇၼႆႉ ႁူၵေႃႈၼူၵ်ႇဢႃႈ တႃၵေႃႈမွတ်ႇဢႃႈ ၽဵတ်ႇလွၵ်ႇသွင်ၵႄႈႁၼ် ႁၼ်တႄႉႁၼ်ၼႃႇ ၽဵတ်ႇလွၵ်ႇၵေႃႈ မၼ်းလီႁူႉ ယင်းပိူဝ်ႈယိၼ်းၼႆႉ ယင်းႁူႉၵူၼ်းႁၢင်ႈၶၢတ်ႇ ဢဝ်ၽဵတ်ႇလွၵ်ႇၵေႃႈ မၼ်းၼမ်ႁၼ်လႄႈ ၶႂၢင်ႉသဵင်လီၵူဝ်လီၽၢၼ်ၵေႃႈ မၼ်းၼမ်ယိၼ်းလႄႈ ၵူၼ်းႁူၼူၵ်ႇတႃမွတ်ႇၼႆႉ ၵူဝ်ၽဵတ်ႇလွၵ်ႇၼႆႉ ၼေႃႈ ၽဵတ်ႇလွၵ်ႇတၢၼ်ႇႁိုဝ်ၵေႃႈယဝ်ႉဢႃႈ မၼ်းၶွင်တမ်ႇၽူႈလႄႈ ၵူဝ်ၵေႃႈလႆႈသွင်တီႈပၢႆႈၼၼ်ႉ ၵႂႃႇၸူးၽဵတ်ႇတိၵ်းတိၵ်းဢႃႈ ပေႃးၽဵတ်ႇပၢႆႈလႆႈတီႈၽၢဝ်ၼႃႇ ၸႃႉ ႁဝ်းၸင်ႇလႆႈမိူၼ်ၼႆဝႃႈၼႆႉ ၼေႃႈ ပဵၼ်ၵူၼ်းႁူၼူၵ်ႇတႃမွတ်ႇဝႃႈ တႃႁဝ်းမွတ်ႇၵႃႈလႂ်ၼႆ ပိူၼ်ႈၶႂ်ႈဝႃႈတႃၼႆႉ ပိူၼ်ႈဝႃႈတႃၺၢၼ်ႇၼႃႇ ႁူၺၢၼ်ႇတႃၺၢၼ်ႇၼႃႇ ၸွင်ႇၸႂ်ႈ။ ပေႃးမီးႁူၺၢၼ်ႇတႃၺၢၼ်ႇပေႃးၼႆ ပိူၼ်ႈပွင်ႇၸႂ်ၵမ်းလဵဝ် ၼေႃႈ။ ၼမူႇၼႃႇ တူဝ်ယၢင်ႇတူၺ်း ၽြႃးလွင်းၸဝ်ႈသီႇထၢတ်ႈႁဝ်းလႄႈ ယၢမ်ႈယိၼ်းၼႆႉ ၽြႃးလွင်းၸဝ်ႈသီႇထၢတ်ႈၼေႃႈ ၸဝ်ႈထၢတ်ႈသီႇလႄႈၼႃႇ ၸဝ်ႈသီႇထၢတ်ႈၼႃႇ ၸဝ်ႈသီႇထၢတ်ႈလႄႈၼေႃႈ။ ၽြႃးလွင်းၸဝ်ႈသီႇထၢတ်ႈႁဝ်းၼၼ်ႉ ဢႃႇယုမၼ်းလႆႈ 29 ပီ ၵႂႃႇႁၼ်ၵူၼ်းပဵၼ် ၵူၼ်းထဝ်ႈ ၵူၼ်းတၢႆ ၸွင်ႇၸႂ်ႈ။ လူၵ်ႈမၼ်းတိုၼ်ႇမၼ်းၽၢၼ်ႇၵႂႃႇၼႆႉ ၵူဝ်တႄႉဢႃႈ ၸွင်ႇၸႂ်ႈ။ မိူဝ်ႈလဵဝ်ၸၢင်ႈမၼ်းၸွႆႈႁၼ်ဝႃႈ ၵူၼ်းပဵၼ် ၵူၼ်းထဝ်ႈ ၵူၼ်းတၢႆၼႃႇ ၶႅမ်ႉလႄႈ ပၼ်ႁႃၼႃႇၼႆႉ ပေႃႈမၼ်းၼႆႉ ပေႇတၢင်ႇႁူႉလႃႈ ပုင်ႇၼႃးၶဝ် မႃးၼပ်ႉမႃးသွၼ်ႇမႃးတွၵ်ႇဝႃႈ လုၵ်ႈသူၼႆႉ ၼေႃႈ တေႁၼ်ၼမိတ်ႈလူင်သီႇပႃး တေလႆႈသင်ႇဝေႇၸႃႉ တေၵႂႃႇတေႃးၽၵ်း တေပဵၼ်ၽြႃးမႃးၼေႃႈ ၸွင်ႇဝႃႈ ၼေႃႈ ပေႃးဝႃႈၵႂႃႇတေႃးၽၵ်းယူႇၼႃႇ ပေႃးဝႃႈၵူၼ်းႁဝ်းၼႆႉ တေပဵၼ်ၶုၼ်သၵ်ႉၵျႃႇဝတေးမၢင်း ႁႂ်ႈဢုပ်ႉသီႇၼႃႈၽႃႉ ပႅတ်ႇၼႃႈမိူင်းလႆႈ ၼႆဝႃႈၼႃႇ။ မၼ်းၶႂ်ႈႁႂ်ႈလုၵ်ႈမၼ်းပဵၼ်သၵ်ႉၵျႃႇဝတေးမၢင်းဝႆႉဝႃႈ ၶုၼ်ႁေႃၶမ်းၼၼ်ႉ။ ၶုၼ်ႁေႃၶမ်းသူၵေႃႈၼႃႇ ၵေႃႈပဵၼ်ၽြႃးၼႆႉ ၶႂ်ႈပဵၼ်ဝႃႈ ႁဵတ်းသင်ၶႂ်ႈပဵၼ်ၼႃႇ။ ၸဵမ်ၸၢင်ႈၼႆႉၵေႃႈ တုင်းသွင်းၶႅပ်းတိၼ်ၵေႃႈ ဢမ်ႇလႆႈတိုဝ်း၊ မၢၵ်ႇႁူၵေႃႈ ဢမ်ႇလႆႈတိုဝ်း ၸွင်ႇၸႂ်ႈ။ ၼႆႉၶႃႈၸႃႉ ပေႃးသူဢမ်ႇတိုဝ်း ပေႃးသူဢမ်ႇပႃးၶႅပ်းတိၼ်ၼႆ ပႆတိုဝ်းလူး ၵိၼ်ၵႅၼ်ႇၼေႃႈ ၶၢၼ်ၸႂ်ယၢပ်ႇလႄႈ ဢွၵ်ႇယႃႇၵႂႃႇ ပႃးၸွင်ႈ ပႃးၵူႈဝၢင်းၼႆ ဢွၵ်ႇယႃႇၵႂႃႇ တိုဝ်းလူး ၸွင်ႇၶၢၼ်ၸႂ်။ ၶုၼ်ႁေႃၶမ်းသုတ်ႉထေႃးဢႃႈ ပေႃးပဵၼ်ၽြႃး ပေႃးၼႆၼေႃႈ ၼႆဝႃႈၼႃႇ။ ၶႅပ်းတိၼ်ၵေႃႈ ဢမ်ႇလႆႈတိုဝ်း၊ ၸွင်ႈၵေႃႈ ဢမ်ႇလႆႈတိုဝ်း ႁဵတ်းႁႂ်ႈ ၼႆဝႃႈၼေႃႈ။ မၼ်းၵေႃႈ လုၵ်ႉတုၵ်ႉၶဝႃႈ ၸွင်ႇၸႂ်ႈ။ ထၢင်ႇၵႂႃႇႁႃယွၼ်းၵူၼ်းၼႆႉ ၵူၼ်းၶႂ်ႈပၼ် ၶႂ်ႈပၼ်ၵေႃႈ ဢမ်ႇႁူႉဝႃႈၼႆၼႃႇ။ တႄႉ တႄႉၵေႃႈၼေႃႈ။ ပဵၼ်ၸိူင်ႉၼႆ ယွၼ်ႉၼၼ်လႄႈ ၵူၼ်းလုၵ်ႉမၼ်းၵေႃႈ ပဵၼ်ၽြႃး ၸွင်ႇၸႂ်ႈ။ ၵူၼ်းလုၵ်ႉမၼ်းၵေႃႈ ပဵၼ်ၽြႃး။ ပေႃးပဵၼ်ၽြႃးၼႆ တုၵ်ႉၶ။ ပေႃးပဵၼ်ၶုၼ်ၸႂ်ၸဝ်ႈ ပဵၼ်မၢင်ၼႆ ဢူဝ်း ၸဝ်ႈဢိူၺ်း ၸွင်ႇၸႂ်ႈ။ တင်းသၢင်ႈသၢမ်မုၼ်ပူၼ်ႉၼႆလႄႈၼေႃႈ။ ၵူၺ်းၼႃႇ တင်းၵိူတ်ႇထဝ်ႈပဵၼ်တၢႆ ၸွင်ႇတေပူၼ်ႉ ဢမ်ႇပူၼ်ႉလႄႈ ဢၼ်ၼၼ်ႉ ၸွင်ႇၸႂ်ႈ။ ဢၼ်ၼႆႉၼေႃႈ ၶုၼ်ႁေႃၶမ်းသုတ်ႉထေႃး မၼ်းၵေႃႈႁၵ်ႉတူဝ်ႁၵ်ႉၸႂ်မိူၼ်ၼႆၼေႃႈ၊ မၼ်းၵေႃႈႁၵ်ႉလုၵ်ႈမၼ်းၵေႃႈ ၵူဝ်လုၵ်ႈမၼ်းတုၵ်ႉၶၼႆဝႃႈ။ ပေႃးၵႂႃႇႁဵတ်းရႁၢၼ်းၶဝ်ၼႆဝႃႈၼႃႇ သူယၢမ်ႈႁၼ်ၸၢင်ႈမၼ်းၸဝ်ႈတုၵ်ႉၶ။ လုၵ်ႈသွမ်ႈသၢႆးမၼ်းၵႂႃႇၼႃႇ ၵူၼ်းၼႆႉ မိူၼ်ၸိူင်ႉၵဝ်သၢႆး ပေႃးႁႆႈဢႃႈ ပေႃးၶဝ်ယဵပ်ႇၼႃႇ ၶွင်ၵႂႃႇၵူၼ်းၼႆႉ ၵႂႃႇၵိၼ်ၶဝ်ႈၼႃႈၼၢဝ်လူးၼႃႇ ၼေႃႈ။ ပဵၼ်ၸိူင်ႉၼႆဢႃႈ ၼေႃႈ။ လႄႈ ၵမ်းလိုၼ်းသုတ်းမႃး ၵူဝ်လုၵ်ႈမၼ်းပဵၼ်ၽြႃး ၵူဝ်ၵႂႃႇတေႃးၽြႃး ၵူဝ်လႆႈသင်ႇဝူၺ်ႇ။ ပေႃးႁၼ်ၵူၼ်းပဵၼ်ၵူၼ်းထဝ်ႈၵူၼ်းတၢႆ ယႃႇႁၢင်ႈ ငၢႆးၶၢဝ်ၶဝ်ၸိူဝ်းၼႆႉ ၵမ်းၵူဝ်လႆႈသင်ႇဝူၺ်ႇၼႆႉ ဢမ်ႇပၼ်ယူႇဢႃႈ ၼႂ်းမိူင်းၵပိလဝတ်ႉဢႃႈ ဢမ်ႇပၼ်ယူႇ လၢမ်းမၼ်းယူႇဢႃႈ။ ဢူဝ်း ၵၢမ်ႇဢႃႈ ၼေႃႈ။ ၵူၼ်းထဝ်ႈတေဢမ်ႇလႆႈမီး ၵူၼ်းပဵၼ်တေဢမ်ႇလႆႈမီး ၵူၼ်းတၢႆတေဢမ်ႇလႆႈပၼ်ႁၼ်ဝႃႈ။ ပေႃးလုၵ်ႈမၼ်းႁၼ်ၵူၼ်းတၢႆ ယဝ်ႉလႄႈ လႆႈသင်ႇဝူၺ်ႇၵေႃႈ ၵႂႃႇတေႃးၽြႃး ၵူၼ်းၼၼ်ႉတႄႉ တေပေႃးတၢမ်ႇမႃးၼႆႉ တၢမ်ႇတၢႆဝႃႈၼႆႉ။ ပေႃးထဝ်ႈၸိူင်ႉႁဝ်းၼၼ်ႉ လႆႈယူႇၼႃႇ မိူင်းၵပိလဝတ်ႉ ႁူဝ်ႁေႃႁူဝ်သၢႆးၸိူဝ်းၼႆႉ လႆႈလႄႈ ၼေႃႈ လႆႈပၢႆႈၵႂႃႇယူႇတၢင်ႇတီႈၼႆႉၼႃႇ။ ဢူဝ်း လုၵ်ႈယိင်းၶဝ် လဝ်ႈသၢဝ်ၵၼ်လႄႈ လဝ်ႈၵႂႃႇတေႃႉမႃး ၼႂ်းႁေႃမၼ်းမီးသၢမ်ႁေႃလႄႈ ၵႂႃႇတေႃႉမႃး ၼႂ်းႁၢင်ႈၼႂ်းႁေႃတိၵ်းတိၵ်းၼႆႉ ဢၼ်လဝ်ႈမၼ်းဢၼ်လၢႆၼႆႉ မႃးထူမ်ဝႆႉ ႁဵတ်းၸိူင်ႉၼႆၼႃႇ။ ၸွင်ႇဝႃႈ တေႃႇထိုင်ဢႃႇယုပေႃး 29 ပီၼႃႇ ၽြႃးလွင်းမၼ်းၼႃႇ ဢမ်ႇႁၼ်ၼႆ ၵူၼ်းပဵၼ်ၵေႃႈဢမ်ႇႁၼ် ၵူၼ်းထဝ်ႈၵေႃႈဢမ်ႇႁၼ် ၵူၼ်းတၢႆၵေႃႈဢမ်ႇႁၼ် သင်ႇၶႃႇရႁၢၼ်းၵေႃႈဢမ်ႇႁၼ် တေႁိုဝ်လႆႈသင်ႇဝူၺ်ႇၵႃႈလႃႇၼႆ ၸွင်ႇၸႂ်ႈ ၼေႃႈ။ မႃႇတလိၶဝ် ဝိသဵတ်ႈၸုင်ႇၶဝ် ၸိူဝ်းၼၼ်ႉ တေဢဝ်တႃႇဝူၼ်ႇႁႃႉၼႆၼၼ်ႉၼႃႇၼေႃႈ။ ၶုၼ်တီႈပၢင်းဢၼ်လႂ် ၶႃႈတေဢဝ်တႃႇဝူၼ်ႇဝႆႉၼႆဝႃႈ။ ပေႃးဢဝ်တႃႇဝူၼ်ႇၵႂႃႇ ပေႃးၼၼ် ပေႃးဢဝ်ၽၢၼ်ႇၼႆ ပေႃးၼၼ် ယႃႇပေပၼ် ဢလုင်းဢလၢင်းမၼ်းႁၼ်လႄႈ။ ပေႃးဢလုင်းဢလၢင်းႁၼ် ပေႃးၼၼ် ၵွႆၽီဢိူဝ်ႈ ၼႆဝႃႈ ၵွႆၽီၼွင်ႉမႄႈၼႃႇ။ ၶွၼ်ၵၼ်ပေႃႉတႅၼ်ႇၼေႃႈ ၵွႆႁဵဝ်ႈဢိူဝ်ႈ ယႃႇ ၸဝ်ႈမႄႈၶုၼ်ႁေႃၶမ်း ထုၵ်ႇဢဝ်မႄႈဝႆႉၼႃႇ ၼေႃႈ။ ယွၼ်ႉၼၼ်လႄႈ ႁႂ်ႈဢၼ်ပဵၼ်ၵူၼ်းႁေႃႈလွင်ႈမႃး မၼ်းၼႆႉတင်း ၽြႃးလွင်း ၸဝ်ႈသိတ်ႉထၢတ်ႈ ႁၼ်ၵူၺ်းလႄႈ ၼႆဝႃႈၼႃႇ။ ယႃႇပေပၼ်ဢၶျူၺ်ႇယၢၼ်ႇ ဢလုင်းဢလၢင်းမၼ်းႁၼ်ၼႃႇ ၼႆဝႃႈ ၵေႃႈဝၢင်းၵၼ် ပေႃးၵႂႃႇၽၢၼ်ႇၼႄပေႃးၼႆ ၼေႃႈ။ ႁဵတ်းၸိူင်ႉၼႆ တၶူးၼႆႉ ႁဵတ်းလႆႈဝႃႈ ၼေႃႈ။ ပၼ်ၵူၼ်းဢူင်ႇၼမ်ၵၼ်ၼႆႉၼႆႉ ပၼ်ႁၼ်သွင်ၵေႃႉဝႆႉ ၵူၼ်းႁေႃႈလွင်ႈမႃးမၼ်းၼႆႉ တင်းၽြႃးလွင်းဝႆႉဝႃႈ ၵၢၼ်ႁဵတ်းၵူၼ်းထဝ်ႈၼႃႇ ၵူၼ်းထဝ်ႈ ဢႃႇယု 120 ဢႃႇ ၶူးပေႃးဢဝ်ၶီႈၵႃ တႃပေႃးဢဝ်ၶီႈၼူၵ်ႉၵႂႃႇၼႆႉ တၢင်းႁၢင်ႈႁၢႆႉၼႆႉ ထဝ်ႈၼႃႇဢလႃးလူးၼေႃႈ။ ပေႃးၼႆ တေမိူဝ်ႈၼႆႉၵေႃႈႁူႉၼႃႇ ပေႃးဢသၢၵ်ႈ 70 80 ဝႆႉ မိူဝ်ႈႁဝ်းၼႆႉ ပေႃးႁၼ်ႁၢင်ႈႁၢႆႉၼႃႇၼႆႉ ပေႃး 120 ၼႆႉ တေမိူဝ်ႈၼႆႉၼေႃႈ တွင်းတေလီတူၺ်း ဢၼ်လီတူၺ်းဝႃႈ ပေႃးၵႂႃႇတူၺ်းၼႂ်းၸိၼ်ႉၼႃႇ ဢၼ်ၸဝ်ႈၼေႃႇၶမ်း မၢၵ်ႇဝႆႉ ပေႃးၼႆ ၸၼ်ႉလီၶႃႈၼႃႇဝႃႈ ၼေႃႈ။ ဝႃႈႁေ ၼၼ်ႉၼႆႉ ၵူၼ်းထဝ်ႈ ဢႃႇယု 120 ႁူဝ် ၶီႈၵႃ တႃပေႃးၶီႈၼူၵ်ႉ ဝႃႈၼႆလႄႈ ၼေႃႈ။ ဢဝ်မႃးၸူးဝႆႉ ႁဵတ်းတၢင်းၶွၼ်ႉတဝ်ႉတဝ်ႉ တၢင်းႁႂ်ႈၸုၵ်း ႁဵတ်းၼႆဝႆႉ။ ၵူၼ်းထဝ်ႈဢႃႈ ဢီႈသင်လူင်ဢႃႈ ၼႆၼႆဝႃႈ မၼ်းႁၼ် ဢၼ်ပဵၼ်ၵူၼ်းႁေႃႈလွင်ႈမႃး မၼ်းဝႃႈ ၵူၼ်းထဝ်ႈဝႆႉၶႃႈၸဝ်ႈ ၼႆဝႃႈ။ ယွၼ်ႉပိူဝ်ႈၵႃႈႁၼ် ဝႃႈၵူၼ်းထဝ်ႈၼႂ်းမိူင်းၶဝ် မီးၵႃႈလႂ်လႃႇ တေဝႃႈၼႆၼႆႉ ဢၼ်ၼၼ်ႉမီးမိူင်းၵေႃႈၶႃႈၸဝ်ႈ ႁဝ်းၸိူဝ်းၼႆႉၵေႃႈ ပေႃးပီယၢဝ်းၶၢဝ်းႁိုင်မႃး တေထဝ်ႈမိူဝ်ႈလႂ် ၼႆႉဢႃႇယု 120 ၼႆဝႃႈ။ ႁႃး ႁဝ်းၵေႃႈတေထဝ်ႈမိူဝ်ႈလႂ်ဝႃႈ ဢူဝ်း ၽႃႇမိုဝ်းတူၵ်းလိၼ် ၶႂ်ႈပိူင်ႈတၢင်းတေပိူင်ႈ ၸဝ်ႈ ၼႆဝႃႈၼႃႇ။ ၵူၼ်းႁေႃႈလွင်ႈမႃး မၼ်းလၢတ်ႈၸိူင်ႉၼႆ။ ပေႃးပဵၼ်ၸိူင်ႉၼႆၵေႃႈလႄႈ လုၵ်ႉတိုၼ်ႇၽၢၼ်ႇၵမ်းလဵဝ်ဝႃႈ ၽြႃးလွင်းဢႃႈ မေႃႁူဝ်ၸႂ်ၼႆႉ ၵႂႃႇတေၵႂႃႇဢဵၼ်ၵႂႃႇပျေႃႇၼႂ်းသူၼ်ဢူးယဵၼ်ႇၼၼ်ႉၼႃႇ မီးၸႂ်ၶႂ်ႈပျေႃႇဢိတ်းဝႃႈ လီၵူဝ်လီၽၢၼ်ဝႃႈ။ ႁဝ်းၸိူဝ်းၼႆႉ ၸွင်ႇၶႃႈၼႃႇ ပေႃးထဝ်ႈ ထဝ်ႈဝဵင်းႁၢင်ႈဢႃႈ ၽၢၼ်ဝႃႈ မႃးၵူဝ်မႃးၽၢၼ်ႁႂ်ႈပွၵ်ႈလူး တၢင်းၶၢၼ်ႉႁၼ်ၵွၼ်ႇၼႃႇ ၼႆႉၼႃႇ ပဵၼ်ၸိူင်ႉၼႆဝႆႉ ႁဝ်းၸိူဝ်းၼႆႉၼေႃႈ။ ၽြႃးလွင်းၸဝ်ႈသိတ်ႉထႃႉတႃႉ ပေႃးႁၼ်ပေႃးၼႆၵေႃႈ တိုၼ်ႇၽၢၼ်ႇၵမ်းလဵဝ်ဢႃႈ။ ဢၼ်တိုၼ်ႇၽၢၼ်ႇၼၼ်ႉ ပိူၼ်ႈဝႃႈ ၺႃႇၼသင်ႇဝေႇၵဝႃႈ မၼ်းၵူဝ်မၼ်းၽၢၼ်ႇၼၼ်ႉ ဢၼ်ႁဝ်းၵူဝ်မီးၵူဝ်သိူဝ် မၼ်းၸိုဝ်ႈမၼ်းမိူၼ်ၵၼ်။ တၢင်းဢၼ်ႁဝ်းၵူဝ်မီးၵူဝ်သိူဝ် ၵူဝ်ၽဵတ်ႇၼမ်ႉမဵဝ်း ဢၼ်ႁဝ်းတေ ဢၼ်ၵူဝ်လႆႈပဵၼ်လႆႈထဝ်ႈလႆႈတၢႆၼႆႉ မၼ်းမဵဝ်းၼႆႉ ၸွင်ႇတေမိူၼ်ၵၼ်။ တူဝ်တြႃးမၼ်းမိူၼ်ၵၼ်။ ဢၼ်ႁဝ်းၵူဝ်မီး ၵူဝ်သိူဝ် ၵူဝ်ၽဵတ်ႇၼၼ်ႉ တူဝ်တြႃးမၼ်းပဵၼ်ပေႃးသႃႇ ၼေႃႈၸႃႉ။ ဢၼ်ႁဝ်းၵူဝ်လွင်ႈၵိူတ်ႇထဝ်ႈပဵၼ်တၢႆယဝ်ႉၼႆႉ တူဝ်တြႃးမၼ်းပဵၼ်ၺၢၼ်ႇၼႃႇ ၼေႃႈၸႃႉ။ လီၵူဝ်ၼၼ်ႉၼႃႇ တူဝ်လူင်ၶဝ်ၼႆႉ ဢၵျွင်းတေႁဵတ်းၸိူင်ႉၼႆၼႆၼေႃႈၼႆႉ တိုၼ်ႇၽၢၼ်ႇမႃးၵမ်းလဵဝ်ဢႃႈ ၼေႃႈၸႃႉ။ ၵႂႃႇႁၼ်ၵူၼ်းပဵၼ်ၼႃႇ ၵႂႃႇႁၼ်ၵူၼ်းထဝ်ႈၵေႃႈ မႄႈၵူၼ်းပဵၼ် ၼေႃႈ တဵၼ်ႈတဵၼ်ႈမႃးမႃး ၶၢင်ႉႁႃ ႁွင်ႉႁႃ ဢူႈႁႃမႄႈ ဢူႈၼၼ်ႉၼႃႇ သွင်ၸႂ်ၸေႃႇဢႃႈ မၼ်းၸေႃႇလေႃႇၵူၼ်းပဵၼ်ၼႃႇၼႃႇ။ ဢၼ်မၼ်းၵႂႃႇႁၼ်ၵူၼ်းပဵၼ် မၼ်းၸွႆႈႁႂ်ႈပွင်ႇၼႆ ဢီႈသင်ဝႃႈၼႆၼႆဝႃႈ မၼ်းထၢမ်ၵူၼ်းႁဝ်းလူးဝႃႈ ၵူၼ်းပဵၼ်ၶႃႈၸဝ်ႈၼႆဝႃႈၼႃႇ။ မိူင်းမီးၵႃႈလႂ် ၵူၼ်းပဵၼ်ၼႆၼႆဝႃႈ ၼႆႉမၼ်းမီးမိူင်းၶေႃႁၢင်ႈ ၶဝ်ၸင်ႇလႆႈၵႂႃႇ ပေႃးထိုင်ဝၼ်းမၼ်း တေလႆႈပဵၼ်ၸိူင်ႉၼႆဢႃႈ ၼႆဝႃႈၼႆ။ ၶဝ်ၸင်ႇလႆႈဢၢၼ်းပဵၼ် ဢၢၼ်းပဵၼ်ၼႃႇ ၵူၼ်းၼႃႇတေပဵၼ်ဝႆႉၼႆႉ ပေႃးဢမ်ႇပဵၼ်ၵေႃႈ ဢမ်ႇတၢႆၵေႃႈၼေႃႈ၊ ပေႃးဢမ်ႇတၢႆယူႇၼႆႉ ၵူၼ်းၼၼ်ႉ လိင်ႇမၼ်းၵေႃႈ ဢမ်ႇၶၢပ်ႈလႆႈၵေႃႈလူး၊ ၵူၼ်းၼၼ်ႉၵၼ်ၼႃႇ ၼႆႉၼေႃႈ။ ၸိူင်ႉၶဝ်လၢတ်ႈမႃးၼႃႇ ၵႄႈၼႆႉ ၸဝ်ႈတူၺ်းၼေႃႈ ၼႆႉၼႃႇ ၶဝ်လၢတ်ႈမႃး ၵူၼ်းၼႆႉၵေႃႈ ပေႃးဢမ်ႇၶၢပ်ႈမႃး မိူင်းလႅင်းမႃး ပေႃးလႆႈၵႂႃႇမွင်ၵႂႃႇ တၢင်းၵူၼ်း တၢင်းဢွၵ်ႇ တၢင်းဢွင်ႇ တၢင်းၸၢင်ႈ ပေႃးသၢင်ႈသိမ်းသူၼ်ဢေႈ ၶဝ်ပဵၼ်ႁႃႉၼၼ်ႉၼႆဝႃႈ ၵူၼ်းထၢမ်မၼ်းၼႃႇ။ ႁႃႉ ၵူၼ်းဢၼ်တွပ်ႇမႃး ပေႃးၵႂႃႇတၢင်း ပေႃးၵႂႃႇၽၢႆႇလဵဝ်ၵၼ် ပေႃးၼႆၵေႃႈ ၵႂႃႇၽၢႆႇလူင်ၼႆႉ ၵိူင်ႇၵႂႃႇၼႆ ယဝ်ႉဝႆႉဝႃႈ ယွၼ်ႉမၼ်းၶႅၼ်းၼႆၵႂႃႇၼႆ ၸင်ႇဝႃႈ မၼ်းၵိူင်ႇၼႆဝႃႈၼႃႇ။ တၢင်းၵူၼ်းထၢမ်ၼႆႉ တၢင်းၵူၼ်းတွပ်ႇ မၼ်းၵေႃႈယၢပ်ႇၵၼ်လီၼႃႇၼေႃႈ။ ၶုၵ်းၸႂ်လႆႈတွပ်ႇဢႃႈၼေႃႈ။ ဝႃႈႁဵတ်း မၼ်းၸႃႉ ၵူၼ်းႁဝ်းၼႆႉၼေႃႈ ဢၼ်ပဵၼ် ႁၼ်ႁူႉ ပဵၼ်ပဵၼ်မႃးမႃး ႁွင်ႉႁႃဢူႈႁႃမႄႈ ပေႃးႁဝ်းယူႇႁဵတ်းၼႆ လႅပ်ႈၽိူမ်ႇပဵၼ်ႁၢင်ႈဢႃႈ ပေႃးၵႂႃႇႁၢင်ႈသေယူႇ ၼမ်တႄႉတႄႉ ၸွင်ႇၼမ် လူတ်ႉၽႃႇၵႃးၽႃႇၶႃ ႁၵ်းမိုဝ်းႁၵ်းႁူဝ်တႅၵ်ႇ တႃလူႉလၢႆမၼ်းသဵင်ႈၼႃႇ။ ၸဝ်ႈၵဝ်ႇယၢမ်ႈၵႂႃႇၸဝ်ႈသေယူႇ မၼ်းၸင်ႇႁူႉၼေႃႈ ပေႃးယူႇၵႃႈၵျွင်းလႄႈ ၽိူမ်ႇပဵၼ်ႁၢင်ႈၼႃႇၼႃႇ ပေႃးၵႂႃႇၵႃႈသေယူႇ ဢဝ်လူတ်ႉၼမ်ႉမၼ်းၼႃႇဝႃႈ ၵေႃႈပေႃးႁွင်ႉႁႃဝႃႈမႄႈယူႇၼႆႉ ၸွင်ႇသူယၢမ်ႈႁူႉ ၸွင်ႇသူယၢမ်ႈႁၼ်ၼၼ်ႉၼႃႇ ႁၼ်ၼေႃႈ ၸိူင်ႉၼႆၼႃႇ ၵူၼ်းပဵၼ်ၼႃႇ မၼ်းလီၸွႆႈဢိတ်း ၸွင်ႇၸႂ်ႈ။ ၽြႃးလွင်းႁၼ်ဢႃႈ ၵူၼ်းပဵၼ်ၽြႃးၼႆႉ ၸဝ်ႈႁဝ်းၵေႃႈတေပဵၼ်ဢႃႈ ဢႃႈ မိူဝ်ႈတူၵ်းလိၼ် ၶႂ်ႈပိူင်ႈၼၼ်ႉ တေပိူင်ႈၸဝ်ႈႁဝ်းၵေႃႈ ဝၼ်းမႃးတေပဵၼ်ၸိူင်ႉၼႆၼႆႉ ဢၢၼ်ႇဝႃႈ ဢၢၼ်ႇဝႃႈၼႆ ၵူဝ်ဝႃႈ ၵူဝ်ဝႃႈ ၽြႃးလွင်းဢႃႈ ႁဝ်းၸင်ႇလႆႈၵူဝ်လူး ၵႂႃႇတူၺ်းဢဝ် တၢင်းသေယူင်ႇၼၼ်ႉ ၸွင်ႇၸႂ်ႈ။ ၸဝ်ႈယၢမ်ႈၸိူင်ႉၼႆ ဢၼ်လႆႈတြႃးၼႆႉၼႆဝႃႈၼႃႇ သြႃႇဝုၼ်ႇသြႃႇမႃႉၶဝ်ၼႆႉ မၼ်းလႆႈတြႃးဝႆႉ ၸဝ်ႈပၢင်ႇပၢင်ႇၶဝ်ၼၼ်ႉၼႆႉၼႃႇ ယၢမ်ႈယိၼ်းတူၺ်းဝႃႈၼေႃႈ ႁႅမ်လႄႈၼႆ ၽႃႇၽႃႇတတ်းတတ်း ႁၼ်ၵႃႈသေ တၢင်းၵူၼ်းပဵၼ် တၢင်းၶဝ်ၼႆႉ ၶူၼ်းၵၼ်ၵႃႈသေ ၸွင်ႇလႆႈသင်ဝႆႉၵႃႈႁႆႈပေႃႉ ၸွင်ႇၶဝ်တိုၼ်ႇၶဝ်ႈၽႃႉလႆႈပေႃႉ ဢူဝ်း ၵူၺ်းၵူဝ်မႃး ၵူၼ်းပဵၼ်ဢႃႈ ၼေႃႈ လႆႈဝႃႈတြႃး ၼေႃႈ ၵူၼ်းဢၼ်ၽူင်းလွင်းသၢင်းၸူႇ ၵူၼ်းတၢႆၼႂ်းပႃႇၸႃႉၼႃႇ ပိူၼ်ႈဝႃႈ ပွမ်ၸၵ်းၵႃႉၼႃႇ ၼႆႉလႄႈၼႃႇ ဢၼ်ၼၼ်ႉၵေႃႈ မၼ်းလႆႈၵေႃႈဝႃႈ သင်ဝႆႉၵႃႈ တြႃးၼႆႉ ၵူၼ်းတၢႆၼႆႉ မႃးတၢႆတႃႇသေႇ ၵူၺ်းၵူဝ်ပိူၼ်ႈတၢႆ ၵူဝ်ပိူၼ်ႈတၢႆ ၵေႃႈၼႆႉ တၢင်းသဵင်ႈမွင်းဝႃႈၼႆႉၼႃႇ ပိူၼ်ႈတၢႆႁႅင်းလႄႈ ၸိူဝ်းၽြႃးလွင်းႁဝ်း ပေႃးၵႂႃႇႁၼ်ၵူၼ်းပဵၼ်ၵူၼ်းတၢႆၼႆႉ တူၵ်းၸႂ်လႃႈ ၸွင်ႇၸႂ်ႈ။ ဢၼ်ၶဝ်ၼၼ်ႉၼႃႇ မႃးႁူႉဝႃႈ မၼ်းလႆႈသင်ဝႆႉဝႃႈ ဢူဝ်း တၢင်းတၢႆၼႆႉ ဢယွင်ႈပိူၼ်ႈတၢႆ ၵူဝ်ဝႃႈၼေႃႈၼႆႉ ၸွင်ႇၸႂ်ႈ။ ပေႃးမီးသတိ ပေႃးၼႆ မီးၺၢၼ်ႇၼႃႇ ပေႃးမီးၺၢၼ်ႇၼႆ ၵူဝ်ၼႃႇ။ ယွၼ်ႉပိူဝ်ႈသတိၶဝ်ၸွင်ႇမီး ၺၢၼ်ႇၵေႃႈၸွင်ႇမီး ၸွင်ႇၶဝ်ၵူဝ် ၸွင်ႇၶဝ်ႁႃတၢင်းပၢႆႈ ၼၼ်ႉၼႃႇ မႅင်းမဝ်ႇၵူဝ်ၾႆး ၶဝ်ၸိူဝ်းၼၼ်ႉ ထၢၼ်ႇၼႃႇ ၵူၼ်းတၢႆၵေႃႈ တွင်းသူင်ႇဢၢင်ႇၵေႃႉ ၸွင်ႇလႆႈဢႃႈ ၸွင်ႇတွင်းဢႃႈၼႆႉ ၸွင်ႇပဵၼ်ႁၢင်ႈ ၸွင်ႇပဵၼ်ႁၢင်ႈ ႁဵတ်းၼႆၼေႃႈ။ ၵေႃႈပေႃးမီးလႆႈၵိၼ် တီႈလႆႈတၢႆၵေႃႈမီးၼေႃႈ။ ဢၼ်ၼႆႉၼမ်ၼႃႇ တၢင်းတၢႆၼႆႉ ယုမ်ႇၼေႃႈ ၸွင်ႇၸႂ်ႈ။ ၶဝ်မေႃၵေႃႈ ၵေႃႈလႆႈပဵၼ်လူးၼႆႉ မႅင်းမဝ်ႇဢႃႈ ပေႃးသူတႆႈၽႅင်းၵျၢင်ႇ ပေႃးမႅင်းမဝ်ႇဢွၵ်ႇမႃးၼႆ တႆႈၽႅင်းၵျၢင်ႇ မႅင်းမဝ်ႇၸွင်ႇမႃးတွင်း တူဝ်တၢင်းၼႃႈမႃးတွင်းၼႆႉ ၾႆးမႆႈတၢႆဝႆႉ ပဵၼ်ၵေႃႇပဵၼ်ၵွင် ၵႃႈတႄႉၼၼ်ႉ ၵမ်ႈၽွင်ႈၵေႃႈ ၵူၼ်းတဵၼ်းတၢႆႁူဝ်ဝႃႈ ၸွင်ႇၸႂ်ႈ။ မၼ်းႁၼ်ႁူဝ်ၼႆႉ ဢၼ်မႃးတၢင်းလင်ႁၼ်ႁူဝ် ၶဝ်မေႃတွင်းၼႆႉ ပေႃးၵေႃႈတွင်းၸၢင်ႈပဵၼ်ႁၢင်ႈဝႃႈ ၼႆဝႃႈၼႆႉ တူၺ်းလူး ပေႃးမၼ်းၸွၵ်းၶဝ်ၵေႃႈ မၼ်းၵေႃႈပဵၼ်ၵႂႃႇႁႂ်ႈၵေႃႈ ၶဝ်ၸိူဝ်းၼႆႉ ပဵၼ်ၼၼ်ယဝ်ႉၼႃႇ။ ပေႃးလႆႈတူဝ်လႆႈၸႂ် ပေႃးၼႆ တၢင်းပဵၼ်တၢင်းထဝ်ႈတၢင်းတၢႆ ၸွင်ႇႁဝ်းတေပူၼ်ႉၼႆၼႃႇ။ ႁၼ်ပိူၼ်ႈပဵၼ်ယူႇ ႁၼ်ပိူၼ်ႈထဝ်ႈယူႇ ႁၼ်ပိူၼ်ႈတၢႆယူႇ ၸွင်ႇႁဝ်းၵူဝ် မႃးၵူဝ် တၢင်းတူၺ်းႁဵတ်းၵၢၼ်လီၵေႃႈ မီးၵုသူဝ်ႇ သူးတွင်းမွင်းယွၼ်း ၶႂ်ႈလႆႈၸႅင်ႈတိၵ်းတိၵ်း ၼႆႉၼႃႇ မႅင်းမဝ်ႇၵူဝ်ၾႆးဢႃႈ ၸွင်ႇၵူဝ် ၸွၵ်းသႂ်ႇ ၸွၵ်းသႂ်ႇ တိၵ်းတိၵ်းဢႃႈ ပဵၼ်ၸိူင်ႉၼႆဝႃႈ ႁဝ်းၸိူင်ႉၼႆၼေႃႈ။ ၸွင်ႇမိူၼ်ၸိူင်ႉမႄႈၸဝ်ႈသီႇဝလီႇၶဝ်ၼၼ်ႉႁိုဝ် ၶႂ်ႈလႆႈၸႅင်ႈၸဵတ်းၵေႃႉၼႆႉ မႃးၼင်ႈသၢႆႁဝ်းယူႇၼေႃႈ။ ႁဝ်းၼႆႉၶႂ်ႈလႆႈဝႃႈ ၸၢတ်ႈပၢၼ်ၼႆႉ ပေႃးဝႃႈၼေႃႈ ပဵၼ်သထေးလူင် ၸဝ်ႈၵျႃႉဝႃႈ တဵၼ်းမၢင်းလူင် ႁဝ်းၵေႃႈလႆႈတႄႉၼေႃႈ။ ၸွင်ႇၸႂ်ႈ ၽြႃးလွင်းၸဝ်ႈသိတ်ႉထၢတ်ႈၼေႃႈ ဝၼ်းၼၼ်ႉၵေႃႈ တေႃႇၽၢၼ်ၼေႃႈ။ ၵေႃႈပဵၼ်ၸိူင်ႉၼႆၵေႃႈ တူၵ်းၶႃႈၵေႃႈ မႃးယူႇဢဝ်ၼႆဝႃႇ ၼေႃႈ။ ၵေႃႈလီၵူဝ်လီၽႃႈၼၢဝ်ယူႇၼႂ်းလေႃးၵႃႉၼႆႉဝႃႈလႄႈ မၼ်းမီးသတိၼႃႇ ၺၢၼ်ႇလႆႈၸွင်ႇမႃး ၺၢၼ်ႇႁူၺၢၼ်ႇတႃၶဝ်ႈမႃးၵမ်းလဵဝ် ပွင်ႇၸႂ်မႃးၵမ်းလဵဝ်ဢႃႈ ၼေႃႈ။ ၵေႃႈမႃးယူႇၼႂ်းလေႃးၵႃႉၼႆႉ ဢၼ်ပဵၼ်ဢၼ်ထဝ်ႈဢၼ်တၢႆၼႆႉ လီၵူဝ်တႄႉဢေႃႈၼႆ လီၵူဝ်တႄႉဢေႃႈၼႆၼႆ ၼေႃႈ။ ၵမ်းလိုၼ်းသုတ်းမႃး တတ်းသိၼ်ၸႂ်မၼ်းလႄႈ လႆႈၵႂႃႇတူၵ်းၽႃႈ ၼေႃႈ ၼႂ်းလေႃးၵႃႉလူင်ၼႆႉ ပေႃးမီးလပ်းသိင်ႇ ပေႃးမီးလႅင်းယဝ်ႉၼႆဝႃႈ တွင်းမီး ပေႃးမီးဢၼ်မႆႈ ပေႃးမီးဢၼ်ၵတ်းယဝ်ႉၼႆဝႃႈ သၽႃႇဝသၢၼ်ၶတ်းၵၼ်ၼႆႉ မၼ်းမီးၵူႈတီႈၼႆ တွင်းမီး ပေႃးမီးဢၼ်ပဵၼ်ဢၼ်ထဝ်ႈဢၼ်တၢႆၵေႃႈလႆႈ ၵေႃႈမီးဢၼ်ပဵၼ်ထဝ်ႈဢၼ်တၢႆ မၼ်းတိုၼ်းလူဝ်ႇလႆႈမီးယူႇၼႆဝႃႈ ၼႆမၼ်းဝူၼ်ႉၼႃႇ။ ႁဝ်းၸႂ်ႉၼႆႉ ၸွင်ႇဝူၼ်ႉၼႆ ပေႃးႁၼ်ၼႆၼႃႇ ႁဝ်းဝူၼ်ႉၼၼ်ႉၼႃႇ ႁဝ်းဝူၼ်ႉၼၼ်ႉၼႃႇ ဢၼ်ႁဝ်းဝူၼ်ႉၼႆႉ ႁဝ်းမီးသတိလႄႈပဵၼ်ၼႃႇ ၽြႃးလွင်ႈမီးသတိ တွင်းၸႂ် မိူဝ်ႈတၢင်းပဵၼ်တၢင်းထဝ်ႈတၢင်းတၢႆ ပႆႇထိုင်တူဝ်ၵဝ်ၼႃႇ ၼႆဝႃႈ ၵေႃႈတေၵႂႃႇႁႃတြႃးမဵဝ်းပဵၼ်ထဝ်ႈတၢႆယဝ်ႉၼႆ တတ်းသိၼ်ၸႂ်မၼ်းၼႆလႄႈ ၵႂႃႇတူၵ်းၽႃႈၵႃႈ ၶွင်ၸႃႉ ဢွၵ်ႇထိူၼ်ႇၵႂႃႇ တိုၵ်ႉဢွၵ်ႇဝဵင်းၵႂႃႇ ပႆႇပေႃးၵႆ ၼေႃႈ ဢွၵ်ႇဝဵင်းၵႂႃႇ ပႆႇပေႃးၵႆ မွၵ်ႈလၢင်းၶိုၼ်းမႃး ၵႃႈၼႆႉၵႂႃႇ ႁဝ်းထၢင်ႇတႄႉ ၶုၼ်သူင်မၢၼ်ႇၼၼ်ႉ မႃးႁဵတ်းၼႆ ႁေး ၸဝ်ႈသီႇထၢတ်ႈ ယႃႇပေၵႂႃႇဢဝ်ၼႆဝႃႈၼႆ ၸၢင်ႈ 7 ဝၼ်းၼႆႉ သၵ်ႉၵျႃႇယတၼႃႇ တေမႃးဢဝ်ၼႆ ၸဝ်ႈၵေႃႈတေပဵၼ်ၶုၼ်သၵျႃး တေမႃးဢဝ် တေဢုပ်ႉသီႇၼႃႇၽႃႉ ပႅတ်ႇၼႃႈမိူဝ်းၸဝ်ႈ ယႃႇပေၵႂႃႇဢဝ်ဝႃႈၼႆ ၶဝ်ဝႃႈ ၶုၼ်သူင်မၢၼ်ႇၼၼ်ႉၼႃႇ တွင်းၸႂ် ပေႃးပဵၼ်သူၸိူဝ်းၼႆႉ ပေႃးမႃးဝႃႈၼၼ် ပေႃးၼႆ သူတေယိုၼ်ႈၼႃႇ မႃးၵႂႃႇၼႃႇ ပေႃးၼႆၵေႃႈ မိူဝ်းၸၢင်ႈတူၺ်းၵႂႃႇယဝ်ႉၼေႃႈ။ ပေႃးၼႆ ၶုၼ်သၵျႃး တေမႃးဢုပ်ႉသီႇၼႃႇၽႃႉ ပႅတ်ႇၼႃႈမိူဝ်း မိူဝ်းၸၢင်ႈတူၺ်းၵႂႃႇ ပေႃးၼႆ ၶိုၼ်းမႃးယဝ်ႉ ယဝ်ႉၼႃႇၼႆၼေႃႈ။ ၸဝ်ႈသီႇထၢတ်ႈ မႃးမႃး ၸွင်ႇမႃး မၼ်းမႃး ဢဝ်လူး သၵျႃး တေမႃးၵႂႃႇယဝ်ႉ ထိုင်ၶိင်ႇပဵၼ်လႆႈပဵၼ် ထိုင်ၶိင်ႇထဝ်ႈလႆႈထဝ်ႈ ထိုင်ၶိင်ႇတၢႆပဵၼ်လႆႈတၢႆ တၢႆယဝ်ႉ မၼ်းယဝ်ႉ တေလႆႈၶိုၼ်းတႄႇၼႆ ၼႆဝႃႈမႃးၼႃႇ။ တၢင်းပဵၼ်တၢင်းထဝ်ႈတၢင်းတၢႆ တၢင်းတႄႇၼႆႉ လီၵူဝ်ၼႃႇ။ ၵေႃႈဢမ်ႇၶႂ်ႈပဵၼ်သၵျႃး တေမၼ်း သၵျႃး တေမၼ်းႁႃၼႆ သွင်ယဝ်ႉၼႃႇ ၼေႃႈ။ ၵႂႃႇၵၼ်ၼႃႇ ၶဝ်ၼႆႉၼေႃႈ တွင်းၵႂႃႇ ၼေႃႈ ၶိုဝ်းႁဵတ်းၸိူင်ႉၼႆၼေႃႈ ပေႃးၼွင်ႉၵႂႃႇၼႆႉ ၼေႃႈ ၵမ်းၼၼ်ႉ သူမႃးၶဝ်ႈတၢင်း 6 ပီၼိုင်ႈမႃး တွင်းၸႂ် မၼ်းၵႂႃႇႁႃတြႃးမဵဝ်းပဵၼ် ၽွမ်ႉတၢႆဝႃႈ ၵႂႃႇႁႃမၼ်းၸိူင်ႉႁဝ်းႁႃႁဵတ်းၵေႃႈဢမ်ႇၸႂ်ႈ ၼေႃႈ ၵႂႃႇသွၵ်ႈသွၵ်ႈၵဝ်ႇၵဝ်ႇၼႆႉၼၼ်ႉၸႂ်ႈ ၵႂႃႇႁႃၼႂ်းတူဝ် တြႃးၼႆႉ တေလႆႈႁႃၼႂ်းတူဝ် တေႁႃၵႃႈလႂ် တူဝ်ႁဝ်းၼႆႉ သွၼ်ႁဝ်းၵူႈဝၼ်း ၼႄႁဝ်းၵူႈဝၼ်း ပျႃးႁဝ်းၵူႈဝၼ်းၼၼ်ႉၼႄႇ သွင်ပျႃး မိူၼ်ၸိူင်ႉႁဝ်းဝႃႈၵႃႈၼႆႉၼၼ်ႉၼႃႇ တွင်းၸႂ် ဢဝ်တၢင်းတၢႆၼၼ်ႉ လွၵ်ႇႁဝ်းၵူႈဝၼ်းၼႃႇ ဢၼ်လီၵူဝ်လီၽၢၼ်ႇၼၼ်ႉ ၸွင်ႇၼႄၵူႈဝၼ်းၼၼ်ႉ ၸဵမ်ၸႃးတူၺ်းလႄႈ မူၼ်ႈတူၺ်းလႄႈ ဢၼ်ၼၼ်ႉၼႃႇ တူဝ်လူင်ႁဝ်းၼႆႉ လီၵူႈဝၼ်းၼၼ်ႉၼေႃႈ။ ယွၼ်ႉၼၼ်လႄႈ ၽြႃးလွင်းၸဝ်ႈသိတ်ႉထၢတ်ႈ ဢဝ်သတိ ဢဝ်ၺၢၼ်ႇၼႆႉ ပေႃးတူၺ်းတီႈၼႆႈၼေႃႈ ပေႃးတူၺ်းတီႈၼႆႈ ပေႃးတူၺ်းတီႈၼႆႈ ပေႃးႁိုင်မႃး ပေႃးၼႆၵေႃႈ မၼ်းၶဝ်ဝႃႈ ၸိတ်ႉတေႃးတု ၺႃႇဢီႇၼႆႉၼႃႇ ၶဝ်တူၺ်းၵေႃႈ မၼ်းႁၼ်ဝႃႈ ၶဝ်ႁၼ်ၵေႃႈ မၼ်းႁူႉ ၶဝ်ႁူႉၵေႃႈ မၼ်းၵူဝ် ၵူဝ်ၵေႃႈ မၼ်းပၢႆႈဝႃႈၼႆ ၸွင်ႇၸႂ်ႈ။ ဢၼ်ၼၼ်ႉ မၼ်းဢဝ်သတိ ဢဝ်ၺၢၼ်ႇၼႆႉတူၺ်း ပေႃးဢဝ်မၢၵ်ႇတႃတူၺ်း ၸွင်ႇတေႁၼ်။ ၶႃႁဝ်းၼႆႉ ပေႃးတၢင်ႇတေလဵဝ် ဢဝ်မၢၵ်ႇတႃတူၺ်း ၸွင်ႇႁၼ်။ ဢမ်ႇႁၼ်လႆႈၵူၺ်း။ ပေႃးဢဝ်ၺၢၼ်ႇတူၺ်းလႄႈ ၸွင်ႇၸႅင်ႈ ၸႅင်ႈဝႃႈၸႅင်ႈ။ လူမ်းၶဝ်ႈလူမ်းဢွၵ်ႇ တီႈၶူႈလင်ႁဝ်းၼႆႉ ပေႃးယူႇႁဵတ်းၼႆ ဢမ်ႇႁူႉမိူၼ်ၸိူင်ႉမၼ်းၼိင်ႈဝႆႉ။ ပေႃးဢဝ်သတိႁႂ်ႈၵေႃႉတူၺ်း ပေႃးလႆႈႁၢမ်းႁူႉလီၸႅင်ႈၼႆ ၸွင်ႇၸႂ်ႈ။ ႁူႉလီၸႅင်ႈၼႆ ၶူႈလင်ၼႆႉ မီးလူမ်းၶဝ်ႈလူမ်းဢွၵ်ႇၼႆႉၼႃႇ။ မၼ်းမိူၼ်ၼၼ်ၼႃႇ။ ၽြႃးလွင်းၼႆႉ မီးသတိၼႃႇ မီးၺၢၼ်ႇ ၸွင်ႇၸႂ်ႈ။ ဢဝ်သတိၶႃႈ ဢၢႆႈၵေႃႉတူၺ်းတီႈတူဝ်ၼႆႉ တူၺ်းတင်းဝၼ်းတင်းဝၼ်းတူၺ်းၼႆႉ ထိုင်တီႈပဵၼ်ၽြႃးမၼ်း မၼ်းဝႃႈ ဢၼၼ်ႇတႃႇတိၼဝေႃးၵႃႇယေႃး ၼႆဝႃႈ မၼ်းဝႃႈၼႃႇ။ ၵႂၢမ်းၶေႃႈၼႆႉ တူဝ်လူင်ၼႆႉ ဢပျၢတ်ႈမၼ်းၼႆႉ ႁႃတီႈသုတ်းတီႈဝၢႆး ဢမ်ႇမီးဝႃႈ။ မိူၼ်ၸိူင်ႉၵွၼ်းၾႆးၶိုၼ်ႈၾႃႉ ၼႆဝႃႈၼႆ။ ၼင်ႇႁိုဝ်တူၺ်းတင်းဝၼ်း ပေႃးႁၼ်တင်းဝၼ်းၼႃႇ ၸွင်ႇလႆႈႁၼ်။ တူဝ်လူင်ႁဝ်းၼႆႉ ပဵၼ်ၸိူင်ႉၼႆဢႃႈ မၼ်းၼႄယူႇဢႃႈ ၸွင်ႇၸႂ်ႈ။ တုၵ်ႉၶ တိၵ်းတိၵ်းဢႃႈၼႆႉ မိူၼ်ၸိူင်ႉႁဝ်းဝႃႈမိူဝ်ႈၵႆႈၼၼ်ႉၼႃႇ ၼင်ႈႁိုင်ႁိုင်ၵေႃႈတုၵ်ႉၶ ၸုၵ်းႁိုင်ႁိုင်ၵေႃႈတုၵ်ႉၶ ပႆႁိုင်ႁိုင်ၵေႃႈတုၵ်ႉၶ ၼွၼ်းႁိုင်ႁိုင်ၵေႃႈတုၵ်ႉၶ တွင်ႉမႆႈၶဝ်ႈၵေႃႈတုၵ်ႉၶ တွင်ႉမႆႈၼမ်ႉၵေႃႈတုၵ်ႉၶ ၵိၼ်ၶဝ်ႈၵိၼ်ၼမ်ႉဢဝ်ၵမ်းၼႆႉ ႁိုဝ် ၵႂႃႇသူင်ႇၵေႃႈလႆႈၼႆ ၸွင်ႇဝႃႈ ၵေႃႈၵႂႃႇသူင်ႇႁၢမ်း ၸွင်ႇသၢင်ႈၸၢင်ႈသႃႇ ႁႃတုၵ်ႉၶ ဢဝ်တီႈတၢႆ ပေႃးတေၸၢင်ႈလဵဝ်ဢဝ်ၼႆႉ ၸၢင်ႈပွင်ႇၸိူဝ်းဝႃႈ သႃႇ ပေႃးတုၵ်ႉပေႃးၼၼ်ႉၵႂႃႇ ပေႃးလႆႈမၢၵ်ႇၵဝ်ႈမၢၵ်ႇၶႃႈဢဝ်ၼႆႉ ၸွင်ႇပဵၼ် ပဵၼ်ၸိူင်ႉၼၼ်ၼႃႇ တူဝ်လူင်ႁဝ်းၼႆႉ မၼ်းလီၵၼ်လႄႈ ၸွင်ႇၸႂ်ႈ။ ထိုင်တီႈပဵၼ်ၽြႃးမႃး မၼ်းလၢတ်ႈမႃးၵႂၢမ်းၶေႃႈၼႆႉ ဢၼၼ်ႇတႃႇတိၼဝေႃးၵႃႇယေႃး ၼႆဝႃႈ ဝိတရုၵ်ႉၶသမုပမေႃး ဢႃႇဝတေႃး တပရေႃးၵႃႇၼံ ပုင်ႇၸေႃး တုၵ်ႉၶတတိဝလေႃး ၼႆဝႃႈ မၼ်းဝႃႈၼႃႇ။ ၶၢဝ်းတၢင်း 6 ပီလႄႈ ၵႂႃႇတူၺ်းမႃး ၸွင်ႇၸႂ်ႈ။ ၶႃႈလႆႈၵိၼ်တူဝ်ၼႆႉ ယၢပ်ႇဝႃႈ ၶႃႈလႆႈၵိၼ်တူဝ်ၼႆႉ ၸွင်ႇယၢပ်ႇၵေႃႈဢမ်ႇၸႂ်ႈ ၼေႃႈ။ ၽြႃးပဵၼ်ၸဝ်ႈဝႃႈ တူဝ်လူင်ၼႆႉ ဢပျၢတ်ႈလူင်မၼ်းၼႆႉ ႁႃတီႈသုတ်းတီႈဝၢႆး တီႈသုတ်းတီႈသဵင်ႈဢမ်ႇမီး ၼႆဝႃႈ။ မိူၼ်ၵွၼ်းၾႆးၶိုၼ်ႈၾႃႉဝႃႈ ၵွၼ်းၾႆးၶိုၼ်ႈၾႃႉ ၸွင်ႇႁၼ်တီႈသုတ်း မၼ်းႁၼ်ၼႃႇ။ တူဝ်လူင်ႁဝ်းၼႆႉၵေႃႈ မိူၼ်ၼႆဝႃႈၼႆၼေႃႈ။ ဢၼၼ်ႇတႃႇတိၼေႃး ၵႃႇယေႃး ဝိတရုၵ်ႉၶ သမုပမေႃးၼႆႉ မိူၼ်ၸိူင်ႉတူၼ်ႈၵွင်ႉတူၼ်ႈယၢင်ၵူၺ်းလူင်ၼႆ ၼႆဝႃႈ။ တူၼ်ႈၵွင်ႉတူၼ်ႈယၢင် တူၼ်ႈမၢၵ်ႇႁွတ်ႈ ဢၼ်ၼၼ်ႉ ၸွင်ႇသူယၢမ်ႈယိၼ်းၼေႃႈ။ ၵႂႃႇၵိၼ်မႂ်မၼ်းၵေႃႈ တွင်ႉၵႂႃႇ ၸွင်ႇၸႂ်ႈ၊ ၵႂႃႇၵိၼ်ယွတ်ႈမၼ်းၵေႃႈ တွင်ႉၵႂႃႇ၊ ၵိၼ်မႂ်မၼ်းၵေႃႈ တွင်ႉၵႂႃႇ၊ ၵိၼ်မၢၵ်ႇမၼ်းၵေႃႈ တွင်ႉၵႂႃႇ၊ ၵႂႃႇၶႂႃႉ ၵႂႃႇလွၵ်ႈၵိၼ်ၼင်မၼ်းၵေႃႈ တွင်ႉၵႂႃႇ၊ ပဵၼ်ၵွင်ႉတင်းတူဝ် တင်းတူဝ်ၼႃႇ။ ၵႂႃႇဢဝ်ႁၢၵ်ႈမႃး ႁႂ်ႈတူမ်ႈၵိၼ်ၵေႃႈ တွင်ႉၵႂႃႇ၊ မၢင်ၵေႃႉၼႃႇ ၸွင်ႇၸႂ်ႈ ယင်းႁူႉၼေႃႈ။ တူၼ်ႈၵွင်ႉတူၼ်ႈယၢင်ၼၼ်ႉ ပဵၼ်ၵွင်ႉတင်းတူဝ်ၼႃႇ။ တူဝ်လူင်ႁဝ်းၼႆႉၵေႃႈ ပၼ်တုၵ်ႉၶႁႂ်ႈတင်းတူဝ် ၸွင်ႇၸႂ်ႈ။ မီးႁူဝ်ၵေႃႈ ၵမ်းႁူဝ်ၶႆႈ ႁူဝ်မဝ်း ႁူဝ်ပၼ်ႇ ႁူဝ်ၸီးၼႆႉ ၸွင်ႇမီး၊ မီးႁူလူး ၼေႃႈ။ ၵမ်းႁူၼူၵ်ႇ ႁူၼႃဝႃႈ ႁူၸဵပ်းဝႃႈ ႁူမေႃႇဝႃႈ ၸွင်ႇမီး၊ မီးတႃလူး မၼ်းႁိုဝ် တႃပိူဝ်ႈ တႃမူဝ်း တႃၸဵပ်း တႃသႅပ်ႇ ၵမ်းတႃတေႃႇဝႃႈ မၼ်းၸွင်ႇမီး။ ဢၼ်ၼႆႉၼႃႇ မီးၵူႈလွင်ႈၵေႃႈပဵၼ်လႆႈ မီးသူပ်းၵေႃႈပဵၼ်လႆႈ ၵေႃႈလႆႈၵေႃႈဢမ်ႇပဵၼ်လႆႈၼႃႇ ပဵၼ်တင်းတူဝ်ၼေႃႈ။ တေဢဝ်တိၼ်ႁဝ်းၼႆႉ ၶိုၼ်ႈၵႂႃႇ ၸွင်ႇပဵၼ်။ ၵမ်းၸႃတိၼ် ၵမ်းတိၼ်ၶတ်းဢဝ်ဝႃႈ ၸွင်ႇၸႂ်ႈ။ တိၼ်ႁဝ်းၼႆႉ ပေႃးဢမ်ႇမေႃပၢၵ်ႇၵေႃႈ ပႆ ပေႃးဢမ်ႇသင်ႇတေႃႇမႃး ၸွင်ႇၶတ်း။ ပေႃးၶတ်းၼၼ်ႉ ၸွင်ႇႁၼ်ဢပျၢတ်ႈ မႃးႁၼ် ၵွၼ်ႇၼႆႉ ၽီလိၼ်ႁဵဝ်ႈၼႆႉ ၽီလိၼ်ဢိူၺ်း ၼႆဝႃႈ ဢူဝ်း ၸဝ်ႈဢိူၺ်း ၼိူဝ်ႉႁဝ်း လိူတ်ႈႁဝ်း တူဝ်ႁဝ်း ဢွၼ်ပဵၼ်မၢၼ်ႇမၢၼ်ႇၼႃႇ မၼ်းၶၢမ်ႈႁၼ်ဢပျၢတ်ႈမႃးၼႃႇ ၵွၼ်ႇၼႆႉ ၵွၼ်ႇၼႆႉၼႃႇ ၸွင်ႇၸႂ်ႈ။ ၵမ်းတွင်ႉၸဵပ်းတွင်ႉၵႅၼ်ႇ ႁူဝ်ၵႆႈမႆႈ ၵတ်းဝတ်းၼၢဝ် ၸွင်ႇပဵၼ်ႁႃႉ တင်းတူဝ်ၼႆႉ ၸွင်ႇလီႁႃႉ ဢမ်ႇလီႁႃႉ မီးၸၢၵ်ႈဢေႈ ပၼ်တုၵ်ႉၶဢေႈ။ ၼႆႉၼႃႇ ၽြႃးပဵၼ်ၸဝ်ႈဝႃႈ မိူၼ်တင်းတူၼ်ႈၵွင်ႉတူၼ်ႈယၢင်ဢႃႈ ဢၼ်လႂ်မၼ်းၵေႃႈ ဢမ်ႇလီႁဵတ်းတီႈၸွင်ႇလီ မီးတီႈလီမၼ်း ပေႃးမီးသတိႁဵတ်းၺၢၼ်ႇၼႆ မေႃႁၼ်လႄႈ ၸွင်ႇၸႂ်ႈ။ လဵဝ်ၼၼ်ႉၼႃႇ ဝိတရောၵသမု ဢႃႇဝႃႇသေႃး ၵပ်ႉပရောၵႃႇၼင်ႇ ဝႃႈမၼ်းဝႃႈ ပဵၼ်ႁိူၼ်းဢၼႃႇယေႃးၵႃႇ 96 လူင်ၵူၺ်းၼႆ ၼႆဝႃႈလႄႈ။ ဢၼႃႇယေႃးၵႃႇ 96 ပေႃးပဵၼ်မႃးၵေႃႈ ပဵၼ်တီႈတူၼ်ႈမႆႉႁႃႉ ပဵၼ်တီႈတူၼ်ႈၼႆႉ ပဵၼ်တီႈတူၼ်ႈၼႆႉၵူၺ်းလႄႈ။ တူဝ်ႁဝ်းၼႆႉ ပဵၼ်ႁိူၼ်းဢၼႃႇယေႃးၵႃႇ 96 ဝႃႈ ၸွင်ႇသူယွမ်းႁႃႉၼႆ ယွမ်းႁႃႉႁႃႉ ပဵၼ်ၼႆဢႃႈၼေႃႈ။ ၽြႃးပဵၼ်ၸဝ်ႈ လႆႈႁၼ်မႃးၸိူင်ႉၼႆဢႃႈ ၶဝ်ႈတၢင်း 6 ပီၼႆႉ ၵႂႃႇႁၼ်မႃးၼႆၼေႃႈ။ ပုင်ႇသေႃး တုၵ်ႉၶတ ၵေႇဝလေႃး ၼႆဝႃႈ ပဵၼ်ၵွင်တုၵ်ႉၶ ဢဝ်မႃးလၢႆတူၺ်းၼႆဝႃႈ သင်ႇၶႃႇတမ်ႇမီးဢိတ်းဝႃႈၼႆ ၸွင်ႇမီး မၼ်းၵွၼ်ႇၼၼ်ႉၼႆ ဢိူဝ်ႈ တူၺ်းၼႆ တူဝ်လူင်ၼႆႉ ယၢမ်ႈယူႇၼႆႉ မၼ်းယၢမ်ႈသင်ႇၶႃႇၼႆ ၸူပ်းၽၼ်းၼႆႉ ၸူပ်းၽႅပ်ႉတႃဝႆႉၵေႃႈ ၵမ်ႇၽၼ်းမႃးဝႃႈၼႆ။ ၶွင်ႁဝ်းၵုမ်ႇၽိုၼ်ႉ လီလီမဵဝ်း လီလီလႄႈ ၼေႃႈ။ မၢၼ်ႈၶဝ်ဝႃႈ ၸႄႈဢသဵင်ႇၵိၼ်ၶၼႃႇ ၼႆဝႃႈၼႃႇ။ ၵူႈပွၵ်ႈတၢင်းၶွၼ်ႇၼႆႉ မၼ်းဝႃႈ ၶႂ်ႈဝႃႈႁင်ဢေႈၼႆ ႁဝ်းဢမ်ႇႁူႉဢေႈ ၼေႃႈ။ ၸႄႈဢသဵင်ႇၵိၼ်ၶၼႃႇၼႆႉ ၶႂ်ႈႁူႉတႃႇႁိုဝ် ႁူႉၶႂ်ႈလႄႈတႃႇႁိုဝ်လႄႈ ပေႃးမီးၵမ်းၵေႃႈ လီၶိုၼ်းၼႃႇ ႁဝ်းထၢမ်ဝႃႈၼႆၼႃႇ။ ၼၼ်ႉၸႃႉ ၸႄႈဢသဵင်ႇၵိၼ်ၶၼႃႇၼၼ်ႉၼႆႉ ဢၼ်ႁူႉၼႆႉ ႁူႉတႃႇသေ ပေႃးမီးၼႆ လႆႈယိုၼ်ႈၵႅပ်ႉဝႆႉၼႆဝႃႈ ၸွင်ႇဝႃႈၼၼ်။ မိူဝ်ႈၸဝ်ႈပႆႇဢႃးထုၵ်ႇတြႃး ဢမ်ႇႁူႉၵႂၢမ်းၶဝ်ၼႆႉ ဢမ်ႇႁူႉဝႆႉ။ ၵေႃႈမႃးဢႃးထုၵ်ႇတြႃးႁေ ၶႃႈတင်းသွင်လိူၼ် မႃးဢႃးထုၵ်ႇတြႃးႁေ ၶွင်မၢၵ်ႈၸွမ်းၵွင်းၸွမ်း တီႈၼႆႈၸႃႉၼႃႇ။ ၵႂၢမ်းၶဝ်ၼႆႉ ၸဝ်ႈၸွင်ႇတေပွင်ႇမႃးၼႃႇ။ ၸႄႈဢသဵင်ႇၵိၼ်ၶၼႃႇၼႆႉ ဢေႃႈ ပိူၼ်ႈၶႂ်ႈဝႃႈ တူဝ်လူင်ၼႆႉ ၵူၺ်းဢွင်ႇၼႆႉ တူဝ်လူင်ႁဝ်းၼႆႉ လူႉတႃႇသေႇ ပေႃးမီးၼႆ လႆႈၼိုင်ႈၵမ်းၵူၺ်းၼႆဝႃႈ။ ၵူၼ်းၼင်ႇႁိုဝ် ဝႃႈၼႆ ၵူၼ်းယႃႇ ပေႃးၵူၼ်းၼႆ လႆႈၵမ်းၵူၺ်း ၵႂၢမ်းၵုမ်ႇတၢင်းဝၼ်း။ ၼၼ်ႉၼႃႇ မၼ်းတွင်ႉႁႂ်ႈၶဝ်ႈၵႂႃႇၵိၼ်ႁိုဝ် တၢင်ႇၼႆတႄႉ တွင်ႉႁႂ်ႈၶဝ်တႄႉ ႁၢႆၵႂႃႇၵေႃႈ ပေႃးၵၢင်ဝၼ်းမႃး မၼ်းၵေႃႈတွင်ႉႁႂ်ႈၶႅင်ႁဝ်း တွင်ႉပဵၼ်ၼၼ် ၵေႃႈပဵၼ်ၸိူင်ႉၼႆၼႃႇ။ မၼ်းၶႂ်ႈၵႂႃႇၽၢႆႇဢၼ်ၽၢႆႇလူင် ၵႂႃႇၽၢႆႇၵမ်း ၸွင်ႇၵုမ်ႇတၢင်းဝၼ်း။ ပေႃးၶႃႈတင်း 2 ၼႃႇရီႇ 3 ၼႃႇရီႇမႃး ပေႃးလူဝ်ႇၵႂႃႇထႅင်ႈၼႆ ၸွင်ႇၸႂ်ႈ ၼေႃႈ။ ပေႃးၶႂ်ႈၵႂႃႇလႆႈ ၼႆၵႂႃႇ မၼ်းပဵၼ်ႁိုဝ် ၸွင်ႇတုၵ်ႉၶ ၵေႃႈပဵၼ်ၸိူင်ႉၼႆဢႃႈ ၼေႃႈ။ ၼိုင်ႈၶဝ်ႈမႃး ၼိုင်ႈၶႅၼ်းၼႃႇ ၸွင်ႇၼႃႇ ၵႂႃႇသၢမ်ၵေႃႈ ၶႂ်ႈလူဝ်ႇမႃးလႄႈ ပေႃးလွၼ်ႉၵႂႃႇပွၵ်ႈ ၶႂ်ႈၵႂႃႇသၢမ်ပွၵ်ႈၼႆ။ ႁဝ်းယၢမ်ႈႁၼ်ၵူၼ်းထဝ်ႈၼႃႇ မၼ်းၵမ်းလုၵ်ႉ ပႆႁိုဝ်ၼွၼ်းဢမ်ႇလပ်းဢႃႈ မၼ်းၵမ်းပုၵ်ႉၵၼ်ဢေႈ ၼႆၼေႃႈမႃး ၼေႃႈ။ မႃးႁတ်းဢပျၢတ်ႈမႃးဢိတ်းဢၼ်ၼႆႉဢႃႈ ၼေႃႈ ဢမ်ႇႁၼ်ဢႃႈ။ ႁဝ်းၸိူင်ႉၼႆဢႃႈ ယူႇၸွမ်းတုၵ်ႉၶ ဢမ်ႇႁၼ်တုၵ်ႉၶၼႆဢႃႈ၊ ယူႇၸွမ်းလူမ်း ဢမ်ႇႁၼ်လူမ်း မၼ်းဝႃႈပဵၼ်ဢၼ်ၼႆဢႃႈ ၸွင်ႇၸႂ်ႈ။ ယူႇလူၺ်ႈတုၵ်ႉၶ ၵူႈဝၼ်းၵေႃႈ ဢမ်ႇႁၼ်တုၵ်ႉၶၼၼ်ႉၼႆ။ ဢၼ်ၼႆႉ ၽြႃးပဵၼ်ၸဝ်ႈဝႃႈ ယွၼ်ႉပိူဝ်ႈမီးသတိလႄႈပဵၼ်ဝႃႈၼႆ။ ဢမ်ႇမီးဢီႈသင်လႄႈပဵၼ်၊ ဢမ်ႇမီးသတိလႄႈပဵၼ်ဝႃႈ ၼေႃႈ။ ၽြႃးလွင်းၸဝ်ႈသိတ်ႉထႃႉၼႆႉ ပိူၼ်ႈမီးသတိၼႃႇ၊ ပေႃးႁၼ်ၵူၼ်းပဵၼ် ၵူၼ်းထဝ်ႈ ၵူၼ်းတၢႆၵေႃႈ ပိူၼ်ႈႁူႉတူဝ်ၵမ်းလဵဝ် ၸွင်ႇၸႂ်ႈ ၼေႃႈ။ ၵႂႃႇဢႃးထုၵ်ႇတြႃးၼႆႉၵေႃႈ ဢဝ်သတိ ဢဝ်ၺၢၼ်ႇၼႆႉ တူၺ်းလီလီ ယၵ်ႉလီ ယၵ်ႉတူဝ်လီလီ တူၺ်းတူဝ်လီလီ ၶႃႈလႆႈၸႂ်လီလီၼႆႉၵေႃႈ ႁၼ်ဢဝ်လႄႈ။ ပေႃးႁၼ်ၵေႃႈႁူႉ ပေႃးႁူႉၵေႃႈၵူဝ်လႄႈ။ ပေႃးၵူဝ်ၵေႃႈၼႆ ၸႂ်ဢၼ်မုၼ်းမႃးႁၵ်ႉၵႅၼ်ႇၼႂ်းတူဝ်ၼၼ်ႉ ၸွင်ႇမီးဢႃႈ။ သဵင်ႈၵႂႃႇ ယွတ်ႈၵႂႃႇ မူတ်းၵႂႃႇၼႆႉ ၼၼ်ႉၸွင်ႇဝႃႈ ၽြႃးပဵၼ်ၸဝ်ႈဝႃႈ တုၵ်ႉၶဢၼ်ၼၼ်ႉ လူဝ်ႇႁၼ် လူဝ်ႇႁူႉ ဝႃႈ။ ၼင်ႇႁိုဝ်တေႁၼ်တေႁူႉၼၼ်ႉ ၸႂ်ႉသတိလႄႈ ဝႃႈ ၽြႃးပဵၼ်ၸဝ်ႈဝႃႈၼႃႇ။ ၸႂ်ႉသတိလႄႈ ပေႃးသူၸႂ်ႉသတိပေႃးၼႆ ၺၢၼ်ႇၼႆႉၶဝ်ႈမႃး ပေႃးၺၢၼ်ႇၶဝ်ႈမႃးပေႃးၼႆ ႁၼ်ၵမ်းလဵဝ်ဢိူဝ်ႈ၊ ပေႃးႁၼ်ၵေႃႈႁူႉဢိူဝ်ႈ ၼႆဝႃႈ၊ ပေႃးႁူႉၵေႃႈၵူဝ် ပေႃးၵူဝ်ၼႆ ၶႂ်ႈလႆႈဢႃႈ ၸွင်ႇၸႂ်ႈ။ ပေႃးႁၼ်ဢပျႅတ်ႈတူဝ်ဢပျႅတ်ႈၸႂ်ၼႆ သူၶႂ်ႈလႆႈဝႃႈ ၵူၼ်းလႂ်တိုၵ်ႉၶႂ်ႈလႆႈယူႇၼႃႇ ၼေႃႈ၊ မၼ်းပႆႇႁၼ်တႄႉတႄႉလႄႈ ယႃႇၼႃႇ၊ ၶဝ်တိုၵ်ႉမိုတ်ႈတိုၵ်ႉႁၵ်ႉယူႇ။ ၽြႃးရႁၼ်းတႃႇဢရိယႃႇၶဝ်ၼႆႉ ၶဝ်ဢမ်ႇႁၵ်ႉဢဝ်တူဝ်ၸႂ်ၼႆႉ မၼ်းမိူၼ်ပုထုၸၼ်ႇႁဝ်းလႄႈ ၼေႃႈ။ ႁဵတ်းၵၢၼ်ၼႆႉၵေႃႈ မုၵ်ႉၵုသူဝ်ႇ တႃႇတေသူးတွင်းမွင်းယွၼ်း လႆႈတူဝ်လႆႈၸႂ်ထႅင်ႈၼႆႉ ၶဝ်ဢမ်ႇႁဵတ်းဢဝ်လႄႈ။ ပိူၼ်ႈႁၼ်ဢဝ်ၼႃႇ ပိူၼ်ႈႁူႉဢဝ်ၼႃႇ။ ႁဵတ်းၵုသူဝ်ႇၵေႃႈ ၼိပ်ႉပႃႇၼသ်ႉသ ပၸ်ႉၸယေႃး ႁေႃးတု၊ ပိူၼ်ႈယွၼ်းႁႂ်ႈပဵၼ် ၵၢၼ်လႆႈၼိပ်ႉပၢၼ်ႇသေၵမ်းၶႃႈ ၼႆၵူၺ်းဢေႃႈ။ ၼိပ်ႉပၢၼ်ႇဝႃႈ ပဵၼ်ဢၼ်လႂ်လူင်လႃႇၼႆ လူဝ်ႇႁူႉထႅင်ႈၵမ်းၼႆႉ။ ၼိပ်ႉပၢၼ်ႇဢၼ်ဝႃႈၼႃႇ ပၢၼ်ႇဢၼ်ဝႃႈၼႆႉ ၸႂ်ဢၼ်မၼ်းမႃးၶပ်ႉၸိုင်ႈ ၼိူဝ်တူဝ် ၼိူဝ်ၸႂ် ၼိူဝ်ၽဝ ၼိူဝ်ၶၼ်ႇထႃႇ ၽွင်ၼၼ်ႉ ပိူၼ်ႈဝႃႈပၢၼ်ႇ ၼႆဝႃႈၼႆ။ ၼိ ဢၼ်ဝႃႈၼႆႉ ဢမ်ႇမီး ၼႆဝႃႈၼႆ မၼ်းဝႃႈၼႆ ၼိ ဢၼ်ဝႃႈၼႆႉၼႃႇ ၼေႃႈ ဢမ်ႇမီးဢႃႈ၊ ၸႂ်ဢၼ်မၼ်းမႃးၶပ်ႉၸိုင်ႈ ၼိူဝ်တူဝ် ၼိူဝ်ၸႂ်ၼၼ်ႉ ဢမ်ႇမီးဢႃႈ ၼႆဝႃႈၼႆ။ ဢၼ်ၼၼ်ႉ ပိူၼ်ႈဝႃႈၼိပ်ႉပၢၼ်ႇၼေႃႈ။ ၸွင်ႇၸႂ်ႈ။ ပေႃးဢမ်ႇႁူႉဝႃႈၼႆ ၼိပ်ႉပၢၼ်ႇ ဝဵင်းသႅင် ဝဵင်းၶမ်း ၵူၼ်းထဝ်ႈ ဝႃႈၼႆၼႃႇ။ ထၢင်ႇပဵၼ်ဝဵင်းသႅင် ဝဵင်းၶမ်း ပေႃးႁူႉ ပေႃးၵၢပ်ႈ ပေႃးပဵၼ်ဝႆႉ ဢိူဝ်ႈ ပေႃးၼႆ ၵႂႃႇႁၼ်ၽိတ်းၸိူင်ႉၼၼ်ၼေႃႈၼႃႇ ယႃႇၼႃႇ။ ၽြႃးရႁၼ်းတႃႇဢရိယႃႇၶဝ်ၼႆႉ ၶဝ်ႁဵတ်းၵုသူဝ်ႇ သမ်ႇမႃႇပိူင်လႂ်ၵေႃႈယဝ်ႉ ယႃႇၼႃႇ ၶဝ်ဢမ်ႇၶႂ်ႈလႆႈယဝ်ႉ တူဝ်ၸႂ်ၼႆႉ ၼေႃႈ။ ပေႃးဝႃႈ ဢၼ်ပဵၼ်ပုထုၸၼ်ႇၼႆၵေႃႈ ဢၼ်ပိူၼ်ႈႁၼ် ဢပျႅတ်ႈတူဝ် ဢပျႅတ်ႈၸႂ်ၼႆႉ ပိူၼ်ႈႁဵတ်းၵုသူဝ်ႇၼမ်ၼမ် ဢေႇဢေႇ ပိူၼ်ႈယွၼ်းသူးၼိပ်ႉပၢၼ်ႇဝႆႉ ၼိပ်ႉပႃႇၼသ်ႉသ ပၸ်ႉၸယေႃး ႁေႃးတု ၼႆဝႃႈၼႆ ၼေႃႈ။ ၸႃႇၼႃႇၸႃႇတိမႃး ႁႃမႃးမီးလီ ပဵၼ်တႄႉ ယိၼ်းၶျၢမ်းသႃႇ ၼေႃႈ၊ ၵိၼ်ယႃႈသဵင်ႈ ယူႇယႃႈသဵင်ႈၼႆ ၽွမ်ႉမႃးယွၼ်းဝႃႈ ႁဝ်းၸႂ်ႈၼၼ်ႉ ၸွင်ႇယွၼ်း ၼေႃႈ။ ပဵၼ်ၵူၼ်းၸၢတ်ႈလႂ်ပၢၼ်လႂ်ၵေႃႈ ႁႂ်ႈလႆႈပဵၼ်ၵူၼ်းလီ ပဵၼ်ၽီၵေႃႈ ႁႂ်ႈလႆႈပဵၼ်ၽီထွတ်ႈၽီၼႅတ်ႈၼႆ ဢိူဝ်ႈ၊ ႁႂ်ႈႁူႉၵိၼ်ႁူႉယူႇ ႁူႉၽြႃးတြႃးသင်ႇၶႃႇၼႆ ဢိူဝ်ႈ၊ ၸီးသိင်ႇဢုၵ်ႉၸႃႇ ၵိၼ်ယႃႈသဵင်ႈ ယူႇယႃႈသဵင်ႈ ႁႂ်ႈမိူၼ်ၼင်ႇ သထေးၸေႃးတိၵ ၸတိလႃႇၼႆ ၵွၼ်ႇယႃႈၼၼ်ႉ ၵေႃႈယွၼ်းတီႈၼႃႈၽြႃးၵွၼ်ႇၵႃႈ။ ဢလူဝ်း ယွၼ်းဝႃႈယွၼ်း ၼေႃႈ။ ပုထုၸၼ်ႇႁဝ်းၼႆႉ ႁၢမ်ႈယွၼ်းဢဝ်ဢႃႈ၊ ယွၼ်းၼႆႉယွၼ်းဢေႃႈ၊ ဢရိယႃႇၶဝ်ၵေႃႈယွၼ်းဢေႃႈ။ ပိူဝ်ႈၼႃႇ ၶဝ်ၼႆႉ ႁၢမ်ႈယွၼ်းပူၼ်ႉယွၼ်းလွတ်ႈဢႃႈ၊ ဢရိယႃႇၶဝ်ၼႆႉ ႁၢမ်ႈယွၼ်းပူၼ်ႉယွၼ်းလွတ်ႈဢႃႈ၊ ၶဝ်ၼႆႉ ႁၢမ်ႈယွၼ်းဢဝ်ဢႃႈ။ ၸွင်ႇၵႂႃႇၵၼ် ၵႂႃႇၸိူင်ႉၼႆၼႆႉ ဢၼ်ၼႆႉၼႃႇ ၶႂ်ႈပၼ်ၼႃႇ ၶႂ်ႈၸႂ်ဢႃႈ ၼေႃႈ။ ၼိပ်ႉပၢၼ်ႇဢၼ်ဝႃႈၼႆႉ ၸႂ်မၼ်းမႃးၶၵ်ႉၵဵဝ်ႇၼိူဝ်တူဝ်ၼိူဝ်ၸႂ်ၼၼ်ႉ ဢမ်ႇမီးယဝ်ႉ သဵင်ႈၵႂႃႇ ယွတ်ႈၵႂႃႇ မူတ်းၵႂႃႇ ႁၢႆၵႂႃႇယဝ်ႉၼႆဝႃႈ။ မၼ်းဝႃႈၸိူင်ႉၼၼ်ၼႃႇ။ ပေႃးႁၼ်ဢပျၢတ်ႈၼၼ်ႉ ပေႃးၼႆ ၶႂ်ႈလႆႈယဝ်ႉလႄႈ ၸွင်ႇၶႂ်ႈလႆႈဢႃႈ ၼေႃႈ။ မိူၼ်ၸိူင်ႉၼႂ်းမေႃႈၼိူဝ်ႉမူႁဝ်းၼၼ်ႉၼႃႇ ၼေႃႈ၊ ၼႂ်းမေႃႈၼိူဝ်ႉမူႁဝ်းၼၼ်ႉ ပိူၼ်ႈဢဝ်ၶီႈဢၼ်ၵွၼ်ႈၵႂႃႇတွတ်ႇႁႂ်ႈၼႆ ပေႃးႁဝ်းတၼ်းႁၼ် ပေႃးၼႆ ၸွင်ႇႁဝ်းတေၶႂ်ႈၵိၼ်ၼေႃႈ။ ၵႃႈၶႂ်ႈဝႃႈၼၼ်ႉ ၼိူဝ်ႉမူၼႃႈမၼ်း တၢင်ႇၼိုင်ႈၵေႃႈယဝ်ႉ ၼႆႉၼႃႇ။ ပိူၼ်ႈဢဝ်ၶီႈဢၼ်ၵွၼ်ႈၵႂႃႇတွတ်ႇႁႂ်ႈၼႆ ပေႃးႁဝ်းႁၼ် ႁူႉၼႆတႄႉ ၸွင်ႇတေဢွၵ်ႇၸႂ်ၶႂ်ႈၵိၼ်ႁႃႉ။ ၸႂ်ၶႂ်ႈၵိၼ်ႁၢႆၵွၼ်ႇတႄႉ။ တွင်ႉၼႆႉ တႃႇၼိုင်ႈၵေႃႈယဝ်ႉ မၼ်းၵိၼ်ဢဝ်မႃး ၵမ်းၼၼ်ႉ သိုပ်ႇမႃးၵိၼ်ၶဝ်ႈၵမ်းတၢင်းဢဝ်ၵႂႃႇၼႆႉ မၼ်းၵိၼ်ဢဝ်ၼိူဝ်ႉမူၵေႃႈ မၼ်းႁၼ်ဢဝ်ၼႃႇ။ ပေႃးႁၼ်ၵေႃႈႁူႉလႄႈ ၼႆႉ မၼ်းပဵၼ်ၸိူင်ႉၼႆ။ ဢၼ်ၵူၼ်းၼၼ်ႉၼႃႇ ၵူၼ်းႁၼ်ၼႃႇ ၵႃႈၶႂ်ႈပဵၼ်ၼိူဝ်ႉမူ ၶျၢမ်းတႃႇၼိုင်ႈၵေႃႈယဝ်ႉ ၸႂ်ၶႂ်ႈၵိၼ်ၵူၼ်းၼၼ်ႉ မၼ်းမီးၵႂႃႇသဵင်ႈၵႂႃႇမူတ်းၵႂႃႇၸိူင်ႉၼၼ်ဢေႃႈ။ မၼ်းမိူၼ်ၼၼ်ဢေႃႈ။ တူဝ်လူင်ႁဝ်းၼႆႉ ပိူၼ်ႈဢဝ်သတိဢဝ်ၺၢၼ်ႇၼႆႉ ပိူၼ်ႈတူၺ်း ပိူၼ်ႈႁၼ်ဢပျၢတ်ႈမၼ်းဢဝ်ၼႃႇ။ ပေႃးႁၼ်ဢပျၢတ်ႈဢဝ် ပိူၼ်ႈၵူဝ် ပိူၼ်ႈၶႂ်ႈလႆႈဢႃႈ။ ပေႃးဢမ်ႇၶႂ်ႈလႆႈၵေႃႈ ပိူၼ်ႈသူးတွင်းမွင်းယွၼ်းဢဝ်၊ ပေႃးဢမ်ႇသူးတွင်းမွင်းယွၼ်း ႁဵတ်းဢမ်ႇႁႃ ပေႃးဢမ်ႇလႆႈဢဝ်၊ ပေႃးဢမ်ႇလႆႈဢဝ် တူဝ်လူင်ၼႆႉ ဢမ်ႇလႆႈဢဝ် ပေႃးၼႆ ဢမ်ႇၶျၢမ်းသႃႇၼႆ။ တူဝ်လူင်ၼႆႉ ပေႃးထွၼ်ဝႆႉတူဝ်ႁဝ်းၼႆ သေပဵၼ်မႆႈၸႂ်ယွၼ်းၼင်ႇလႂ်လူး။ ဢမ်ႇၸၢင်ႈမႆႈၸႂ်ယွၼ်းႁဝ်းၼႆႉ၊ ဢမ်ႇၸၢင်ႈတုၵ်ႉၶယွၼ်းႁဝ်းၼႆႉ။ ၵူဝ်မၼ်းၵူၼ်ႉၼႆႉ ၵူဝ်မၼ်းဢမ်ႇၸၢင်ႈၵူၼ်ႉၼႃႇ တူဝ်ၼႆႉမီး ၸွင်ႇၸႂ်ႈ။ ၵူဝ်မၼ်းၵတ်းၼႆႉ ၵူဝ်တေမီးယူႇႁႃႉ။ ပေႃးတူဝ်ၼႆႉ မီးတေၵတ်းဝႃႈ ၵတ်းဢႃႈ၊ မႆႈၵေႃႈ မႆႈၵတ်းၵေႃႈ ဢမ်ႇၵတ်းဢႃႈ၊ တွင်ႉမႆႈၶဝ်ႈၵေႃႈ ဢမ်ႇမီး၊ တွင်ႉမႆႈၼမ်ႉၵေႃႈ ဢမ်ႇမီးဢႃႈ ၼေႃႈ။ ၶႂ်ႈၵႂႃႇၽၢႆႇ ၽၢႆႇလူင်ၵေႃႈ ဢမ်ႇမီးယဝ်ႉလႄႈ၊ ၶႂ်ႈလပ်းၶႂ်ႈၼွၼ်းၵေႃႈ ဢမ်ႇမီးယဝ်ႉလႄႈ ၸွင်ႇၸႂ်ႈ။ ပေႃးတူဝ်ၼႆႉ ဢမ်ႇမီး ပေႃးၼႆ ၶျၢမ်းသႃႇၼႆႉ သူဝူၼ်ႉလႆႈလီလီဢႃႈ။ ဢၼ်ၼၼ်ႉၼႃႇ ၶျၢမ်းသႃႇ ဢၼ်ၼၼ်ႉ ပိူၼ်ႈဝႃႈ သၼ်ႇတိသုၶ ၼိပ်ႉပႃႇၼသုၶ ဝႃႈ ပိူၼ်ႈဝႃႈၼႃႇ ၼေႃႈ။ ၶျၢမ်းသႃႇၼႆႉ ဢၼ်ၽြႃးရႁၼ်းတႃႇဢရိယႃႇၶဝ် ဢၼ်ပိူၼ်ႈမၢင်ႇပိူၼ်ႈမွင်းၼႃႇ ၼႆႉ ပိူၼ်ႈၶႂ်ႈလႆႈဢၼ်ၼႆႉဢႃႈ။ ႁဝ်းၸႂ်ႈၼႆႉ ဢမ်ႇယွၼ်းဢဝ်တီႈၶိုၼ်းၼႃႇ တေယိုဝ်းၵႂႃႇလႆႈဢၼ်ၼႆႉ။ ပေႃးလႆႈတူဝ်မႃး ပေႃးၼႆၵေႃႈ ၵူဝ်ၵူႈမဵဝ်းဢႃႈ ၸွင်ႇၵူဝ် ၵူဝ်ယၢင်ႇၼေႃႈ ၵူဝ်ပဵၼ်ၵူဝ်တၢႆဢႃႈ ၵူဝ်မဵဝ်း ဢၼ်ပေႃးဢမ်ႇလႆႈဢႃႈ။ ၵွၼ်ႇမၼ်းၸွမ်း ပေႃးဢမ်ႇပႃးၽႃႈၵၢင်ၵၼ် ႁႂ်ႈလႆႈ ယုင်းၵေႃႈၵူဝ် ၶိုၼ်းၵေႃႈၵူဝ် ၸွင်ႇၵူဝ်။ ပေႃးမီးတူဝ်ၼႆႉ ၵူဝ်ၵူႈမဵဝ်းၼၼ်ႉၼႄႇ ၵမ်းၵူဝ်ဢမ်ႇလႆႈၵိၼ် ၵူဝ်ဢမ်ႇလႆႈၼုင်ႈ ၵူဝ်ဢမ်ႇမိူၼ်ပိူၼ်ႈ ၵူဝ်ပိူၼ်ႈဝႃႈ ၵူဝ်ပိူၼ်ႈၼႄ ၵမ်းၵူဝ်ၶီႇလိုၼ်း ၵမ်းၵူဝ်လူမ်ႉ ၵမ်းၵူဝ်ပဵၼ်ၼၼ်ႉပဵၼ်ၼႆ ၸွင်ႇမီးတီႈသုတ်း။ ၵူဝ်ဢီႈသင်ၵေႃႈဢမ်ႇႁူႉ ၵူဝ်ၵူႈမဵဝ်း ပေႃးမီးတူဝ်ၵေႃႈၼႆ ၸွင်ႇၸႂ်ႈ။ ပဵၼ်ၸိူင်ႉၼႆဝႆႉၼႃႇ။ လဵဝ်လီၵူဝ်လီၽၢၼ်ၼေႃႈၼႃႇ။ ႁဝ်းယွၼ်းဢဝ်တီႈၼႆႈလႃႈ လူဝ်ႇပွင်ႇၸႂ်လွင်ႈၼႆႉၼႃႇ။ ဢမ်ႇႁၼ်တုၵ်ႉၶၼေႃႈ ပဵၼ်ၼႆၼႆႉ။ ယူႇၼႂ်းတုၵ်ႉၶ ဢမ်ႇႁၼ်တုၵ်ႉၶ ပေႃးဢမ်ႇႁၼ်ၵေႃႈမိုတ်ႈယဝ်ႉၼႃႇ။ ပေႃးမိုတ်ႈၵေႃႈ ႁၵ်းဢဝ်လၢတ်ႈၶႃႈလႆႈယဝ်ႉလႄႈ ၸွင်ႇၸႂ်ႈ။ ပေႃးၶႂ်ႈလႆႈဝႃႈ ပိူၼ်ႈႁွင်ႉႁၵ်ႉၵေႃႉၼႆႉၵေႃႈ ဢုပႃႇတၢၼ်ႇ ဢၼ်ဝႃႈၼႆႉ ၼင်ႇႁိုဝ်တေလႆႈၼႆႉ ၵမ်းၼႆႉ ႁဵတ်းဢဝ်ၼႃႇ ၵၢၼ်ႁဵတ်းၵုသူဝ်ႇ ၵမ်းၼႆႉ ၸွင်ႇၸႂ်ႈ။ ႁဵတ်းၵၢၼ်ႁဵတ်းၵုသူဝ်ႇၼႃႇ ပေႃးႁဵတ်းပိူၼ်ႈၼႆၵေႃႈ ယွၼ်းဢဝ်ၼႃႇ ၵမ်းၼႆႉ ပေႃးယွၼ်းပိူၼ်ႈလႆႈဝႆႉ ၵုသူဝ်ႇၼႆႉ မၼ်းပၼ်ပဵၼ်ႁဵဝ်ႈ မၼ်းၶႂ်ႈပဵၼ်သထေးလူင်ဝႃႈၼႆ ဢူဝ်ႈ သထေးပဵၼ်မႃးငၢႆႈငၢႆႈ ၸွင်ႇတေမႃး ႁႃလုၵ်ႈ 9 လိူၼ် 10 လိူၼ်ၼႃႇ ပေႃးမၢင် 7 ပီ ၸဵမ်ၸဝ်ႈသီႇဝလီႇ တေႁႃတီႈဝၢၼ်ႈမီးႁူၼ်ၼႃႇ သထေးပႆႇမႃး 9 လိူၼ် 10 လိူၼ်ၼႆႉ တေလႆႈၵႂႃႇယူႇၼႂ်းတွင်ႉႁႃႉ ၼေႃႈ ၸႃႇတိတုၵ်ႉၶ ဢၼ်ဝႃႈၼၼ်ႉ လီၵူဝ်တႄႉတႄႉဢႃႈ။ ႁဝ်းၼင်ႈမွၵ်ႈၼႆႉဝႆႉ သူဝူၼ်ႉလႆႈလူး။ ၵမ်းပဵၼ်မီးၼႃႇလီႇ ႁဝ်းၼင်ႈမိူဝ်ႈလဵဝ်ၼႆႉ သွင်ၵူၼ်း သွင်ၶၼ်ၸႂ်။ ဢၼ်ႁဝ်းယူႇၼႂ်းတွင်ႉမႄႈ ဢၼ်ႁူဝ်လိူင်ၼၼ်ႉၼႃႇ ဢၼ်ၼႃႇလီႇမၼ်းၸႃႉ ၸွင်ႇၸႃႉ သမ်ႉၸွင်ႇသူတေလႆႈၶိုၼ်းၼၼ်ႉၼႃႇ။ ၶႃႁဝ်းၵူၼ်းၼႃႇ မႃးၶႂ်ႈလိူင်ၼႆႉ မၼ်းၵေႃႈ မၼ်းၸၢင်ႈလိူင်ၼႃႇ။ ၶႂ်ႈငွၵ်ႈႁူဝ်ၵေႃႈ ဢမ်ႇၸၢင်ႈၼႃႇ။ မိူၼ်ၸိူင်ႉၵူၼ်းၵေႃႉသႂ်ႇၼႂ်းထူင်ၸၢင်ႈ ၸွၵ်းပၢၵ်ႇ ၵႅၼ်ႇၵႅၼ်ႇၼႆၵေႃႈ ပႅတ်ႈလႆႈၼႂ်းထၢင်ႇဝႃႈၼႆ ၵုင်ႇၸၢင်ႇၼႆႉ ၸွင်ႇလႅပ်ႈၶွင်ဢႃႈ။ ပၢႆလိူဝ်ၵူၼ်းၼႆႉၼႃႇ ၶၢၼ်ၸႂ် သမ်ႉလႆႈၵႂႃႇယူႇၼႂ်းထၢင်ႇၼေႃႈ။ ဢၼ်ႁဝ်းယူႇၼႂ်းတွင်ႉမႄႈႁဝ်းၵေႃႈ မိူၼ်ၼၼ်ဝႃႈ ယူႇၼႂ်းထူင်ႁူင်းလုၵ်ႈဢွၼ်ႇမႄႈႁဝ်းၼၼ်ႉၼႃႇ မိူၼ်ၸိူင်ႉႁဝ်းယူႇၼႂ်းထူင်ၸၢင်ႈဝႃႈၼႃႇ။ တၢင်းႁူင်းၶဝ်ႈမႄႈႁဝ်း ဢၼ်မၼ်းၵိၼ်ဝႆႉ မိူဝ်ႈဝႃးမိူဝ်ႈသိုၼ်း ၵမ်ႈၽွင်ႈတိုၵ်ႉမီးယူႇၼႆႉ ၸွင်ႇလႅပ်ႈၶွင်ႁႃႉ ၶွင်ယူႇႁၼ်တႄႉ ႁႃႉ။ ၼၼ်ႉၼႃႇ မိူၼ်ၸိူင်ႉပိူၼ်ႈဝႃႈ ပႅတ်ႈၼႂ်းထၢင်ႇဝႃႈၼႆ ၸွင်ႇမိူၼ်ၼၼ်ၼႃႇ။ ၶၢၼ်ၸႂ်တႄႉတႄႉ သထေးပႆႇမႃးငၢႆႈငၢႆႈ တုၵ်ႉၶလူင်ၼႆႉ ပဵၼ်မႃး 9 လိူၼ် 10 လိူၼ်ယဝ်ႉၼႆႉ ၸွင်ႇၸႂ်ႈ။ ယွၼ်ႉပိူဝ်ႈၼၼ်လႄႈ ဢမ်ႇႁူႉလႄႈ ယွၼ်းၼၼ်ႉၼႃႇ။ ပေႃးႁူႉၼႆ ယွၼ်းၼေႃႈ ယွၼ်းၼႆ ၸႂ်ႈၼႃႇ။ ၼႆႉၶႂ်ႈပၼ်ၼႃႇ ၶႂ်ႈၸႂ် တူၺ်းလႄႈ တုၵ်ႉၶၼႆႉ မႄႈႁဝ်းၵူႈဝၼ်းၼႃႇ ၸွင်ႇၸႂ်ႈ။ ယူႇၸွမ်းတုၵ်ႉၶၼႆႉ တူဝ်ႁဝ်းၼႆႉ သွၼ်ႁဝ်းၵူႈဝၼ်း ႁေႃးႁဝ်းၵူႈဝၼ်း ၼႄႁဝ်းၵူႈဝၼ်း။ ၵူၼ်းၼင်ႇႁိုဝ်မႃး ၵေႃႉလႂ်ၵေႃႈ ဢေႃႈ ႁေႃးလႆႈ ႁေႃးလႆႈ ၼႆ လူဝ်ႇၼႆၼႃႇ။ ၵေႃႈလူဝ်ႇႁူႉတူဝ်ၼႃႇ ၼႆ ၸွင်ႇၸႂ်ႈ။ ပေႃးမၼ်းၵတ်းမႃးၵေႃႈ လူဝ်ႇႁူႉတူဝ်၊ ပေႃးမၼ်းမႆႈၵေႃႈ လူဝ်ႇႁူႉတူဝ်ၼႃႇ၊ မၼ်းပဵၼ်တုၵ်ႉၶၼေႃႈ ၸွင်ႇၸႂ်ႈ။ ၼႆႉ ပေႃးမၼ်းတွၵ်ႇမႆႈၶဝ်ႈၵေႃႈ လူဝ်ႇႁူႉတူဝ်၊ တွၵ်ႇမႆႈၼမ်ႉၵေႃႈ လူဝ်ႇႁူႉတူဝ်ဝႃႈ၊ ၶႂ်ႈၵႂႃႇၽၢႆႇလူင်ၵေႃႈ လူဝ်ႇႁူႉတူဝ်ၼႆႉ၊ ၶႂ်ႈလပ်းၶႂ်ႈၼွၼ်းၵေႃႈ လူဝ်ႇႁူႉတူဝ်ၼႆႉ။ ႁဝ်းလႆႈပၼ်ႇတူင်ႇပၼ်ႇတူင်ႇႁဵတ်းၼႆ မၼ်းဢမ်ႇလီၸွင်ႇဢႃႈ။ ဢူဝ်ႈ တူၺ်းလီလီၼႃႇ ၸွင်ႇၸႂ်ႈ။ တင်းဝၼ်းတင်းဝၼ်း ႁဝ်းၵုမ်ႇႁဵတ်းၶႃႈတူဝ်ၶႃႈၸႂ်လႆႈၵူၺ်းၼႃႇ။ ဢၼ်လႂ်ပဵၼ်ၶႃႈတူဝ် ဢၼ်လႂ်ပဵၼ်ၶႃႈၸႂ်ၼႆႉ ပေႃးမီးသတိ ၸွင်ႇတေႁူႉၼႆ ၸွင်ႇၸႂ်ႈ။ ဢၼ်ၼႆႉ တွၵ်ႇမႆႈၶဝ်ႈ တွၵ်ႇမႆႈၼမ်ႉၼႆႉ ၶႃႈတူဝ်ၼႆႉ ပေႃးမၼ်း တွၵ်ႇမႆႈမၼ်းၼႆႉ တေႁႃၵႂႃႇသႂ်ႇၵႃႇထေ မႃးၵုမ်ႇမႃးတင်ႈ မႃးႁုင်မႃးႁဵတ်းလဵင်ႉၼၼ်ႉၼႃႇ ဢၼ်ၼၼ်ႉၶႃႈတူဝ် ၸွင်ႇၸႂ်ႈၼေႃႈ။ ပိူၼ်ႈၵႂႃႇပွႆးဝႃႈ ဢေႈ ၼၼ်ႉၵေႃႈ ၵႃႈၼၼ်ႉမီးယၢင်ႇဝႃႈ ဢေႈ ပိူၼ်ႈႁဵတ်းယၢင်ႇဝႃႈ ဢေႈ ၼႆၼႃႇ ယိၼ်းဢၼ်ၼၼ်ႉၼႃႇ ၵေႃႈယိၼ်းၼႆ ၸႂ်ၼႆႉ ၸွင်ႇၶႂ်ႈႁၼ် ဢၼ်ၼၼ်ႉပဵၼ်ၶႃႈၸႂ်ဢႃႈ ၸွင်ႇၸႂ်ႈ။ ၵဝ်ပဵၼ်ၶႂ်ႈႁၼ် ၵဝ်ပဵၼ်ၶႂ်ႈၵႂႃႇ ႁဵတ်းၼႆ ၼႆ ပေႃးၶႂ်ႈႁၼ်ၶႂ်ႈၵႂႃႇ ပေႃးၼၼ်ၵေႃႈ ဢမ်ႇလႆႈၵႂႃႇ ၵႂႃႇၼေႃႈ။ ဢၼ်ၵႂႃႇၼၼ်ႉၵေႃႈ ပဵၼ်တုၵ်ႉၶၵေႃႈဝႃႈ ၸွင်ႇၸႂ်ႈ။ ထႃႈဢမ်ႇႁူႉတူဝ်လူင်းၼႆ ၸိူင်ႉၼႆၼႃႇ မီးသတိ ဢၼ်ၼႆႉၼေႃႈ။ ပေႃးလၢတ်ႈၵေႃႈ ၼႆ သွင်သုတ်းလႆႈႁႃႉၼႆႉ လၢတ်ႈတင်းၶိုၼ်းၵေႃႈ ဢမ်ႇယဝ်ႉလႆႈဢႃႈ ပၼ်ႁႃၼႆႉႁႃႉ ၸွင်ႇၸႂ်ႈ။ ဢၼ်ၼႆႉ ႁဝ်းလူဝ်ႇပွင်ႇၸႂ်ဢႃႈ ႁဝ်းၼႆႉ ပဵၼ်မႅင်းမဝ်ႇ ဢမ်ႇဢူဝ်ၽႆးဢႃႈ ၸွင်ႇၸႂ်ႈ။ ၼိၸ်ႉၸၵၢၼ်ႇႁိုဝ်ၵေႃႈ ဢမ်ႇလၢပ်ႇဢႃႈ ၸွင်ႇလႃႇ။ ဢၼ်ပိူၼ်ႈတၢႆၵႂႃႇၵေႃႈ ႁႂ်ႈဢမ်ႇၸွမ်းသူင်ႇၼႆ ဢၢၼ်ႇၵေႃႈ ဢမ်ႇလႆႈဢႃႈ လီၵူဝ်ၼႆၵေႃႈ ဢမ်ႇမီးဢႃႈ ၸွင်ႇၸႂ်ႈ။ ႁဝ်းလႆႈပဵၼ်ၸိူင်ႉၼႆ မႅင်းမဝ်ႇ ဢမ်ႇၵူဝ်ၽႆး ၸႅင်ႈလႄႈ ႁဝ်းဢမ်ႇၵူဝ်ၼႆ ဢမ်ႇမီးသတိဝႃႈ ၽြႃးပဵၼ်ၸဝ်ႈဝႃႈၼေႃႈ။ ယွၼ်ႉပိူဝ်ႈဢမ်ႇမီးသတိလႄႈ ဢမ်ႇမီးၺၢၼ်ႇ၊ ယွၼ်ႉပိူဝ်ႈဢမ်ႇမီးၺၢၼ်ႇလႄႈ ဢမ်ႇႁၼ်၊ ယွၼ်ႉပိူဝ်ႈဢမ်ႇႁၼ်လႄႈ ဢမ်ႇႁူႉ၊ ယွၼ်ႉပိူဝ်ႈဢမ်ႇႁူႉလႄႈ ဢမ်ႇၵူဝ်၊ ယွၼ်ႉပိူဝ်ႈဢမ်ႇၵူဝ်လႄႈ ဢမ်ႇႁႃတၢင်းပၢႆႈမၼ်းႁေ ပေႃးသူးတွင်းမွင်းယွၼ်း ႁဵတ်းၵုသူဝ်ႇ ယွၼ်းဢဝ်တိၵ်းတိၵ်းၼႆဝႃႈ၊ ဢဝ်တိၵ်းတိၵ်းၵေႃႈ လႆႈတိၵ်းတိၵ်း လႆႈတိၵ်းတိၵ်းၵေႃႈ ပဵၼ်တိၵ်းတိၵ်း ထဝ်ႈတိၵ်းတိၵ်း တၢႆတိၵ်းတိၵ်းၼႆဝႃႈၼႆ။ ၸွင်ႇပဵၼ်ၼၼ်။ ပေႃးၵႂႃႇသူးတွင်းမွင်းယွၼ်း ၸၢတ်ႈၼႃႈၸၢတ်ႈတေမႃး ၼေႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ႁႂ်ႈမိူၼ်ၼင်ႇ သထေးၸေႃးတိၵ သတိလႃႉ ပေႃးၵႂႃႇဝႃႈၼႆ ပေႃးၼႆတႄႉ တီႈပွင်ႇမၼ်း ၶႂ်ႈဝႃႈႁိုဝ်ၼႃႇ။ ဢူဝ်း ၸၢတ်ႈၼႆႉ လႆႈပဵၼ် လႆႈထဝ်ႈ လႆႈတၢႆ ပႆႇၵႄႇၼႃႈ ၼေႃႈ ပႆႇႁၢၼ်ႉၸႂ်။ ၸၢတ်ႈၼႃႈၸၢတ်ႈတေမႃးၵေႃႈ ႁႂ်ႈလႆႈပဵၼ် လႆႈထဝ်ႈ လႆႈတၢႆ ၸႅင်ႈသေၵမ်းၶႃႈၼႆ မိူၼ်ၸိူင်ႉၵႂႃႇယွၼ်းၸိူင်ႉၼၼ်ဝႃႈၼႆ။ ၸွင်ႇၸႂ်ႈ ႁဝ်းတေလႆႈပဵၼ်ဝႆႉၸိူင်ႉၼႆၼႆၼေႃႈ။ ၼၼ်ႉၼေႃႈ ဢဝ်သတိ ၸပ်းတူဝ်ၸပ်းၸႂ်လႄႈ ၽြႃးပဵၼ်ၸဝ်ႈဝႃႈ မိူဝ်ႈၵႆႈၼၼ်ႉ ၵႃႇထႃႇပႃႇလိ ဢၼ်မၼ်းလၢတ်ႈ ယၢင်ႇ မႄႈၸဝ်ႈသီႇဝလီႇၶဝ်ၼၼ်ႉၼႃႇ ၼေႃႈ။ ပေႃးဝႃႈ သတိတြႃးၼႆႉ ဢမ်ႇမီး ပေႃးၼႆၸိုင် ၼႆဝႃႈ ၼေႃႈ ဢၼ်လီသႃႇယႃႇၼႆႉ သၢၵ်ႈၵေႃႈ သႃႇယႃႇၼႆႉ သၢၵ်ႈမႃး ၸွင်ႇၸႂ်ႈ။ ဢၼ်လီႁၵ်ႉလီပႅင်းၵေႃႈ လီႁၵ်ႉလီပႅင်းမႃး၊ ဢၼ်ပဵၼ်တုၵ်ႉၶ ဢၼ်ၵမ်ႇၽီႇၵမ်ႇၽၢၼ်ၵေႃႈ ထၢင်ႇပဵၼ်ၶျၢမ်းသႃႇမႃး ၼႆဝႃႈ။ ၸွင်ႇပဵၼ် ႁၼ်မႅၼ်ႈၸိူင်ႉၼႆၵမ်းလဵဝ်ၼႃႇ ၼေႃႈ။ ၽႂ်ၶႂ်ႈယဝ်ႉ မုၼ်ၸဝ်ႈၵေႃႈပဵၼ်ၼႆ တၵႃႇၵေႃႈမိူၼ်ၼႆဝႆႉ ၸွင်ႇၸႂ်ႈ။ ႁဝ်းၸိူင်ႉၼႆ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈ ၸႂ်ႉသတိလႄႈ ၸႂ်ႉသတိလႄႈ သတိၼႆႉ ဢယေးယႂ်ႇ လႄႈဝႃႈ သမ်ႉပေႃးတေဢဝ်ၸႂ် ပေႃးတေတၢႆလႄႈလႄႈ ၽြႃးပဵၼ်ၸဝ်ႈတိုၵ်ႉဝႃႈ ဢပ်ႉပမႃႇတေၼ ၽိၵ်ႉၶဝေႇ သမ်ႇပႃႇတေထ ၼႆ လၢတ်ႈၵႂႃႇ ၵႂၢမ်းၶေႃႈၼႆႉ လၢတ်ႈႁႅင်းဝႃႈ ၵႂၢမ်းၽြႃးၶေႃႈလိုၼ်းသုတ်းဝႃႈၼႆ လုၵ်ႈႁၵ်ႉၶဝ်ဢိူၺ်း ယူႇၸွမ်းသတိတြႃး ႁင်းၽႂ်ႁင်းမၼ်းၼႃႇ ၼႆ တႃႇႁဝ်းဢၢႆႈၸွၵ်းယဝ်ႉၼႃႇ ၼႆၼႃႇ ၽြႃးပဵၼ်ၸဝ်ႈဢႃႈ။ ပၢင်းၶေႃႈလိုၼ်းသုတ်းယဝ်ႉၼႃႇ။ ၸႂ်ပေႃးတေၶၢတ်ႇလႆႈလႄႈ တၢင်းတိုၵ်ႉၸႂ်ႉႁႂ်ႈယူႇၸွမ်းသတိယူႇၼၼ်ႉၼႃႇ မၼ်းဢယေးယႂ်ႇမွၵ်ႈႁိုဝ်ၼေႃႈၼႃႇ။ သူၵေႃႈႁႃၵေႃႈ ပေႃးၸႂ်ႉသတိ ပေႃးမီးသတိၵေႃႈၼႆ ႁူႉတူဝ်ၵမ်းလဵဝ် ပေႃးႁူႉတူဝ်ၵေႃႈ ၵူဝ်ၵမ်းလဵဝ် ႁႃတၢင်းပၢႆႈၵမ်းလဵဝ်။ တူၺ်းၸဝ်ႈၶူးဝႃးၶဝ် ၵမ်းၵမ်းၵႂႃႇၶဝ်ႈထမ်ႈ ၶဝ်ၸႂ်ႈ ဢၼ်ၼႆႉ ပိူၼ်ႈႁႃတၢင်းပၢႆႈ ပိူၼ်ႈၵႂႃႇၵျၢင်ႉၵႂႃႇၵမ် ပိူၼ်ႈၵႂႃႇယၵ်ႉၵႂႃႇတူၺ်းဢႃႈ ၼေႃႈ။ ပေႃးယၵ်ႉပေႃးတူၺ်းၵေႃႈ ပေႃးတူၺ်းၵေႃႈႁၼ်ၼၼ်ႉၼႃႇ ပေႃးႁၼ်ၵေႃႈႁူႉ ပေႃးႁူႉၵေႃႈၵူဝ်ၼၼ်ႉၼႃႇ။ ၸဝ်ႈၶူးဝႃးၶဝ် ပိူၼ်ႈလူႇငိုၼ်းလူႇၵႃႈ ႁႂ်ႈလူႇတၢၼ်ႇႁိုဝ်လူႇဝႃႈ ၵုသူဝ်ႇမီးတီႈလႂ် မီးယႂ်ႇမီးယၢင်ႇလႂ် ပိူၼ်ႈတိုၵ်ႉလဵၼ်ႈယႃႈၼႃႇ ၸွင်ႇသထွင်း ၶဝ်ၸိူဝ်းၼႆႉတႄႉ ၼေႃႈ ပိူၼ်ႈမုၼ်ၸဝ်ႈၼမ်ႉၸၢင်ၼႆႉၼေႃႈ ၼေႃႈ ႁၢပ်ႇပေႉၵေႃႈ ၵႂႃႇၼႃႈၵႃးမႃးတူဝ်ႈၼေႃႈ ၵႂႃႇၵၼ်ၼႃႇ ၵႂႃႇၵၼ်ၼႃႇ ၸွင်ႇၵႂႃႇ ပိူၼ်ႈႁၢမ်ႈၸုၼ်ႉ ၶဝ်ႁၢမ်ႈၸုၼ်ႉၼႆ ၼေႃႈ ဢၼ်ၸုၼ်ႉၼၼ်ႉ ၶျၢမ်းသႃႇဝႃႈ ဢၼ်ၸုၼ်ႉၼႆႉ တုၵ်ႉၶဝႃႈလႄႈ ၸွင်ႇလႆႈပဵၼ် ဢၼ်ပိူၼ်ႈၸုၼ်ႉၼၼ်ႉၼႃႇ ၼိုင်ႈၸုၼ်ႉၼိုင်ႈလႆႈ ၼိုင်ႈၶႂ်ႈလႆႈၼိုင်ႈၶႅၼ်းမႃးဝႃႈ ငိုၼ်းၶမ်းၼႆႉ သူတေၸဝ်ႈၶူးဝႃးၼႆႉ ၸွင်ႇၸႂ်ႈ ၸွင်ႇၸုၼ်ႉ ၸွင်ႇမႃး ဢူဝ်ႈ ၸိူဝ်းမေႃႁူဝ်ၶမ်းၶွင်ၸိူဝ်းၼၼ်ႉ ၸွင်ႇၸိုဝ်ႈၵူၼ်းၽၢၼ်ၼၼ်ႉၼႃႇ သထေးသၸူၺ်ႇၶွင်လၢႆလၢႆၼၼ်ႉ ၽူႈၵူၼ်းၽူႈၶမ်းလၢႆၼၼ်ႉလႄႈ လူဝ်ႇႁေႃႇထူဝ်းႁႂ်ႈယၢၼ်ႇၸွမ်း ပေႃးၸဝ်ႈၶူးဝႃးမႃး ပေႃးၼႆ ၸွင်ႇသူႁၼ် ႁဝ်းၸိူဝ်းၼႆႉ မႃးၸွမ်းၵေႃႈ ပေႃးလႆႈ ၸွင်ႇၵေႃႈလႆႈမႃး လႆႈမႃးၵေႃႈၸႂ်ႈ ၼၼ်ႉၼႃႇ ၼိုင်ႈငိုၼ်းၶမ်းၼႆႉၼႃႇ ၼိုင်ႈၶႂ်ႈလႆႈ ၼိုင်ႈၶႅၼ်းလႆႈ ၼိုင်ႈႁဝ်းၸုၼ်ႉ ၼိုင်ႈႁဝ်းလူႇ ၼိုင်ႈၶႅၼ်းမႃး ႁဵတ်းၼႆ ၼိုင်ႈႁဝ်းၵူဝ်မၼ်းသဵင်ႈ ၼိုင်ႈႁဝ်းၵူဝ်မၼ်းမူတ်း ၼိုင်ႈႁဝ်းထီႇ ၼိုင်ႈႁဝ်းလဵဝ် လူဝ်ႇ ၼိုင်ႈၶႅၼ်းမူတ်း ၼေႃႈ ၼိုင်ႈၵူဝ်ၽၢၼ် တၢင်းၽၢၼ်ၶႅၼ်းမႃးၸူးဝႃႈ ပိူၼ်ႈဝႃႈၼႃႇ သွင်လႅပ်ႈပဵၼ်ၼႃႇ ၵေႃႈပဵၼ်ၸိူင်ႉၼႆၼေႃႈ။ ပေႃးႁဝ်းၵူဝ်ၽၢၼ်ၼႃႇ လူႇတီႈၼႆႈ ၵမ်းၽၢၼ်ယဝ်ႉၼႆ ၵေႃႈၽွင်ႈလႆႈၵူဝ်ၼႃႇၼႃႇ။ ၽြႃးပဵၼ်ၸဝ်ႈ လူႇလႆႈၽၢၼ်ၼႆႉ မီးဝႃႈ မၼ်းဝႃႈ ၵႂၢမ်းႁၼ်မႃးဝႃႈ လႄႈၵေႃႈ ၽၢၵ်ႇၵၼ်ၽဵဝ်ၼႆႉ ဢၼ်ၵေႃႉၼႆႉ မၼ်းလူႇႁႂ်ႈၽၢၼ်ၵႂႃႇၼႆႉ မီးဝႃႈ လူႇႁႂ်ႈမၢၵ်ႈမီးလီပဵၼ်မၢၵ်ႈမီးၼႆဝႃႈ ၽြႃးပဵၼ်ၸဝ်ႈၼႃႇ။ ဢၼ်ၼႆႉ ၶႂ်ႈပၼ်ၼႃႇ ၶႂ်ႈၸႂ် ပေႃးႁေႃးတီႈၵေႃႈ မၼ်းၼမ်ၼမ်မႃးၼေႃႈ။ ၵေႃႈမွင်ၼႆႉ ၵိၼ်ၼႃႈၵွၼ်ႇယႃႉ ၶဝ်ပဵၼ်လႆႈႁႅင်းၼႆႉ ၶဝ်ပဵၼ်ႁၢင်ႈၼႆႉ မႅင်းမွင်ႇၵူဝ်ၽႆး တိုၵ်ႉပဵၼ်ၸိူင်ႉၼႆယူႇၼႆႉ ၸွင်ႇၸႂ်ႈ။ ႁဝ်းတိုၵ်ႉပဵၼ်မႅင်းမွင်ႇၵူဝ်ၽႆးဢၼ်ၼႆႉ ယင်းႁဝ်းၵူဝ်ဢၼ်ၼႆႉ တူဝ်လူင်ႁဝ်းၼႆႉ မိူၼ်ၽႆး ၸွင်ႇၸႂ်ႈ ၼေႃႈ။ မႆႈႁဝ်းၶိုၼ်းၶိုၼ်းဝၼ်းဝၼ်း ၼိပ်ႉၸၵ်ႉႁဝ်းၶိုၼ်းၶိုၼ်းဝၼ်းဝၼ်း ပၼ်တုၵ်ႉၶႁဝ်းၶိုၼ်းၶိုၼ်းဝၼ်းဝၼ်း ယွၼ်ႉၼၼ်လႄႈ ဢွၼ်ၵၼ်ၸႂ်ႉသတိ။ ပေႃးမီးသတိၵေႃႈ မီးၺၢၼ်ႇ၊ ပေႃးမီးၺၢၼ်ႇၵေႃႈႁၼ်၊ ပေႃးႁၼ်ၵေႃႈႁူႉ၊ ပေႃးႁူႉၵေႃႈၵူဝ်။ ၵူၼ်းမီးႁူလီတႃလီၼၼ်ႉၼႃႇ ၵူဝ်ၽဵတ်ႇၵမ်းလဵဝ်ၼႆႉ ဢႅၼ်ႇသၵ်းၵမ်းလဵဝ်ၼႆႉ ပေႃးၽဵတ်ႇတွၵ်ႇၵူၼ်းၼႆ ၸွင်ႇၸႂ်ႈ ၼေႃႈ။ ၵေႃႈမၼ်းပဵၼ်ၸိူင်ႉၼၼ်ၼႃႇ ႁဝ်းၸိူဝ်းၼႆႉၵေႃႈ ၼေႃႈ လူဝ်ႇဢဝ်သတိၼၼ်ႉ ၶၢတ်ႈႁူၶၢတ်ႈတႃႁဝ်းတိၵ်းတိၵ်း ယူႇၸွမ်းသတိတိၵ်းတိၵ်း။ ပေႃးမီးသတိၼႆ ၺၢၼ်ႇပေႃႇမႃးႁဵဝ်ႈ ႁၼ် တုၵ်ႉၶလူင်ၼႆႉ ပေႃးႁၼ်ၵေႃႈႁူႉ ပေႃးႁူႉၵေႃႈၵူဝ် ပေႃးၵူဝ်ၵေႃႈဢမ်ႇၶႂ်ႈလႆႈဢႃႈ။ ပေႃးဢမ်ႇၶႂ်ႈလႆႈၼႆၵေႃႈ ႁဝ်းဢမ်ႇႁဵတ်းဢမ်ႇႁႃဢမ်ႇသုမ်းယွၼ်းဢႃႈ။ ပေႃးႁဝ်းဢမ်ႇႁဵတ်းဢမ်ႇႁႃဢမ်ႇသုမ်းယွၼ်းၵေႃႈ ဢမ်ႇလႆႈဢႃႈ။ ပေႃးဢမ်ႇလႆႈၵေႃႈ ယဵၼ်ဢႃႈ တၵႃႇႁဝ်းၵေႃႈဝႃႈ ၸွင်ႇၸႂ်ႈ။ ဢၼ်ၼႆႉ ယိူင်းမၢႆႁဝ်းပၼ်ႇတႆႇၼႆဝႃႈၼႃႇ ယိူင်းမၢႆႁဝ်းၸၢဝ်းပုတ်ႉထၽႃႇသႃႇၼႆႉ ၸွင်ႇၸႂ်ႈ တႃႇတေမိူဝ်ႇမၢင်ၸၢင်ႈၸၢင်ႈ တိုၼ်ႇထၢၼ်ႈၵူဝ်ႁေ ဢၼ်တူဝ်ၸႂ်လူင်ၼႆႉ တုၵ်ႉၶသင်ႇသရႃႇလူင်ၼႆႉၼေႃႈ။ ပေႃးႁၼ်ဢပျၢတ်ႈမၼ်း ဝႃႈၼႆ ၸႂ်မူတ်းဢႁၵ်ႉမၼ်းၼႆႉ မီးဢႃႈ။ ဢၼ်ၼၼ်ႉပိူၼ်ႈဝႃႈ ၸႂ်မူတ်းႁၵ်ႉၵဵဝ်ႇၼၼ်ႉ ပိူၼ်ႈဝႃႈ သမုတယသၸ်ႉၸႃႇၼႆဝႃႈ။ ဢၼ်ပဵၼ်တူဝ်လူင်ႁဝ်းၼႆႉ ပိူၼ်ႈဝႃႈ တုၵ်ႉၶသၸ်ႉၸႃႇၼႆဝႃႈၼႆ ၸွင်ႇၸႂ်ႈ။ တုၵ်ႉၶဢၼ်ၸႅတ်ႈဢၼ်မၢၼ်ႇမၼ်းၼႆဝႃႈ ၼေႃႈ။ ပဵၼ်ဢၼ်ၸႅတ်ႈဢၼ်မၢၼ်ႇၼႆၵေႃႈ ပေႃးမီးသတိ ပေႃးၼႆ ၸွင်ႇမူတ်းၸွင်ႇႁၵ်ႉ ႁၵ်ႉၼႆႉ ဢၼ်ႁဝ်းမူတ်းမၼ်းႁၵ်ႉမၼ်းၼၼ်ႉ ဢၼ်ၼၼ်ႉ သမုတယသၸ်ႉၸႃႇဝႃႈၼႆ။ ပေႃးႁဝ်းဢမ်ႇႁဵတ်းမၵ်ႉၵသၸ်ႉၸႃႇ ဢမ်ႇၸႂ်ႉသတိ ဢမ်ႇၶၢတ်ႈဢၵျေး ဢမ်ႇတူၺ်းဢမ်ႇတွင်း ပေႃးၼႆတႄႉ ႁဝ်းတေမူတ်းမၼ်းႁေ ၼေႃႈ။ ႁဵတ်းတိၵ်းတိၵ်း ႁႃတိၵ်းတိၵ်း သူးတိၵ်းတိၵ်း ယွၼ်းတိၵ်းတိၵ်း လႆႈတိၵ်းတိၵ်း ပဵၼ်တိၵ်းတိၵ်း တၢႆတိၵ်းတိၵ်း ႁဵတ်းၼႆႁဵတ်းတိၵ်းတိၵ်းဢႃႈ။ ၵၼ်ႇတူဝ် ၵၼ်ႇတူဝ် မိူၼ်ၸိူင်ႉမူတ်းတႆႇၶွပ်ႇလူင် မူတ်းတႆႇၶွပ်ႇဝၢၼ်ႈၼၼ်ႉ ႁၼ်တီႈသုတ်းၼႃႇ။ တေပဵၼ်ၸိူင်ႉၼႆၼႃႇ သမုတယတုၵ်ႉၶ သမုတယတုၵ်ႉၶ တီႈလဵဝ်ၼႃႇ တၢင်းဢွၵ်ႇမၼ်းမီး ၼင်ႇႁိုဝ်တေမီးတၢင်းဢွၵ်ႇၼၼ်ႉ ၸႂ်ႉသတိ ၼႆႉ ၸဝ်ႈၵဝ်ႇပဵၼ်ၼင်ႇၵေႃႈ ႁူႉတူဝ်တႃႇသေႇ ဢဝ်သတိၸပ်းၸႂ် ၸပ်းတူဝ်ၸပ်းၸႂ် ၽိုၵ်းတိၵ်းတိၵ်း ၵျၢင်ႉတိၵ်းတိၵ်းလႄႈ ၸွင်ႇၸႂ်ႈ။ ဢၼ်ႁဝ်းၽိုၵ်းတိၵ်းတိၵ်း ဢၼ်ႁဝ်းယူႇၸွမ်းသတိႁေ မၼ်းပဵၼ်ႁင်ၵေႃႈ ႁူႉၸွမ်းႁၼ်ၸွမ်းၼၼ်ႉ ပိူၼ်ႈဝႃႈ မၵ်ႉၵသၸ်ႉၸႃႇ ဝႃႈၼႆ ၸွင်ႇၸႂ်ႈ။ ပေႃးႁူႉၸွမ်းႁၼ်ၸွမ်းမၼ်း တိၵ်းတိၵ်း ပေႃးၼႆႁိုဝ် ၸႂ်မၼ်းမႃးၶပ်ႉၸႂ်ၼၼ်ႉ မီးၵႂႃႇၼႃႇ။ ဢေႃႈ ပဵၼ်တုၵ်ႉၶတူၺ်းၼၼ်ႉၼႆ ၵိူတ်ႇပဵၼ်ၵူၼ်း မၼ်းပဵၼ်ႁၢင်ႈၼႆႉ ယၢၵ်ႈၵႃႈပဵၼ်တူဝ်တုၵ်ႉတူဝ်ယၢၵ်ႈ တူဝ်ဝူတ်ႈတူဝ်တၢင်ႇတူၺ်းၼၼ်ႉၼႃႇ။ ၵိူတ်ႇမႃးပဵၼ်ၵူၼ်းၵေႃႈ ယၢၵ်ႈ မႃးၶၢမ်ႇဝူတ်ႈၶၢမ်ႇတၢင်ႇတူၺ်းၼႃႇ တီႈလီမီးၵႃႈလႂ်ၼႆႉ ယႃႇၼႃႇ ပေႃးပဵၼ်ၸိူင်ႉၼႆ ပေႃးၼႆၵေႃႈ ၸႂ်သမုတယၼၼ်ႉ သဵင်ႈၵႂႃႇ ယူတ်းၵႂႃႇ မူတ်းၵႂႃႇ ႁႅင်ႈၵႂႃႇ ဝၢႆးၵႂႃႇ။ ဢၼ်ၼၼ်ႉ ပိူၼ်ႈဝႃႈ ၼိရေႃးထသၸ်ႉၸႃႇ ဝႃႈၼႆ။ သၸ်ႉၸႃႇသီႇပႃးၼႆႉ တၢင်းတူဝ်လူင်ႁဝ်းၼႆႉ မၼ်းၵပ်းၵၢႆႇၵၼ်ဝႆႉ မၼ်းမီးယူႇတီႈၼႆႈဢႃႈ ၸွင်ႇၸႂ်ႈ။ ပေႃးႁဝ်းဢဝ်သတိၸႂ်ႉဝႃႈၼႆၵေႃႈ သၸ်ႉၸႃႇၼႆႉ ပေႃႇၼႆႉ ပေႃးဢမ်ႇပေႃႇဝႃႈၼႆဝႃႈ ပေႃႇလႆႈပေႃႇ သၸ်ႉၸႃႇၼႆႉ ဢၼ်ပဵၼ်လႄႈသွင်ပႃးၼႆႉ သမုတယတုၵ်ႉၶၼႆႉ တေပၼ်ႇၵၼ်ၼႆႉ တိၵ်းတိၵ်းဢႃႈ ၸွင်ႇၸႂ်ႈ။ ယၢင်ႇၼၼ်လႄႈ ဢွၼ်ၵၼ်ၸႂ်ႉသတိ ႁၢင်ႈၽႂ်မၼ်းသေ ႁဝ်းႁူႉႁၼ်တုၵ်ႉၶသၸ်ႉၸႃႇယဝ်ႉ ႁဝ်းမိူဝ်ႈမၢင်သၢင်ႈသၢင်ႈ တိုၼ်ႇၽၢၼ်ႇၵူဝ်ႁေ ဢွၵ်ႇပူၼ်ႉမူၼ်ႈလွတ်ႈ သင်ႇသႃႇရဝတ်ႉတုၵ်ႉၶ ၶၼ်ႇထႃႇဝတ်ႉတုၵ်ႉၶ ႁႂ်ႈလႆႈၵူႈၵပ်းၸဝ်ႈၵဝ်ႇ ၼႂ်းၼိပ်ႉပၢၼ်ႇၼႃႇ တီႈၵတ်းတီႈယဵၼ် တီႈဢၼ်ဢမ်ႇမီးၽေးမီးၶဵၼ်ၼၼ်ႉၼႃႇ ၶွင်မၼ်းတင်းမူတ်းတင်းသဵင်ႈ သၵ်းၵမ်းလူၺ်ႈတႃႉၼေႃႈ။